မၼ်းၵေႃႈပႃးၼၢမ်ႇဝႃႈ ယၵ်းၼိူဝ်ၼၢမ်ႇၵေႃႈပႃးရုပ်ႈၼႆ၊ ႁဝ်းယၵ်းၼိူဝ်ဝေႇတၼႃႇၼႆၵေႃႈပႃးရုပ်ႈပႃးၸႂ်ဝႃႈ၊ ႁဝ်းယၵ်းၼိူဝ်ၸႂ်ၼႆၵေႃႈပႃးရုပ်ႈပႃးဝေႇတၼႃႇ၊ ယၵ်းၼိူဝ်ရုပ်ႈၼႆၵေႃႈပႃးဝေႇတၼႃႇပႃးၸႂ်၊ ယၵ်းၼိူဝ်ဝေႇတၼႃႇၵေႃႈပႃးရုပ်ႈပႃးၸႂ်ၼႆ၊ ယၵ်းဢၼ်လႂ်ၵေႃႈလႆႈ ၵွပ်ႈပိူဝ်ႈႁဵတ်းၵၢၼ်ပၵ်းၵၢၼ်မၼ်းႁႂ်ႈပဵၼ်လူႉပဵၼ်လူႉၸွမ်းၵၼ်ၼႆ။ ႁဝ်းမေႃယၵ်းဢၼ်လႂ် ႁဝ်းၶဝ်ႈၸႂ်ဢၼ်လႂ်ၼႆၵေႃႈ ႁဝ်းယၵ်းဢၼ်ၼၼ်ႉတိၵ်းတိၵ်း။ ပေႃးႁဝ်းဢဝ်လေႃးၵၼ် ပေႃးၼႆ ၺၢၼ်ႇႁဝ်းထိုင်မၼ်းၼၢၼ်းၽၢႆ၊ ပေႃးႁဝ်းယၵ်းဢၼ်လဵဝ် ပေႃးၼႆ ၺၢၼ်ႇႁဝ်းတေဝႆးၼႆ။ ၵမ်ႈၽွင်ႈမေႃယၵ်းရုပ်ႈလိၼ်ၼမ်ႉလူမ်းၾႆးၼႆၵေႃႈ ယၵ်းၵႂႃႇရုပ်ႈလိၼ်ၼမ်ႉလူမ်းၾႆးပုၼ်ႉၼႃႇ တွင်းပေႃးသုတ်းၼႆ။ ၵမ်ႈၽွင်ႈမေႃယၵ်းဝေႇတၼႃႇသၢမ်မဵဝ်းၼႆၵေႃႈ ယၵ်းဝေႇတၼႃႇ လီဝႆႉၵေႃႈပဵၼ်လူႉ ဢမ်ႇလီၵေႃႈပဵၼ်လူႉ ပၢၼ်ၵၢင်ၵေႃႈပဵၼ်လူႉ။ ယၵ်းဝေႇတၼႃႇတိၵ်းတိၵ်း ၵႂႃႇၸုၵ်းၼင်ႈၼွၼ်းၵူႈတီႈတီႈၵေႃႈ ယၵ်းၵႂႃႇၸွမ်းဝေႇတၼႃႇၼႆႉ မၼ်းလူဝ်ႇၵႂႃႇဝူၼ်ႉသွၼ်ဢီႈသင်ဢႃႉ။ ၸႃႉဢၼ်မေႃဝေႇတၼႃႇၵေႃႈ ဝူၼ်ႉသွၼ်ၼႂ်းဝေႇတၼႃႇၼႆႉ တေႃႇပေႃးလပ်းၵႂႃႇ တိုၼ်ႇၶိုၼ်ႈမႃးၵေႃႈ ဝူၼ်ႉသွၼ်ၼႂ်းဝေႇတၼႃႇၼၼ်ႉၼႃႇ။ ႁဵတ်းၵၢၼ်သင်ၵေႃႈယဝ်ႉ ႁႂ်ႈမီးၼႂ်းဝေႇတၼႃႇ ပဵၼ်လူႉ ပဵၼ်လူႉၼႃႇ၊ လီဝႆႉၵေႃႈပဵၼ်လူႉ ဢမ်ႇလီၵေႃႈပဵၼ်လူႉ ပၢၼ်ၵၢင်ၵေႃႈပဵၼ်လူႉၼႆ ဢဝ်တေႃႇထိုင်ႁိုင်ပေႃးသုတ်းၼႃႇ။ ၵမ်ႈၽွင်ႈမေႃယၵ်းၸွမ်းၸႂ်ၼႆၵေႃႈ ၸႂ်ယင်းၶႂ်ႈပဵၼ်ပဵၼ် ၸႂ်ႁၼ်ယိၼ်း ၸႂ်ႁၼ်ၵေႃႈပဵၼ်လူႉ ၸႂ်ယိၼ်းၵေႃႈပဵၼ်လူႉ ၸႂ်ႁူႉဢၢႆၼႆၵေႃႈပဵၼ်လူႉ ၸႂ်ႁူႉဢရသႃႇ မိူဝ်ႈႁဝ်းၵိၼ်ႁဝ်းလႅမ်ႉႁဝ်းလႄးၵေႃႈပဵၼ်လူႉ ၸႂ်ႁူႉၼိူဝ်တူၼ်တူဝ်လီဢီႈၸႃႉၵေႃႈပဵၼ်လူႉ ၸႂ်ဝူၺ်ႇၽၢၼ်ႇၸဵၼ်းၸႃး ဝူၼ်ႉသွၼ်ႇၼႆၵေႃႈပဵၼ်လူႉ ထူၺ်ႈၸႂ်ၶဝ်ႈပဵၼ်လူႉ ထူၺ်ႈၸႂ်ဢွၵ်ႇပဵၼ်လူႉ ၸႂ်လေႃးၽၶႂ်ႈလႆႈၼႆၵေႃႈပဵၼ်လူႉ ၸႂ်တေႃးသ ၸႂ်လမ်သႂ်ၵမ်ႇ ၸႂ်လႆႈၶေႃးၶူမ် ၸႂ်ၵူဝ်ၸႂ်ႁႄ ၸႂ်ဢူင်ၸႂ်ဢၢႆ ၼၼ်ႉၵေႃႈပဵၼ်လူႉ ပဵၼ်ထၢတ်ႈတေႃးသမူတ်းဢႃႉၼေႃႈ။ ၸႂ်မေႃးႁတိုမ်တၼ်ၼႆၵေႃႈပဵၼ်လူႉ ၸႂ်ၶႂ်ႈလူႇၶႂ်ႈတၢၼ်းၼႆၵေႃႈပဵၼ်လူႉ ၸႂ်ၶႂ်ႈဝူၺ်ႇမဵတ်ႉတႃႇၼႆၵေႃႈပဵၼ်လူႉ ထူၺ်ႈၸႂ်ၶဝ်ႈပဵၼ်လူႉ ထူၺ်ႈၸႂ်ဢွၵ်ႇၵေႃႈပဵၼ်လူႉ ၶႂ်ႈပဵၼ်ၸႂ်ႁိုင်ပႆ ၸႂ်ယၵ်ႉၸွမ်းၸႂ်ၼႆၵေႃႈ ႁိုင်ယူႇၸွမ်းၸႂ်ၼႆႉ ၺၢၼ်ႇႁဝ်းၵေႃႈၽၢႆၼေႃႈ။ ပေႃးႁဝ်းႁဵတ်းလေႃးလႄးၵၼ် ပေႃးၼႆ ၺၢၼ်ႇႁဝ်းမၼ်းၼၢၼ်းၽၢႆၼႆႉ။ ၸင်ႇဝႃႈ ပေႃးဝႃႈႁဝ်းဢမ်ႇမီးၸိူင်ႉဝႆႉ ၸၢတ်ႈၵွၼ်ႇဝၼ်းလင် ပေႃးၼႆ ႁဝ်းၵေႃႈဢမ်ႇၵျိူၵ်ႈၼေႃႈ သဵၼ်ႈတၢင်းဢၼ်ၼႆႉ သဵၼ်ႈတၢင်းဢၼ်ၼႆႉၼေႃႈ။ ၵူၼ်းၵျိူၵ်ႈၵေႃႈၵျိူၵ်ႈ ပေႃးမႃး မိူၼ်ၸိူင်ႉၽြႃးပဵၼ်ၸဝ်ႈႁေႃးဝႆႉ ၵူၼ်းတၢႆပဵၼ်သႅၼ် တႃႇတေႁွတ်ႈသုၵတိ ပဵၼ်ၽီလီၵူၼ်းမျၢတ်ႈၶိုၼ်းၼိုင်ႈၵေႃႉၼႆႉ ယၢပ်ႇယၢပ်ႇ ၵွပ်ႈပိူဝ်ႈတၢႆၼႂ်းၵိလေႇသႃႇၶိုၼ်းတိၵ်းတိၵ်း။ ၸင်ႇဝႃႈ ၽြႃးပဵၼ်ၸဝ်ႈသွၼ်ပၼ်ၼႆႉ ပုၼ်ႈတႃႇတၢႆၼႂ်းတြႃး တၢႆၼႂ်းတြႃး ႁဝ်းပေႃးပဵၼ်ၸိုဝ်ႈမၢၵ်ႈၸိုဝ်ႈၽူဝ်ႁဝ်းတႄႉၼႆႉ ႁဝ်းႁႃးယူႇမႃးတင်းၼႂ်းသႃႇသၼႃႇ 5000 ၼႆႉ ဢၼ်ႁဝ်းမႃးတၼ်းၵေႃႈ 2500 လႆႈၼေႃႈ။ 2500 ၼႆႉ ဢၼ်ႁဝ်းမႃးၺႃးသႃႇသၼႃႇ မီးလၢႆပီၼႆႉ မႃးသႂ်ႇတူၺ်းလႃႈ။ မိူၼ်ၸိူင်ႉပူႇၼႆႉတႄႉ ဢသၢၵ်ႈ 69 ၼႆႉ ဢၼ်မႃးၺႃးၼႂ်းသႃႇသၼႃႇၼႆႉ မီးမွၵ်ႈ 30 ပီဢိူဝ်ႈ။ 39 ၼႆႉတႄႉ ပဝ်ႇပိဝ်ဢွၵ်ႇၼႂ်းလူၵ်ႈလေႃးၵႃႉ ၼႂ်းသမုတ်ႉ ၼႂ်းပိင်ႇၺၢပ်ႈၼႆႉ ႁဵတ်းယူႇၼႂ်းၵၢၼ်သုၼ်ႇလူမ်း ယူႇၼႂ်းဢႃႇၼႃႇဢမ်းၼၢတ်ႈ ၵိလေႇသႃႇသင်ႇၵၢၼ်ႇ ႁဵတ်းၼၼ် တင်းဝၼ်းတင်းဝၼ်းၼႃႇ။ တိုၵ်ႉလႆႈလမ်ႇႁူဝ်ၶဝ်ႈမႃး ၶၢဝ်းတၢင်းဢွၼ်ႇ 30 ပီၼႆႉ ပေႃးဢဝ်ၼပ်ႉ ပေႃးၼႃႇ ပေႃးလႆႈႁဵတ်းၵၢၼ်ၼႆႉ မၼ်းထိုင်ပီၵွၼ်ႇၼႃႇၼေႃႈ။ ပေႃးမႃးၼပ်ႉ ၶိတ်ႇလူင်းဢၼ်တႄႉတႄႉတႄႉၼႃႇ ပီတႄႉၼမ်ဝႆႉ ပေႃးမႃးၼပ်ႉဢၼ်လႆႈႁဵတ်းၵၢၼ်ႁဝ်းတႄႉ မီးဢိတ်းဢွၼ်ႇၼႆလႄႈ ၼၼ်ႉၼႃႇ ႁဝ်းမႃးၺႃးသႃႇသၼႃႇ ပေႃးႁဝ်းမီးၸိူင်ႉဝႆႉ ႁဝ်းၵေႃႈဢမ်ႇၵျိူၵ်ႈလူးၼေႃႈ။ တႃႇတေမႃးၵျိူၵ်ႈသဵၼ်ႈတၢင်းဢၼ်ၼႆႉၵေႃႈ ဢမ်ႇငၢႆႈၼႆ။ ၵွပ်ႈပိူဝ်ႈမီးႁႃႈပိူင်ဢႃႈ ဢဝ်ႁဝ်းၵၢၼ်မႃးၵၢတ်ႈၽူႈ ဢဝ်ႁဝ်းဢမ်ႇၶႂ်ႈၵျၢင်ႉၵၢၼ်တြႃးၼႆႉၼႃႇ။ ပေႃႈမႄႈပီႈၼွင်ႉ သူၼ်မဵဝ်းၸိူဝ်ႉၶိူဝ်းႁဝ်း ဢၼ်လူႉႁၢႆတၢႆၵႂႃႇၵေႃႈလီ ဢၼ်ၵိုတ်းယူႇၵေႃႈလီၼႆႉ ၵွပ်ႈပိူဝ်ႈႁႃႈပိူင်ၼႆႉ ၶမ်ဢူၵ်းၶမ်ၸႂ် ႁႂ်ႈဢမ်ႇႁၼ်ၼႃႈၵၢၼ်ဝိပသ်သၼႃႇ။ တီႈတႄႉ ၼႃႈၵၢၼ်ဝိပသ်သၼႃႇၼႆႉ ထွမ်ႇမျၢတ်ႈတီႈသုတ်း ပဵၼ်ၼႃႈၵၢၼ်သုၼ်ႇတူဝ်ၶွင်ႁဝ်း။ ပေႃးဢမ်ႇႁဵတ်းၼႆၵေႃႈ ဢမ်ႇလႆႈ၊ ၽႂ်ၵေႃႈဢမ်ႇႁဵတ်းပၼ်ႁဝ်း။ ႁဝ်းဢမ်ႇၶႂ်ႈလႆႈၼိပ်ႉပၢၼ်ႇၶျၢမ်းသႃႇ၊ ႁဝ်းပဵၼ်ၸၢဝ်းပုတ်ႉ ႁဵတ်းၵၢၼ်တႃႇၼ ပိူဝ်ႈပၢႆးသိၼ်သီႇလၵေႃႈ မုင်ႈမွင်းၼိပ်ႉပၢၼ်ႇၶျၢမ်းသႃႇ၊ မုင်ႈမွင်းဢမ်ႇလႆႈၼၼ်ႉ သဵၼ်ႈတၢင်းၺၢၼ်ႇၼၼ်ႉ တေလႆႈႁဵတ်းဢဝ် မၼ်းဢမ်ႇၵွႆႈလႆႈၼၼ်ႉၼေႃႈ။ ၵွပ်ႈၼၼ် ႁဝ်းတေၵႂႃႇယွၼ်းဢဝ် ယွၼ်းဢဝ်ၼႆၼၼ်ႉ ႁဝ်းၵေႃႈဢမ်ႇပႆႇပွင်ႇ။ မိူဝ်ႈႁဝ်းဢမ်ႇပႆႇပွင်ႇ ပေႃးၼႆၵေႃႈ ဢမ်ႇလႆႈႁဵတ်းၵၢၼ်သုၼ်ႇတူဝ်ႁဝ်း ဢၼ်ပဵၼ်ၸိူဝ်ႉမၢၵ်ႈၸိူဝ်ႉၽူႈတႄႉၼၼ်ႉ။ မိူဝ်ႈလဵဝ်တႄႉ ႁဝ်းလၵ်းလႅမ်ၵၼ် ၵူႈၵေႃႉၵူႈၵေႃႉ ၵွပ်ႈပိူဝ်ႈႁဝ်းၵေႃႈမီးၸိူဝ်းဝႆႉ ႁဝ်းၵေႃႈသိုၵ်းသႃလဵပ်ႈႁဵၼ်းၵၼ်၊ ၸၢတ်ႈၵွၼ်ႇၵေႃႈလႆႈႁဵတ်းဝႆႉ ၵေႃႉဢိတ်းၵေႃႉဢွတ်း၊ ၸၢတ်ႈၼႆႉၵေႃႈလႆႈမႃးသိုၵ်းသႃသိုပ်ႇထႅင်ႈၼႆ ႁဝ်းၵေႃႈၵျိူၵ်ႈသဵၼ်ႈတၢင်းဢၼ်ၼႆႉ။ ႁဝ်းၵေႃႈဢမ်ႇၸႂ်ႈၽႂ်ၸႂ်ႈၽႂ်၊ ယၢမ်ႈပဵၼ်ပေႃႈပဵၼ်မႄႈ လုၵ်ႈယိင်းလုၵ်ႈၸၢႆးၵၼ်၊ ယၢမ်ႈသၢင်ႈမႃးၸွမ်းၵၼ်ၼႆ ၸၢတ်ႈၼႆႉႁဝ်းၵေႃႈမႃးၺႃးၵၼ်ထႅင်ႈ ၶီႇႁိူဝ်းလမ်းလဵဝ်ၵၼ် ပႆၸွမ်းသဵၼ်ႈတၢင်းမၵ်ႉၵင်ႇ သဵၼ်ႈတၢင်းၺၢၼ်ႇၼႆႉ ပဵၼ်ၸိူဝ်ႉမၢၵ်ႈၸိူဝ်ႉၽူႈၶွင်ႁဝ်း တီႈတင်းဝၼ်းတင်းဝၼ်းၼၼ်ႉၼေႃႈ။ မိူၼ်တင်းႁဝ်းၵိၼ်ၶဝ်ႈမူႇလဵဝ်ၵၼ်ၼႃႇ ၽႂ်ဢိမ်ႇတၢင်းၵေႃႈ ပေႃးဢွင်ႇတၢင်း ၵၢၼ်တြႃးႁဝ်းၼႆႉၵေႃႈ မိူၼ်ၼၼ်ၼႃႇ။ ႁဝ်းႁဵတ်းၼႆႉၵေႃႈ မၼ်းတိုၼ်းမိူၼ်တင်းၵူၼ်းၵိၼ်ၶဝ်ႈမူႇလဵဝ်ၵၼ်ၼႃႇ တိုၼ်းဢိမ်ႇၵူႈၵေႃႉၼေႃႈ။ ၵူၺ်းၼႃႇ ၽႂ်ဢိမ်ႇတၢင်းၵေႃႈ လူင်းတၢင်းၼၼ်ႉၼႃႇ ပေႃးမႃးတႅၵ်ႈမိူၼ်ၸိူင်ႉၼၼ် ႁဵတ်းဢဝ်လွင်ႈဢမ်ႇလႆႈၼႆႉ တေဢမ်ႇမီးၼႃႇ။ ဢၼ်ပွင်ႇႁႅမ်လႄႈ ႁဵတ်းၵၢၼ်ၼႆႉ မၼ်းၼႃႇၸႂ်ၼႃႇၼေႃႈ။ ၸိူင်ႉႁဝ်းၸဵၼ်းၸႃးတူၺ်း တေဢဝ်ပူႇလႄႈတင်း ယေႃးၵီႇၽူႈထွမ်ႇတြႃးတင်းသဵင်ႈၼႆႉ ၼႂ်းၶၢဝ်းတၢင်းသႃႇသၼႃႇ 2500 ၼႆႉ ႁဝ်းမႃးၺႃးဢဝ် ၶၢဝ်းတၢင်း 10 ပီ 20 ပီ ဢၼ်ႁဝ်းလႆႈႁဵတ်းၵၢၼ် ႁဝ်းယူႇၸွမ်းၵိလေႇသႃႇၼမ် ပေႃးၵႃႈႁိုဝ်ၼေႃႈ။ ၸၢၼ်ႇႁဝ်း ဢသၢၵ်ႈ 60 70 ၸိူဝ်းၼႆႉ ႁဝ်းမႃးဝူၼ်ႉသွၼ်ႇတူၺ်းလူး။ မိူဝ်ႈႁဝ်းဢမ်ႇပွင်ႇသဵတ်ႈၸႃႇ ႁႂ်ႈယူႇၼွၵ်ႈသႃႇသၼႃႇ ႁိုင်တႄႉႁိုင်ဝႃႈၼၼ်ႉၼႃႇ။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈဢမ်ႇႁူႉၸၵ်းသင်ႇသႃႇရဝတ်ႉတုၵ်ႉၶယၢဝ်းယၢဝ်း။ ပေႃးဢမ်ႇႁူႉၸၵ်းသင်ႇသႃႇရဝတ်ႉတုၵ်ႉၶယၢဝ်းယၢဝ်း ပေႃးၼႆ တႃႇတေႁဵတ်းၵၢၼ်သုၼ်ႇတူဝ်ႁဝ်း ၸွင်ႇတေၶႂ်ႈႁဵတ်း တိုၼ်းဢမ်ႇၶႂ်ႈႁဵတ်းဢႃႈၼေႃႈ။ မူဝ်းမဝ်းၸွမ်းတၼ်ႇႁႃႇၵိလေႇသသင်ႇၶႃႇၼၼ်ႉၼႃႇ။ ဢေႃႈ သင်ႇသႃႇရဝတ်ႉတုၵ်ႉၶၼႆႉ မၼ်းယၢဝ်းၼႃႇၼေႃႈၼႆ ပေႃးဢမ်ႇလႆႈၵႂႃႇၺႃးထွမ်ႇ ၺႃးတြႃးသဵတ်ႈၸႃႇ ဢရိယႃႇသူတေႃႇၵွင်းၶဝ်ၸဝ်ႈ ဢၼ်ၼၼ်ႉ သြႃႇသမႃး ဢၼ်ပိူၼ်ႈပႆၸွမ်းသဵၼ်ႈတၢင်းၺၢၼ်ႇမၵ်ႉၵၢင်ႁေႃး ပေႃးၼႆ ႁဝ်းၵေႃႈဢမ်ႇလႆႈႁူႉလူး။ ၵွပ်ႈဝႃႈ ႁဝ်းတၢႆၵိူတ်ႇ တၢႆၵိူတ်ႇလူင်းမႃးၼႆႉ ၽြႃးပဵၼ်ၸဝ်ႈႁေႃးဝႆႉယူႇ။ ၽြႃးပဵၼ်ၸဝ်ႈပွင်ႇၵႂႃႇ ၼမ်ႁႂ်ႈမဵတ်ႉႁိၼ်မဵတ်ႉသၢႆး ၼႂ်းၼမ်ႉၵၢင်ၵႃႇၼႆႉ ႁဝ်းၵုမ်ႇတၢႆၵိူတ်ႇ တၢႆၵိူတ်ႇယူႇၼၼ်ႉ။ ၼၼ်ႉၼႃႇ သင်ႇသႃႇရဝတ်ႉတုၵ်ႉၶယၢဝ်းယၢဝ်း ပဵၼ်ၵူၼ်းပဵၼ်ၽီၼႆႉ ၼိုင်ႈၵႅပ်ႉၼိုင်ႈၵမ်းဢႃႈၼႆႉ ၵေႃႈလူင်းၵႂႃႇၶၢမ်ႇဝူတ်ႈၶိုၼ်း ဢပႄႇၵႂႃႇတူၵ်းငရၢႆး ပဵၼ်တိရိတ်ႉသၢၼ်ႇ ပဵၼ်ပိၵ်ႉတႃႇ ပဵၼ်ဢသူႇရၵႄႇၼႆႉ ယွမ်းတူဝ်ႁႂ်ႈပွၵ်ႈၼၼ်ႉၼႃႇ။ လႄႈဝႃႈ ဢပႄႇသီႇတိၼ်ၼႆႉ ပဵၼ်ဝၢၼ်ႈၵဝ်ႇမိူင်းလင်ၶွင်ႁဝ်းၼႆႉၼႃႇ ၽြႃးပဵၼ်ၸဝ်ႈႁေႃးဝႆႉ ပဵၼ်ဝၢၼ်ႈၵဝ်ႇမိူင်းလင် သတ်းလူၵ်ႈတင်းလၢႆ ပဵၼ်တီႈထၢင်ႇႁိုင်ႁဝ်း ပဵၼ်တီႈထၢင်ႇႁိုင်ႁဝ်းဢႃႈၼေႃႈ။ ၵွပ်ႈပိူဝ်ႈဢမ်ႇႁူႉ ပေႃးဢမ်ႇႁူႉသင်ႇသႃႇရဝတ်ႉတုၵ်ႉၶယၢဝ်းယၢဝ်းၼႆၵေႃႈ ၽြႃးပဵၼ်ၸဝ်ႈပွင်ႇဝႃႈ ၼမ်တႄႉၼမ်ဝႃႈၼႆ ႁဝ်းၵေႃႈၵၢၼ်မႃးၵၢၼ်ၽူဝ်ႇမႃးၵူႈၵေႃႉၼၼ်ႉၼႃႇ ၵွပ်ႈပိူဝ်ႈႁဝ်းဢမ်ႇႁူႉ။ ၸၢတ်ႈၼႆႉတႄႉ ႁဝ်းလၵ်းလႅမ်ၼေႃႈ။ ဢေႃႈ သင်ႇသႃႇရဝတ်ႉတုၵ်ႉၶ တူင်ႇၼႆႉ မီးတၢင်းၽႄလူင် ၽြႃးပဵၼ်ၸဝ်ႈပူၵ်းပွင်မႃးၼႆႉ မႃးၸီႉၼႄတၢင်းၽႄ ပုၼ်ႈတႃႇဢွၵ်ႇလွတ်ႈတူင်ႇၼႆႉ။ ပေႃးဢမ်ႇႁဵတ်းဢမ်ႇပဵၼ်ၼႆ ၵၢၼ်သုၼ်ႇတူဝ်ႁဝ်းၼႆႉ ပေႃႈမႄႈႁၵ်ႉႁဝ်းၵေႃႈ ဢမ်ႇႁဵတ်းပၼ်ႁဝ်းလႆႈ၊ ပေႃႈႁဝ်းမႄႈႁၵ်ႉႁဝ်းၵေႃႈ ဢမ်ႇႁဵတ်းပၼ်ႁဝ်းလႆႈ၊ လုၵ်ႈယိင်းလုၵ်ႈၸၢႆးႁၵ်ႉႁဝ်းၵေႃႈ ဢမ်ႇႁဵတ်းပၼ်ႁဝ်းလႆႈ၊ သြႃႇသမႃးႁၵ်ႉႁဝ်းၵေႃႈ ဢမ်ႇႁဵတ်းပၼ်ႁဝ်းလႆႈ။ ႁဝ်းတိုၼ်းတေလႆႈႁဵတ်းဢဝ်ၵူၺ်းလူင်ၼႆႉၼႆ ႁဝ်းၶဝ်ႈၸႂ်ၵၢၼ်သုၼ်ႇတူဝ်ၶွင်ႁဝ်း။ ၸွင်ႇႁဝ်းၶဝ်ႈၸႂ်ၵၼ်။ ပေႃးၶဝ်ႈၸႂ် ႁဝ်းတေလႆႈထၢင်ႇႁၢင်ႈလႆႈႁဵတ်းဢႃႈၼေႃႈ။ ၵႃႈၵွၼ်ႇပူၼ်ႉမႃး ႁဝ်းဢမ်ႇၶဝ်ႈၸႂ် ၵွပ်ႈဝႃႈ သင်ႇသႃႇရဝတ်ႉတုၵ်ႉၶယၢဝ်းယၢဝ်း တၢႆၵိူတ်ႇတၢႆၵိူတ်ႇမႃးၼႆႉ တုၵ်ႉၶၼႃႇ မၼ်းယွမ်းတူဝ်ႁႂ်ႈပွၵ်ႈၼႆ ႁဝ်းၵေႃႈဢမ်ႇႁူႉ။ ၵိုတ်းထၢင်ႇဝႃႈ ၵူၼ်းၼၼ်ႉ တၢႆပဵၼ်ၵူၼ်းတိၵ်းတိၵ်းလႄႈသင်၊ ၵိုတ်းထၢင်ႇဝႃႈ ပေႃးတၢႆယဝ်ႉ လူဝ်ႇလႆႈပျေႃႇဝႆႉမႂ်းၼႆၼၼ်ႉလႄႈသင်ၼႆ ဢဝ်ပဵၼ်သဵၼ်ႈတၢင်းလွင်ႈ သဵၼ်ႈတၢင်းၸူမ်မူႇႁႂ်ႈၼၼ်ႉတိၵ်းတိၵ်းၼေႃႈ။ ဢဝ်ပဵၼ်တတ်ႉတတိတ်ႉထိ ဢုသေႇတတိတ်ႉထိၼႆ တၢႆၵိူတ်ႇ တၢႆၵိူတ်ႇ။ မၢႆၼိုင်ႈၼႆႉ သင်ႇသႃႇရဝတ်ႉတုၵ်ႉၶယၢဝ်းယၢဝ်း ဢမ်ႇႁူႉၼႆလႄႈ ဢမ်ႇလႆႈႁဵတ်းၵၢၼ်သုၼ်ႇတူဝ်။ မၢႆသွင်ၼႆႉႁႃႉ ၽြႃးပဵၼ်ၸဝ်ႈမီးယၢၼ်တၢႆ ဢမ်ႇပဵၼ်လႆႈၼႆဝႃႈၼေႃႈ။ ဢႃႇယုၼႂ်းလေႃးၵ လၢတ်ႈၵၼ်တႃႇ တႃႇပႅတ်ႈႁႂ်ႈၼၼ်ႉ ႁဝ်းၵေႃႈယုမ်ႇပႅတ်ႈၼၼ်ႉၼႃႇ။ ပေႃးယုမ်ႇပႅတ်ႈ ပေႃးၼၼ်ၵေႃႈၵွႆဢႃႈ။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈဢမ်ႇၺႃးၵလျႃႇၼမိတ်ႉတ။ ယၢၼ်တႃႇမီးယူႇ ႁဝ်းဝႃႈမီးပႅတ်ႈယဝ်ႉၼႃႇၼေႃႈ။ ဢဝ်ဝႃႈ ၽြႃးပဵၼ်ၸဝ်ႈမီးယဝ်ႉ ယၢၼ်တႃႇဢမ်ႇပဵၼ်လႆႈယဝ်ႉၼႃႇ။ ပေႃးၺၢၼ်ႇတိုၼ်ႈ ဢမ်ႇလႆႈသိုၵ်းသႃႇလဵပ်ႈႁဵၼ်းၼေႃႈ ၵႂႃႇၸွမ်းႁဝ်းဢႃႈ ၵႂႃႇၸွမ်းၵႂၢမ်းလေႃးၵပႅတ်ႈယဝ်ႉ ၵႂၢမ်းၵူၼ်းၼုၵ်ႉၵူၼ်းၼႃ ၵူၼ်းတၼ်ပႅတ်ႈယဝ်ႉ။ တီႈတႄႉ ယၢၼ်တႃႇမီးယူႇ မိူင်းထႆးၵေႃႈ ပရိူဝ်ႇပထိုဝ်ႇ၊ မိူင်းမၢၼ်ႈၵေႃႈ ပရိူဝ်ႇပထိုဝ်ႇ၊ တႆးႁဝ်းၵေႃႈ တင်းမီး။ ႁဝ်းတႄႉ ႁဝ်းသိုၵ်းသႃႇလဵပ်ႈႁဵၼ်းၼႃႇ ႁဝ်းၵေႃႈလႆႈႁူႉၵူႈၵေႃႉလူးၼေႃႈ။ သြႃႇသမႃးႁဝ်း ၵဵပ်းမႃးႁႂ်ႈႁေႃးၼႄႁဝ်းႁႃးၼႆႉ ႁဝ်းၵေႃႈလႆႈထွမ်ႇၵၼ် ႁဝ်းၵေႃႈယုမ်ႇတႄႉ။ ဢေႃႈ ယၢၼ်တႃႇၼႆႉ မီးလူင်။ ဢၼ်ပိူၼ်ႈဝႃႈ ၽြႃးပဵၼ်ၸဝ်ႈမီးယၢၼ်တႃႇ ပဵၼ်လႆႈဝႃႈ ဢမ်ႇၸႂ်ႈလူင်ၼႄႇ။ ၽြႃးပဵၼ်ၸဝ်ႈႁဝ်း ႁေႃးပၼ်ၵမ်းလိုၼ်းသုတ်း သုၽတ်ႉတၵေႃႈ ပေႃးဝႃႈဢဝ်သဵတ်ႈၸႃႇသီႇပႃးတြႃး ဢဝ်ႁဵတ်းၼုင်ႈၶူဝ်းႁေႃႇၶူဝ်းဝႆႉတႄႉ ယၢၼ်တႃႇဢမ်ႇလိမ်ႇႁၢမ်းၼႆ ၽြႃးပဵၼ်ၸဝ်ႈႁေႃးဝႆႉလူင်ၼၼ်ႉ။ ၽြႃးပဵၼ်ၸဝ်ႈႁေႃးပၼ်သုၽတ်ႉတၵမ်းလိုၼ်းၼႃႇၼေႃႈ။ ပေႃးဝႃႈဢမ်ႇပႅတ်ႈသဵတ်ႈၸႃႇသီႇပႃး ႁႂ်ႈၵျၢင်ႉၸွမ်းၵမ်ၸွမ်းတႄႉ ယၢၼ်တႃႇၼႆႉ ဢမ်ႇလိမ်ႇႁၢမ်းႁႂ်ႈပွၵ်ႈၼႆ ပေႃႈမႃးႁဝ်းၵေႃႈႁေႃးၼၼ်ႉၼႃႇ။ မၼ်းမီးယူႇတႄႉၼႃႇၼေႃႈ။ ပေႃးၼႂ်းလေႃးၵၼႆႉ မႃးၵဝ်းၵၼ်ပႅတ်ႈလႃႈ ပဵၼ်ၽူႈယႂ်ႇၵူၼ်းလူင်ၼႆႉ ႁေႃးတၢပ်ႈတၢပ်ႈလႆႈယိၼ်းသွင်ႁူမႃးၼႃႇ မဵဝ်းၼၼ်ႉၼႃႇ။ ၽြႃးပဵၼ်ၸဝ်ႈမီးယၢၼ်တႃႇ ဢမ်ႇပဵၼ်လႆႈမႃး။ ႁဝ်းၸဝ်ႈၵေႃႈ ဢမ်ႇပဵၼ်လႆႈတႄႉ။ ၵူၼ်းဢၼ်မီးၵႂၢမ်းႁူႉ ၵႂၢမ်းသိုၵ်းသႃႇ ပေႃးၼႆၵေႃႈ ယုမ်ႇၶဝ်ၵေႃႈ ဢမ်ႇလႆႈႁဵတ်းပဵၼ်ၵၢၼ်သုၼ်ႇတူဝ်။ မၢႆသၢမ်ၼႆႉ ႁဝ်းမီးပႃႇရမီႇယူႇၼႆႉၼႃႇ ဢထၢင်ႇလႆႈတူဝ်ၵဝ်ႇပႅတ်ႈ။ ပႃႇရမီႇၵေႃႈ ထၢင်ႇဝႃႈတေမီးမႃးၵူၺ်း၊ ပေႃးဢမ်ႇႁဵတ်း ဢမ်ႇမၼ်းမီးၼႃႇၼေႃႈ။ ႁဵတ်းမိူဝ်ႈၼႆႉၼႆႉၵေႃႈ ပႃႇရမီႇပဵၼ်ၵႂႃႇဝႃႈ၊ ပေႃးဢမ်ႇႁဵတ်း ပေႃးၼႆ မိူဝ်ႈၼႆႉယူႇလၢႆလၢႆၵေႃႈ မိူဝ်ႈၽုၵ်ႈၵေႃႈ ပႃႇရမီႇၵေႃႈ ဢမ်ႇၽုတ်းမႃးပၼ်။ မၼ်းႁၢမ်ႈတေပႂ်ႉဢဝ်ပႃႇရမီႇမိူဝ်ႈလႂ်၊ မၼ်းၵေႃႈထၢင်ႇဝႃႈ ပိူၼ်ႈတေမႃးပၼ် တေပဵၼ်တူဝ်ၼွင်ၽုတ်းဢွၵ်ႇမႃးၼႂ်းဝဵင်းႁဝ်း တေၵဵပ်းဢဝ် ၵေႃႈထၢင်ႇပႃႇရမီႇမဵဝ်းၼၼ်ႉပႅတ်ႈ ၵွပ်ႈပိူဝ်ႈဢမ်ႇႁူႉၸၵ်းသဵတ်ႈၸႃႇၼႃႇ။ ပေႃးဢမ်ႇၺႃးၵလျႃႇၼမိတ်ႉတ တႆးၵေႃႉလီ သြႃႇသမႃး သင်ႇသွၼ်သုင်းမႃး ႁဝ်းၵေႃႈဢမ်ႇႁူႉ တေၵႂႃႇမွင်းပႃႇရမီႇဢဝ်။ ပိူၼ်ႈလႆႈပႃႇရမီႇတဵမ်ထူၼ်ႈဢဝ် ပိူၼ်ႈႁဵတ်းလႆႈဢႃႈ၊ ႁဝ်းၼႆႉပႃႇရမီႇဢမ်ႇမီးဢဝ်ၼႃႇ။ ဢၼ်ၼႆႉၵေႃႈ ဢဝ်ၵၢတ်ႈၵၢၼ်သုၼ်ႇတူဝ်ပႅတ်ႈၼႃႇ။ မၢႆသီႇၼႆႉ ႁဝ်းၵူၼ်းၼူၵ်ႇၵူၼ်းၼၢဝ်ၼႆဝႃႈၼေႃႈ။ ပိူၼ်ႈၼႆႉတီႉႁဵၵ်ႈ ႁဝ်းၼႆႉတူၺ်းႁဵၵ်ႈဢဝ်ဝႃႈ။ တူဝ်ၸဝ်ႈၵဝ်ႇၵေႃႈႁဵတ်းလႆႈဢဝ်။ ဢထၢင်ႇလဵၵ်ႉတူဝ်ၸဝ်ႈၵဝ်ႇၶိုၼ်းပႅတ်ႈ။ ၸွင်ႇႁဝ်းဢထၢင်ႇလဵၵ်ႉတူဝ်ႁဝ်း ဢမ်ႇထၢင်ႇလဵၵ်ႉၼေႃႈ။ ပေႃးႁဝ်းဢမ်ႇႁဵတ်း ၽႂ်တေႁဵတ်းပၼ်ႁဝ်း။ ဢုၵဝိ ဢမ်ႇႁူႉလိၵ်ႈႁဵတ်း တူဝ်သီလိူင်ၼႆႉ ပိူၼ်ႈတင်းပဵၼ်ထိုင်ယၢၼ်တႃႇလႆႈၼႆ ပိူၼ်ႈလၢတ်ႈဢဝ်တႃႇသေႇၼႃႇၼေႃႈ။ ႁဝ်းလူဝ်ႇႁတ်းႁၢၼ်ၵၼ်၊ မႄႈသိၼ်ၵေႃႈပဵၼ်လႆႈ ပေႃႈသိၼ်ၵေႃႈပဵၼ်လႆႈ ၸဝ်ႈလူင်ႁဝ်းၵေႃႈပဵၼ်လႆႈ၊ ႁဝ်းလႆႈၵူႈၵေႃႉလူး၊ လႆႈၸိူဝ်းမၵ်ႉၸိူဝ်းၽူဝ်ႁဝ်းတင်းလႆႈဢေႃႈဝႃႈ။ တႃႇသွင်ၸၢတ်ႈလႆႈလပ်းလွင်းၼႆ သြႃႇသမႃးၸဝ်ႈတိုၼ်းႁေႃးဝႃႈ ပေႃးႁဵတ်းၵၢၼ်ဝိပသ်သၼႃႇ ယုမ်ႇယမ်ၵျၢင်ႉၼႆ ဢၼ်သုတ်းသုတ်းတႄႉ မီးတီႈၼႃႈၵၢၼ်ႁဝ်းထႅင်ႈဢႃႈ၊ ပေႃးၶတ်းၸႂ်ၵေႃႈ မႃးတိုၼ်းလႆႈဝႃႈ။ တႃႇတေပိၵ်ႉၽၵ်းတူဢပျႄႇဝႆႉလႄႈၼႆႉ မၼ်းငၢႆႈ လႆႈၵူႈၵေႃႉဢႃႈၼႆ ထိုင်ဝၼ်းၼၼ်ႉ သြႃႇသမႃးၶဝ်ၸဝ်ႈႁေႃးၵေႃႈ ထိုင်ဝၼ်းၼၼ်ႉ။ မၢႆသိုဝ်ႇၼႆႉၵေႃႈ ၵွပ်ႈပိူဝ်ႈထၢင်ႇလဵၵ်ႉတူဝ်ၵဝ်ႇလႃႇၼေႃႈ၊ ၵွပ်ႈပိူဝ်ႈဢမ်ႇၺႃးတႆးၵေႃႉလီ ၵလျႃႇၼမိတ်ႉတၼႃႇ၊ ဢမ်ႇလႆႈႁဵတ်းၵေႃႉမႅၼ်ႈသူႇတေႃႇၵွင်းၶဝ်ၸဝ်ႈ ပေႃးၼႆၵေႃႈ ၵႂႃႇၺႃးႁဵတ်းၵေႃႉပရၼမ်ႇၽူႈမိူၵ်ႈၼႆၶဝ် ပႃးၵၼ်ၵႂႃႇ ဢဝိၸ်ႉၸႃႇႁူဝ်မႄႈ ၼုၵ်ႉၼုၵ်ႉၼႃၼႃ ဢွၼ်ၵၼ်ၽိတ်းတၢင်း တိၵ်းတိၵ်းၼၼ်ႉၼႃႇ။ ၵေႃႈထၢင်ႇဝႃႈ ဢမ်ႇႁဵတ်းလႆႈ ဢမ်ႇမီးပႃႇရမီႇ ၺၢၼ်ႇႁဝ်းထိုင် ႁဝ်းဢမ်ႇမေႃလိၵ်ႈမေႃလၢႆး။ ၸွင်ႇႁဝ်းလီၵူဝ် ဢမ်ႇမေႃလိၵ်ႈမေႃလၢႆးၼႆႉ ဢမ်ႇၸၢင်ႈလီၵူဝ်ႁင်းၼေႃႈ။ မၼ်းလူဝ်ႇမေႃလိၵ်ႈမေႃလၢႆးဢေႃႈ ၺၢၼ်ႇတူဝ်ထူပ်းဢေႃႈ။ ဢၼ်သွၼ်လိၵ်ႈသွၼ်လၢႆးၼႂ်းလေႃးၵႃႉ ပိူၼ်ႈႁွင်ႉသိင်ႇၺႃႇ ပေႃးဢဝ်တြႃးဝႃႈ။ ၵူၺ်းၼႃႇ ၼႂ်းလေႃးၵႃႉတႄႉ ႁွင်ႉပိင်ႇၺႃႇၵေႃႈ ပိင်ႇၺႃႇဢၼ်ၸႅတ်ႈဢၼ်မၢၼ်ႇတႄႉ ပိင်ႇၺႃႇယၵ်ႉၶၼ်ႇထႃႇပဵၼ်လူႉၼႆႉ လေႃးၵီႇမၵ်ႉၵၢင်ႇႁႃႈပႃး ယၵ်ႉပဵၼ်လူႉပဵၼ်လူႉၼႆႉ ပေႃးသုတ်းၵေႃႈပဵၼ် မၵ်ႉၵၢင်ႇပႅတ်ႇပႃးတဵမ်ထူၼ်ႈၼႆႉ ဢၼ်ၼႆႉပဵၼ်ၺၢၼ်ႇတႄႉတႄႉ မၵ်ႉၺၢၼ်ႇၼေႃႈ ပဵၼ်ဢၼ်ၼႆႉလူး။ ဢမ်ႇႁူႉလိၵ်ႈႁဵတ်းတူဝ်ၵေႃႈ ယၵ်ႉလႆႈလူး။ ၸၢင်ႈလူဝ်ႇႁူႉလိၵ်ႈၶႃႈၼႃႇၼေႃႈ။ ႁဝ်းႁူႉႁဝ်းထွမ်ႇႁႂ်ႈၶဝ်ႈၸႂ် ပေႃးၼႆၵေႃႈ ႁဝ်းယၵ်ႉလႆႈၵူႈၵေႃႉ။ လိၼ်ၼႆႉၵေႃႈ ဢူၼ်ႈၵႅၼ်ႇၼႃႇ၊ ပေႃးၼင်ႈႁိုင်ႁိုင်မႃး ပေႃးဢမ်ႇဢူၼ်ႈၵေႃႈ ၵႅၼ်ႇၼႄႁဝ်း ၸွင်ႇႁၼ် ႁၼ်ၵူႈၵေႃႉၼေႃႈ။ ပေႃးဢမ်ႇမႆႈၵေႃႈ ၵတ်း ၸွင်ႇႁၼ် တိုၼ်းႁၼ်ၵူႈၵေႃႉ။ ပေႃးဢမ်ႇတူင်ႉၵေႃႈ ၼိမ် ၸွင်ႇႁၼ် ထၢတ်ႈၼမ်ႉၸပ်းယၢႆႈ ၸပ်းယၢႆႈၼႆ ၸွင်ႇႁၼ် ထၢတ်ႈၼမ်ႉၼႆႉ ဢဝ်လိၼ်ၼမ်ႉလူမ်းၾႆး ၸပ်းယၢႆႈ ၸပ်းယၢႆႈၵၼ်ၼႆ ၸင်ႇဝႃႈ ယုၵ်ႉတူၼ်တူဝ်ႁဝ်းၼႆႉ ပိၼ်ႇပုရုၵုတ်ႉတသေ ဢမ်ႇၵိုတ်းဢမ်ႇလိုဝ်ႈၼႆ ႁၼ်တူဝ်ထူပ်းၵူႈၵေႃႉၼႆႉ ၸၢင်ႈလူဝ်ႇမေႃလိၵ်ႈမေႃလၢႆးၼႃႇၼေႃႈ။ ၼၢမ်ႇၼႆႉၵေႃႈ ဝေႇတၼႃႇ သိင်ႇၺႃႇ သင်ႇၶႃႇရ ဝိၺၢၼ်ႇ ႁဵတ်းၵၢၼ်ၽႂ်ၵၢၼ်မၼ်းၼႆႁဝ်း။ ဝေႇတၼႃႇၼႆႉ လီဝႆႉ ၸွင်ႇမီး လွင်ႈလီဝႆႉ သုၶဝေႇတၼႃႇ ႁဝ်းၵေႃႈႁၼ်ၵၼ်ၵူႈၵေႃႉ။ မၢင်ပွၵ်ႈဢမ်ႇလီ ၸွင်ႇမီး တုၵ်ႉၶဝေႇတၼႃႇ ၼင်ႈပေႃးၵၢၼ်ႉၵေႃႈၵၢၼ်ႉၵႂႃႇၼေႃႈ။ မၢင်ပွၵ်ႈၶၢမ်ႇပၢၼ်ၵၢင် လီၵေႃႈဢမ်ႇၸႂ်ႈ ၸႃႉၵေႃႈဢမ်ႇၸႂ်ႈ ၸွင်ႇႁဝ်းႁၼ် ႁၼ်ၼႃႇၼေႃႈ။ ဝေႇတၼႃႇသၢမ်မဵဝ်း ဝေႇတၼႃႇႁႃႈမဵဝ်း ပိူၼ်ႈလၢတ်ႈသၢမ်မဵဝ်း ႁႂ်ႈၵေႃႈၶဝ်ႈၸႂ်ငၢႆႈ။ ဝေႇတၼႃႇဢၼ်လႂ်ၵေႃႈယဝ်ႉ ဢမ်ႇၸႂ်ႈဢမ်ႇမႄး မၼ်းပဵၼ်ဢၼိၵ်ႉၸ တုၵ်ႉၶ ဢၼတ်ႉတ ပဵၼ်လူႉပဵၼ်လူႉ တုၵ်ႉၶသဵတ်ႈၸႃႇလၢႆလၢႆဢႃႈ။ ႁဝ်းၵေႃႈႁၼ်ၵူႈၵေႃႉဢႃႈ ဢမ်ႇလူဝ်ႇမေႃလိၵ်ႈၶႃႈၼႃႇ။ သိင်ႇၺႃႇၵၢၼ်တွင်းဢၼ်ၸွင်ႇႁဝ်းမီး သိင်ႇၺႃႇၵၢၼ်တွင်းၵေႃႈ မၼ်းတင်းမၼ်းႁဵတ်းၵၢၼ်ဝႃႈ တွင်းဝႆႉၼႆၵေႃႈ မၼ်းၸႂ်ႈၶွင်ၵဝ်ႇ ပေႃးၸႂ်ႈၶွင်ၵဝ်ႇ မၼ်းလိုမ်းလူးၼေႃႈ။ ၼႃႈၵၢၼ်ၶၼ်ႇထႃႇႁႃႈပႃး ဢၼ်ၼႆႉၼႃႇ သင်ႇၶႃႇရၸႂ်သေႃးသူၼ်းၸွင်ႇႁဝ်းမီး ဢၼ်လႆႈၶိုင်သၢင်ႈႁၢင်ႈပွင် တင်းဝၼ်းတင်းဝၼ်း ၶိုင်သၢင်ႈႁၢင်ႈပွင် ပၼ်ၼိူဝ်ယုၵ်ႉၼိူဝ်ၼၢမ်ႇႁဝ်း ၶိုၼ်းၼႆႉ ပေႃးတုၵ်ႉၶဢေႃႈၼေႃႈ။ ၼၼ်ႉၼႃႇ မၼ်းပဵၼ်ဢၼတ်ႉတ ဢမ်ႇဢုပ်ႇပိူင်ႇလႆႈ ပဵၼ်တုမ်ႇဢၼိၵ်ႉၸ တုၵ်ႉၶ ဢၼတ်ႉတၼႆႁဝ်းဢႃႈ ပဵၼ်ၼႃႈၵၢၼ်ၶၼ်ႇထႃႇႁႃႈပႃး ဢၼ်လႆႈပူၵ်းလႆႈႁူတ်ႇ လႆႈသုၵ်ႈလႆႈသီ လႆႈထွၵ်ႇပၼ် ဢၼ်တူႇဢၼ်ၼဝ်ႈၼႆႉ ၸႂ်ၵၢၼ်ႁဝ်း တင်းဝၼ်းတင်းဝၼ်း သင်ႇၶႃႇရၼႆႉ လွင်ႈၼုင်ႈ လွင်ႈၵႂႃႇ လွင်ႈပႆ လွင်ႈၵိၼ် လွင်ႈယမ်ႉ သိပ်းသွင်သႅၼ်းပိူင် ႁဵတ်းဝၼ်းၼႆႉၵေႃႈ ဢမ်ႇယဝ်ႉ ႁဵတ်းလိူၼ်ဢမ်ႇယဝ်ႉ ႁဵတ်းပီဢမ်ႇယဝ်ႉ ႁဵတ်းၸၢတ်ႈဢမ်ႇယဝ်ႉ ႁဵတ်းၼႆဢွၵ်ႇမႃး ၵူႈၸၢတ်ႈၸၢတ်ႈ ၵၢမ်ႇပၺ်ႇၺႃႇ တၢင်းၽႄႁႄႉဢွၵ်ႇမႃးၼႆႉၵေႃႈ ယၢပ်ႇၼႆ တီႈတႄႉၵၼ်ၼေႃႈ ၶၼ်ႇထႃႇႁႃႈပႃး ၶိုၼ်ႈမႃးၼိပ်ႉၸႃႉၶဝ်ႈႁႂ်ႈၼၼ်ႉ တီႈတႄႉၵၼ် မၼ်းၵေႃႈမီးၵူႈၵေႃႉၼႃႇ။ မီးၺၢၼ်ႇၸႂ်ႁူႉလူး ၸွင်ႇႁဝ်းမီး မီးၵူႈၵေႃႉ ပေႃးမီးၶၼ်ႇထႃႇႁႃႈပႃးၵေႃႈ မီးၸႂ်ႁူႉ။ ၸင်ႇဝႃႈ ယုၵ်ႉဢၼ် ၼၢမ်ႇသီႇဢၼ် ႁွင်ႉဝႃႈ ၶၼ်ႇထႃႇႁႃႈပႃးၼႃႇ ဢႃႇယုၽြႃးပဵၼ်ၸဝ်ႈႁဝ်းၼၼ်ႉၼႃႇ။ လႆႈဝႃႈပဵၼ်ၺၢၼ်ႇဝႃႈ ၺၢၼ်ႇတူဝ်ထူပ်းဝႃႈ ဢမ်ႇႁူႉလိၵ်ႈႁဵတ်းတူဝ်ၵေႃႈ ပဵၼ်ၺၢၼ်ႇလႆႈဢႃႈၼေႃႈ။ ၼႆႉ ဢမ်ႇတၢင်ႇလူဝ်ႇၸရဵၵ်ႈဢီႈသင်ၼေႃႈ။ မၢႆသီႇၼႆႉၵေႃႈ ႁဝ်းဢမ်ႇလၵ်းဢမ်ႇလႅမ် ႁဝ်းၼႆႉ ဢမ်ႇမေႃလိၵ်ႈမေႃလၢႆး ဢမ်ႇႁဵတ်းလႆႈ မိူၼ်ပိူၼ်ႈ။ ႁဝ်းၼႆႉ တူၺ်းႁဵတ်းၵူႈၵူႈ ဢမ်ႇၸႂ်ႈတီႈႁဵတ်းမိူၼ်ပိူၼ်ႈၼႆၼေႃႈ။ ဢမ်ႇၸႂ်ႈၵူၼ်းၺၢၼ်ႇၽၢႆ ၺၢၼ်ႇထိုင်ၶွင်ႁဝ်းၼႆႉၼႆႉ တၢၼ်ႇလႆႈမႃးတဵၵ်းတူဝ်ၸဝ်ႈၵဝ်ႇဝႆႉႁေ မႃးယွမ်းၶျေႃႉ ၸဝ်ႈၵဝ်ႇႁေ ဢဝ်ၵၢၼ်မႃးၵၢတ်ႈၽူမ်ႇ ႁဵတ်းၵၢၼ်တြႃးၵႂႃႇၼႆ ၸိူဝ်းၼႆႉၵေႃႈမီးၼႆၼႃႇ။ လၢႆဝႃႈ ဢၼ်ၵၢတ်ႈမီးႁႃႈပိူင်ဢႃႈၼေႃႈ။ မၢႆႁႃႈၼႆႉ တေႃႇပိူၼ်ႈပူတ်းမႃးႁူဝ်ယူႇၵျွင်း ပိူၼ်ႈမေႃလိၵ်ႈမေႃလၢႆး ပိူၼ်ႈဢမ်ႇလႆႈၼႆ ၵႂႃႇဢၢမ်းပိူၼ်ႈၼႆႉ ၵႂႃႇတဵၵ်းတူဝ်ၸဝ်ႈၵဝ်ႇၶိုၼ်းထႅင်ႈၼေႃႈ။ ၵႂႃႇတေႃႇပိူၼ်ႈၼၼ်ႉၼႃႇ တေႃႇပိူၼ်ႈၵူၼ်းႁူႉၵူၼ်းႁၼ် ပူတ်းမႃးႁူဝ်ယူႇၵျွင်း ပိူၼ်ႈဢမ်ႇႁဵတ်း ပိူၼ်ႈဢမ်ႇလႆႈ ၵျွင်းပိူၼ်ႈႁဵတ်းယူႇ ၽႂ်ၵေႃႈဢမ်ႇမႃးလၢတ်ႈၼႄႁဝ်းၼေႃႈ။ ႁဝ်းဢမ်ႇလႆႈၵႂႃႇဝႃႈ တေႃႇပိူၼ်ႈၼႆႉ ႁဝ်းဢမ်ႇတၢပ်ႈႁဵတ်းပႅတ်ႈ ၼႃႇၽြႃး ၼႃႇႁဝ်းၶိုၼ်းၵူၺ်းဢၼ်ၼၼ်ႉၼေႃႈ။ ၼႃႇႁဝ်းၶိုၼ်းၵူၺ်း ၼႆႉ ၵွပ်ႈပိူဝ်ႈႁႃႈပိူင်ၼႆႉ ဢဝ်ႁဝ်း ဢမ်ႇလႆႈႁဵတ်းၵၢၼ်သုၼ်ႇတူဝ်ႁဝ်း ပေႃးဢမ်ႇၺႃးၵလျႃႇၼမိတ်ႉတ တႆးၵေႃႉလီ ပေႃးၼႆၵေႃႈ ဢမ်ႇပွင်ႇလႆႈ။ ပေႃးႁဝ်းဢမ်ႇမီးၸိူဝ်ႉဝႆႉၸၢတ်ႈၵွၼ်ႇ ႁဝ်းၵေႃႈဢမ်ႇပွင်ႇ။ ၼႆႉတႄႉ ႁဝ်းႁႃမီးၸိူဝ်ႉဝႆႉၵူႈၵေႃႉ မႃးၺႃးတႆးၵေႃႉတႆးသႄႈ ၼႂ်းထမ်း ၼႂ်းၵလျႃႇၼမိတ်ႉတ တႆးၵေႃႉတၢင်းတြႃးၼၼ်ႉၼႃႇၼေႃႈ။ လႆႈထွမ်ႇတြႃးသဵတ်ႈၸႃႇၼႆႉ ႁဝ်းၵေႃႈလၵ်းလႅမ်ၵၼ်ၵူႈၵေႃႉၵူႈၵေႃႉၼႃႇ။ ဢၼ်ၵိုတ်းယူႇ ပေႃႈမႄႈပီႈၼွင်ႉ သူၼ်မဵဝ်းၸိူဝ်ႉၶိူဝ်းႁဝ်း ဢၼ်လူမ်ႉႁၢႆတၢႆၵႂႃႇလႆႈသင် ဢၼ်ၵိုတ်းယူႇလႆႈသင် ၶၢမ်ႇမူႇၼႂ်းႁႃႈဢၼ်ၼႆႉ ပိူၼ်ႈပိုတ်ႇထိုဝ်ၸွင်ႇၶၢမ်ႇ ၶၢမ်ႇမူႇၼႂ်းႁႃႈဢၼ်ၼႆႉၼေႃႈ။ မၢႆၼိုင်ႈၼႆႉၵေႃႈ သင်ႇသႃႇရဝတ်ႉတုၵ်ႉၶ ယၢဝ်းယၢဝ်း တၢႆၵိူတ်ႇတၢႆၵိူတ်ႇၼႆႉၵေႃႈ ဢမ်ႇႁူႉ ပေႃးမၼ်းႁူႉ မၼ်းၵေႃႈဢမ်ႇၶႂ်ႈပူၼ်ႉ။ မၢႆသွင်ၼႆႉၵေႃႈ ၽြႃးပဵၼ်ၸဝ်ႈ မီးယၢၼ်တႃႇ ဢမ်ႇပဵၼ်လႆႈၼႆၵေႃႈ ယုမ်ႇၽိတ်းပႅတ်ႈႁေ။ မၢႆသၢမ်ၼႆႉ ႁဝ်းမီးပႃႇရမီႇပိူၼ်ႈပိူၼ်ႈ။ မၢႆသီႇ ႁဝ်းၼႆႉ ၵူၼ်းၼုၵ်ႉၵူၼ်းၼၢဝ်။ မၢႆႁႃႈ တေႃႇပိူၼ်ႈပူၼ်ႉမူႇယူႇၵျွင်း ပဵၼ်ၵူၼ်းႁူႉလိၵ်ႈႁူႉလၢႆး ပိူၼ်ႈဢမ်ႇႁဵတ်းဢမ်ႇလႆႈ။ ၵွပ်ႈပိူဝ်ႈႁႃႈပိူင်ၼႆႉ ႁဝ်းႁႃးၼႆႉ ၸွင်ႇမီးယူႇဢႃႈ မီးဢႃႈၼေႃႈ ၸၢင်ႈမီးဢႃႈႁိုဝ်။ ၵွပ်ႈပိူဝ်ႈမီးႁႃႈဢၼ်ၼႆႉ ႁဝ်းၵေႃႈလႆႈႁဵတ်းၵၢၼ်ဝိပသ်သၼႃႇၼေႃႈ။ ႁဵတ်းသင်ႁဝ်းလႆႈႁဵတ်းၵၢၼ်ဝိပသ်သၼႃႇၼႆႉ ဢၼ်တီႈႁဝ်းလႆႈႁဵတ်းၵၢၼ်ဝိပသ်သၼႃႇၼႆႉ သင်ႇသႃႇရဝတ်ႉတုၵ်ႉၶ ယၢဝ်းယၢဝ်းၼႆႉ ႁႂ်ႈပေႃးလႆႈလၵ်းလႅမ် ႁႂ်ႈဢဝ်ပွတ်းလူင်းလႆႈ။ ပေႃးႁဵတ်းတိၵ်းတိၵ်း ၸွင်ႇႁႂ်ႈပွတ်း ၼႃႈၵၢၼ်ဢၼ်လႂ် ဢဝ်သင်ႇသႃႇရ ယၢဝ်းယၢဝ်း ပွတ်းလူင်းလႆႈၼႆႉ ၼႃႈၵၢၼ်မၵ်ႉၵင်ႇ ၼႃႈၵၢၼ်ဝိပသ်သၼႃႇၼႆႉၼေႃႈ ၼႃႈၵၢၼ်ၵမ်ႇမထၢၼ်း ဢၼ်ႁဝ်းႁႃးဢွၼ်ၵၼ်ၽိုၵ်းၵႂႃႇၼႆႉၵူၺ်းဢႃႈ။ လူၺ်ႈၵၢၼ်ဢၼ်ၼႆႉ ၸွင်ႇမီးထႅင်ႈ၊ ဢဝ်ငိုၼ်းၶမ်းသိုဝ်ႉဢဝ်ၸွင်ႇလႆႈ၊ ဢဝ်ဢၼႃႇၶိၼ်ၼႆႉ တဵၵ်းတဵင်ဢဝ်ၸွင်ႇလႆႈ၊ လၵ်ႉဢဝ်ၸူၼ်ဢဝ်ၸွင်ႇလႆႈ၊ ပႅတ်ႉဢဝ်လႅၼ်ဢဝ်ၸွင်ႇလႆႈ၊ ဢမ်ႇလႆႈၼေႃႈ။ တိုၼ်းလႆႈၺၢၼ်ႇသုၼ်ႇတူဝ်ၶွင်ၽႂ်ၶွင်မၼ်းၼႃႇၼေႃႈ။ ၼႆႉ ပေႃးႁဝ်းၶႂ်ႈသင်ႇသရႃႇဝတုၵ်ႉၶ ယၢဝ်းယၢဝ်းလူင်ၼႆႉ ပွတ်းလူင်း ၼႆႉၵေႃႈ ပေႃးလႆႈတၢင်းလၵ်းတၢင်းလႅမ်ႁေ ၼိုင်ႈ ပေႃးပွတ်းလူင်း မီးသဵၼ်ႈတၢင်းဝိပသ်သၼႃႇ ဢၼ်ႁဝ်းဢွၼ်ၵၼ်ႁဵတ်းယူႇၼႆႉၵူၺ်းၼႆႉ။ တီႈႁဝ်းလႆႈႁဵတ်းၵၢၼ်ဝိပသ်သၼႃႇၼႆႉၵေႃႈ သင်ႇသရႃႇဝတုၵ်ႉၶ ယၢဝ်းယၢဝ်းၼႆႉ ႁႂ်ႈပေႃးပွတ်းလူင်း ႁႂ်ႈပေႃးလႆႈလၵ်းလႅမ် ၼႆႉလႄႈ ႁဝ်းလႆႈၵျၢင်ႉဝိပသ်သၼႃႇၼႆႉ ႁဝ်းလူဝ်ႇႁူႉၼေႃႈ။ ၵႃႈၶၼ်ၸွင်ႇယႂ်ႇႁႃႉ၊ ၵႃႈၶၼ်ယႂ်ႇတႄႉယႂ်ႇဝႃႈၼေႃႈ။ ၼၼ်ႉၼႃႇ ၵႃႈၶၼ်ႁဝ်းႁဵတ်းယူႇၼႆႉ ယႂ်ႇတႄႉယႂ်ႇဝႃႈ ၵုသူဝ်ႇၵေႃႈလႆႈ ၸိူဝ်းမၵ်ႉၸိူဝ်းၽူဝ်ႇၵေႃႈပဵၼ် လီႁဵတ်းၼႆၵေႃႈ မီးႁၢင်ႈၼၼ်ႉၼေႃႈ။ ႁဝ်းတေယွၼ်းဢဝ် တီႈတေၵျွင်းယွၼ်းဢဝ် မၼ်းလႆႈဢဝ်ၼေႃႈ။ သဵၼ်ႈတၢင်းၵၢမ်ႇၼႆႉ တေယွၼ်းလႆႈ လူႇၼမ်ႉၵွၵ်း မွၵ်ႇလူင်ၼႆႉၵေႃႈ ယွၼ်းဢဝ်လႄႈ။ သဵၼ်ႈတၢင်းၺၢၼ်ႇၼႆႉ တေဢမ်ႇလႆႈ ၸင်ႇတေလႆႈႁဵတ်းဢဝ်။ မၢႆသွင်ၼႆႉ ဢမ်ႇႁဵတ်းသင် လႆႈႁဵတ်းၵၢၼ်ဝိပသ်သၼႃႇၼႆႉ တႃႇတွပ်ႇၵုင်ႇၵျေးၸူး ၽြႃး တြႃး သင်ႇၶႃႇ သြႃႇသမႃး ပေႃႈမႄႈ။ ပေႃးဢမ်ႇႁဵတ်းၵၢၼ်ဝိပသ်သၼႃႇ ၸွင်ႇလႆႈတွပ်ႇ ၽြႃးပဵၼ်ၸဝ်ႈ ၸွင်ႇၵုင်ႇၵျေးၸူးယႂ်ႇ ယႂ်ႇတႄႉယႂ်ႇဝႃႈၼေႃႈ။ တီႈမိူဝ်ႈပၢၼ် မုၵ်ႉၶမ်းၽြႃးပဵၼ်ၸဝ်ႈ တီႈပႅင်ႇၵလႃႇ ပေႃးႁဵတ်းတႄႉၵေႃႈ လႆႈတႄႉ ပဵၼ်သုမေႇထတၢင်ႇၶူင်၊ ပေႃးၵျၢင်ႉတႄႉၵေႃႈ ပဵၼ်ယၢၼ်းတၢႆ ဢဝ်ၼိပ်ႉပၢၼ်ႇလႆႈ ဢမ်ႇၶၢမ်ႇဢဝ်။ ၵွပ်ႈပိူဝ်ႈ ဢေးလူဝေႇၼေယ သတ်ႉတဝႃႇ တႃလမ်လမ်ၼႃႇ ယွၼ်းႁႂ်ႈလႆႈပဵၼ်ၽြႃး ပဵၼ်ၸိူင်ႉၼင်ႇၸဝ်ႈႁဝ်း ႁႂ်ႈလႆႈဢွၵ်ႇ ၶျွတ်ႈဢဝ် ဝေႇၼေယသတ်ႉတဝႃႇ ဢွၵ်ႇလွတ်ႈၼႂ်းသင်ႇသႃႇရဝတ်ႉတုၵ်ႉၶ လူင်ၼႆႉသေၵမ်းၶႃႈၼႃႇ။ မုၵ်ႉၶမ်းၽြႃးပဵၼ်ၸဝ်ႈ တီႈပႅင်ႇၵလႃႇၵေႃႈ ၶျႃႉပၼ်ပျႃႇတိၵ်ႈၼႃႇၼေႃႈ။ ဢဝ်ၼႆႉၵႂႃႇ သီႇသင်ႇၶေႇပႃႇသႅၼ်ၵမ်ႇၽႃႇ ၸဝ်ႈတေလႆႈၵျၢင်ႉ တေပဵၼ်ၵေႃးတမၽြႃးၼႆႉ ထၢၼ်ႇတေပဵၼ်မိူဝ်ႈၽုၵ်ႈမိူဝ်ႈႁိုဝ်း ဢၼ်ဝႃႈ ၸူမ်းတႄႉၸူမ်းဝႃႈၼႃႇၼေႃႈ။ ၼႆႉ ၵေႃႈၸၢႆးႁတ်းႁၢၼ် ၽြႃးပဵၼ်ၸဝ်ႈ ၵေႃႈၸၢႆးထွတ်ႈ ၵေႃႈၸၢႆးမျၢတ်ႈ ၵေႃႈၸၢႆးမၢတ်ႈ ၵေႃႈၸၢႆးၽူႈတၢၼ်ႇ ပဵၼ်ၸဝ်ႈၵၢမ်ႇယႂ်ႇ မုၼ်ယႂ်ႇ ၽုင်းယႂ်ႇ တၶူဝ်းယႂ်ႇ ပိၺ်ႇၺႃႇယႂ်ႇ မဵတ်ႉတႃႇၵရုၼႃႇယႂ်ႇ ႁဵတ်းၵၢၼ်သုၼ်ႇလူမ်း သုၼ်ႇတူဝ်ၼႆႉ ပေႃးဢဝ်ၵေႃႈလႆႈဝႃႈ ၶၢမ်ႇမႃး တုၵ်ႉၶ သီႇသင်ႇၶေႇပႃႇသႅၼ်ၵမ်ႇၽႃႇႁေ ႁႃသဵၼ်ႈတၢင်းသဵတ်ႈၸႃႇ မီးသြႃႇသမႃးႁေ ႁူႉမႃးၵူၺ်းၼေႃႈ ၵွပ်ႈပိူဝ်ႈယွၼ်းႁေလႄႈ သၢင်ႈပႃႇရမီႇမႃး ယွၼ်းပဵၼ်ၽြႃး ႁူႉမႃးၵူၺ်းၵေႃႈ လႆႈၶျွတ်ႈ ဝေႇၼေယသတ်ႉတဝႃႇ တႃလမ်လမ် ဢွၵ်ႇလွတ်ႈၼႃႇ။ ဢမ်ႇဝႆႉပၼ်သႃႇသၼႃႇထႅင်ႈ 5000 ဝႃႈတူၺ်းလူး ထၢၼ်ႈၼၼ်ႉၼႃႇ။ ပေႃးဢမ်ႇမီးၽြႃးပဵၼ်ၸဝ်ႈႁႃပၼ် ႁဝ်းၵေႃႈဢမ်ႇပွင်ႇလႆႈဢႃႈ။ ၼႆႉ ၽြႃးပဵၼ်ၸဝ်ႈႁႃဝႆႉ ပဵၼ်ၽြႃး ၼႆႉၵေႃႈ ဢမ်ႇလႆႈယူႇလႆႈယင်ႉႁင် တူဝ်ပေႃးဢဝ်ၼိပ်ႉပၢၼ်ႇၼႆႉ သၢၵ်ႈတူဝ်ႁဝ်း မႃးၺႃးသၢၵ်ႈတူဝ်ပွတ်း ဢၼ်ဝႃႈ တုၵ်ႉၶမႃႇၵၼႃႇၼၼ်ႉၼေႃႈ။ တေဢဝ်ၼိပ်ႉပၢၼ်ႇလႄႈလႄႈ တင်းမီးဢၼ်မႃးယႃႉတၢင်းၼၼ်ႉ သုၽတ်ႉတၼႆႉ မႃးၵမ်းလိုၼ်း ၸဝ်ႈဢၼၼ်ႇတႃႇ ပေႃးဢမ်ႇၶႂ်ႈပၼ်ၶဝ်ႈဝႆႈၼၼ်ႉၼေႃႈ။ ဢၼ်ၼၼ်ႉၼႃႇ ၵမ်းလိုၼ်းသုတ်းၼၼ်ႉ တေဢဝ်ၼိပ်ႉပၢၼ်ႇလႄႈလႄႈ တင်းလႆႈႁေႃးပၼ်သုၽတ်ႉတ လႄႈၵေႃႈဢဝ်ၼိပ်ႉပၢၼ်ႇ ၼေႃႈ ၶၢမ်ႇတုၵ်ႉၶ ၸွင်ႇၵုင်ႇၵျေးၸူးယႂ်ႇ ၵုင်ႇၵျေးၸူးၽြႃးပဵၼ်ၸဝ်ႈၼႆႉ ယႂ်ႇတႄႉယႂ်ႇဝႃႈ သၢၼ်ႇလႆႈဝိၼ်လႆႈၼႆႉၵေႃႈ ပေႃးဢမ်ႇႁူႉၸၵ်းသဵတ်ႈၸႃႇသီႇပႃးၵေႃႈ ဢမ်ႇၸၢင်ႈႁႂ်ႈႁၼ်တၢင်းဢွၵ်ႇလွတ်ႈ။ ပေႃးႁူႉၸၵ်းသဵတ်ႈၸႃႇသီႇပႃး မၼ်းၵေႃႈဢွၵ်ႇလွတ်ႈဢႃႈၼေႃႈ။ ၸင်ႇဝႃႈ ဢၼ်ၺႃးယၢပ်ႇၼႃႇ သႃႇသၼႃႇၽြႃးပဵၼ်ၸဝ်ႈႁဝ်းၵေႃႈ မႃးၺႃးၵၼ်၊ ဢၼ်လႆႈယၢပ်ႇၼႃႇ ၽဝၸၢတ်ႈၵူၼ်းႁဝ်းၵေႃႈ မႃးၺႃး၊ ဢၼ်ထွမ်ႇယၢပ်ႇၼႃႇ တြႃးသဵတ်ႈၸႃႇႁဝ်းၵေႃႈ လႆႈထွမ်ႇၼႃႇ။ မီးၵေႃႉႁေႃးၼႄသဵတ်ႈၸႃႇ ပေႃးႁဝ်းဢမ်ႇမီးႁူထွမ်ႇသဵတ်ႈၸႃႇ ၸင်ႇႁဝ်းလႆႈထွမ်ႇ လႆႈထွမ်ႇၼေႃႈ။ ၵေႃႉႁေႃးၵေႃႈမီး ၵေႃႉထွမ်ႇၵေႃႈမီး၊ ပေႃးဢမ်ႇမီးတီႈႁေႃးတီႈၵျၢင်ႉ ၸင်ႇလႆႈမီး ၸင်ႇလႆႈထွမ်ႇၵၼ်ၼေႃႈ။ ၵေႃႉႁေႃးၵေႃႈမီးလီလီ ၵေႃႉထွမ်ႇၵေႃႈမီးလီလီ၊ ပေႃးဢမ်ႇမီးၵၢၼ်ၵျွင်းၶွင်သိၼ် ဢၼ်တီႈယူႇတီႈသဝ်းႁေ ႁဵတ်းႁႂ်ႈပဵၼ်လႆႈၵၼ်ၼေႃႈ။ ၼၼ်ႉၼႃႇ ဢၼ်လႆႈမီးပၢင်တြႃးၼႆႉ သဵတ်ႈၸႃႇတြႃးၼႆႉ မၼ်းၵေႃႈႁေႃးဢဝ်ၼႂ်း ဢၼ်ၽူႈၵျိူၵ်ႈၼႃႇ ၵွပ်ႈပိူဝ်ႈၽူႈၵျိူၵ်ႈၵေႇၼေႃႈ ပေႃးမီးပၢင်တြႃးၼႆ ၽႂ်လႂ်မႃးၼႆၵေႃႈ ၵႃႈလႆႈႁေႃးပၼ်ၵၼ်ၼၼ်ႉၼႃႇ။ ၼႃႈတီႈသြႃႇသမႃးၵေႃႈ ႁေႃးပၼ်ႁႂ်ႈ လုၵ်ႈၼွင်ႉတပႄးယေႃးၵီႇ ပေႃးၶဝ်ႈၸႂ် ပေႃးလႆႈၸိူဝ်းမၵ်ႉၸိူဝ်းၽူဝ်ႇ သဵၼ်ႈတၢင်း ၽြႃးပဵၼ်ၸဝ်ႈႁဝ်း ၸီႉၼႄ သြႃႇၵေႃႈၸီႉၼႄ ၸွမ်းၼင်ႇ ဢဝိၸ်ႉၸႃႇ ႁူဝ်မႆႉႁႃထၢမ် သြႃႇၵေႃႈပိုတ်ႇပၼ်ႁေ သၢမ်ထၢပ်ႈ ယေႃးၵီႇႁႂ်ႈပိုတ်ႇဢဝ်ၵူၺ်းႁေထၢမ် တြႃးႁႂ်ႈပိုတ်ႇပၼ်ထၢပ်ႈၼႆ မၼ်းၵေႃႈယဝ်ႉၵၢၼ်ၵႂႃႇလႆႈတိၵ်းတိၵ်းၵၼ်ၼေႃႈ။ ၼၼ်ႉၼႃႇ တွပ်ႇၵုင်ႇၵျေးၸူးၽြႃးပဵၼ်ၸဝ်ႈ လႄႈ ႁဵတ်းၵၢၼ်ဝိပသ်သၼႃႇ။ ပေႃးဢမ်ႇႁဵတ်းၵၢၼ်ဝိပသ်သၼႃႇ ၸွင်ႇႁဝ်းလႆႈတွပ်ႇ ဢမ်ႇလႆႈတွပ်ႇဢႃႈၼေႃႈ။ လၵ်းၵေႃႈဢမ်ႇလၵ်းလႅမ်ဢႃႈၼေႃႈ။ ဢၵျွင်းၽြႃးပဵၼ်ၸဝ်ႈ ၵုင်ႇၵျေးၸူးယႂ်ႇၵေႃႈ ႁဝ်းဢမ်ႇႁူႉဢိတ်းဢႃႈၼေႃႈ။ ၼႆႉ တွပ်ႇၵုင်ႇၵျေးၸူးၽြႃးပဵၼ်ၸဝ်ႈ ဢမ်ႇၵႃး တွပ်ႇပႃးၵုင်ႇၵျေးၸူး တြႃးၽြႃးပဵၼ်ၸဝ်ႈႁေႃးဝႆႉဢႃႈၼေႃႈ။ ၽြႃးပဵၼ်ၸဝ်ႈႁေႃးဝႆႉၼႆႉ ထွမ်ႇမျၢတ်ႈတီႈသုတ်း တြႃးၽြႃးပဵၼ်ၸဝ်ႈၼႆႉ ၶႅၼ်းတေႃႈထွမ်ႇတြႃး တၢင်းမိူဝ်းပဵၼ်ၶုၼ်ၽီ လူင်းမႃးထွမ်ႇထႅင်ႈၼႆႉ ပဵၼ်သေႃးတႃႇပၼ်ႇၼႆႉ မျၢတ်ႈတီႈတြႃးၽြႃးပဵၼ်ၸဝ်ႈၵေႃႈမီးလႃႈ။ မၼ်းမႅၼ်ႈတီႈသုတ်း တြႃးၽြႃးပဵၼ်ၸဝ်ႈ 2500 ၼႆႉ တင်းမႂ်ႇသိုင်ႁိုင် ၽြႃးၸွမ်းၵေႃႈ ၵတ်းယဵၼ်လႆႈငၢၼ်းငၢၼ်း။ ၽြႃးႁဵတ်းတႄႉၵေႃႈ ဢွၵ်ႇတွၼ်ႈၼႂ်းသင်ႇသႃႇရဝတ်ႉတုၵ်ႉၶၢၼ်ႇၼႆႉ ၸီႉၼႄတၢင်းၽႄ ဢွၵ်ႇၼႂ်းသင်ႇသႃႇရဝတ်ႉတုၵ်ႉၶၢၼ်ႇၼႆႉ လူၺ်ႈတြႃးၽြႃးပဵၼ်ၸဝ်ႈ မီးတြႃးလႄႈထႅင်ႈ ၼႆႉ ႁဝ်းႁႃးပဵၼ်ၸၢဝ်းပုတ်ႉ လႆႈမႃးၵျၢင်ႉတြႃး ႁဝ်းမျၢတ်ႈတႄႉမျၢတ်ႈဝႃႈ ၸွင်ႇႁဝ်းသုမ်း ၼႆႉၼေႃႈ ႁဝ်းမျၢတ်ႈၼႆႉ မျၢတ်ႈမဵဝ်းၼႆႉ မၼ်းၸႂ်ႈသၼ်ႇလႆႈဝိၼ်လႆႈ ဢၼ်ပိူၼ်ႈဝႃႈၸဝ်ႈမျၢတ်ႈ မၼ်းၸႂ်ႈၼေႃႈ ႁဝ်းႁူႉၸၵ်းသေတႃႇသီႇပႃးၼႆႉ ႁဝ်းမျၢတ်ႈဢဝ် ႁဝ်းႁူႉဝႃႈ သင်ႇသႃႇရဝတ်ႉတုၵ်ႉၶ ယၢဝ်းယၢဝ်းၼႆႉ မီးတၢင်းၽႄ ၼႆၼႆႉၵေႃႈ ႁဝ်းမျၢတ်ႈဢဝ် ႁဝ်းပႃးလႆႈၵျၢင်ႉၼႆၵေႃႈ ႁဝ်းပေႃးမျၢတ်ႈဢဝ် ၸိူဝ်းမၢၵ်ႈၸိူဝ်းပူႇ ပေႃးႁဝ်းဢဝ်ၸိူဝ်းၼႆႉတေႁိုဝ် သၼ်ႇလႆႈဝိၼ်လႆႈ ဢၼ်ဝႃႈပဵၼ်တြႃးၼွၵ်ႈသႃႇသၼႃႇ ၵွပ်ႈပိူဝ်ႈဢမ်ႇႁူႉၸၵ်းသဵတ်ႈၸႃႇ ႁႂ်ႈပိူၼ်ႈၵႃႈလႆႈႁဵတ်း ပေႃးၵႂႃႇပဵၼ်သင် ပေႃးၼႆ ဢသၢၵ်ႈယၢဝ်းယၢဝ်း ၼၢၼ်းယၢဝ်း ၽေးၵိူတ်ႇၽေးထဝ်ႈ ၽေးပဵၼ်ၽေးတၢႆ ၼႆ မၼ်းၸၢင်ႈလိူၵ်ႈၼႃႇ ၵႃႈလႆႈၵႂႃႇလိူၵ်ႈဢဝ်သမထဝႅတ်ႈ မိူဝ်ႈလဵဝ်ၼႆႉ ၸွင်ႇၸႂ်ႈ မိူဝ်ႈလဵဝ်ၼႆႉ ဢမ်ႇၸႂ်ႈၼေႃႈ။ သၼ်ႇလႆႈဝိၼ်လႆႈၵေႃႈ ဢမ်ႇထူဝ်း ၽြႃးပဵၼ်ၸဝ်ႈဝႃႈ သုမ်းသုမ်းၼၼ်ႉၼႃႇ တေႇဝိလ ဢႃႇရယ ဢုတၵ ယသေႉ ၸိူဝ်းၼၼ်ႉ ၽြႃးပဵၼ်ၸဝ်ႈဝႃႈ သုမ်းသုမ်းဢႃႈ တူၺ်းလူး။ ဢႃႇရယ ဢုတၵ ပဵၼ်သြႃႇၽြႃးပဵၼ်ၸဝ်ႈ ပူၼ်ႉၼႂ်းလေႃးၵလေႃးၵီႇၼႆႉ ၵေႃႉတၢႆတင်းပႅတ်ႈ 7 ဝၼ်း ၵေႃႉတၢႆတင်း 8 ဝၼ်းၼႆႉ ပေႃးဢမ်ႇၸၢင်ႈၵႂႃႇႁေႃးဢၼ်ၼၼ်ႉ သုမ်းသုမ်းၼႆၼၼ်ႉ ႁဝ်းႁႃးၼႆႉ ၸွင်ႇသုမ်း ဢမ်ႇသုမ်းဢႃႈၼေႃႈ။ ၸၢတ်ႈၼႆႉ ႁဝ်းလႆႈမႃးႁူႉၸၵ်းသဵတ်ႈၸႃႇၼႆႉ ဢမ်ႇသုမ်းဢႃႈ။ ၸိူဝ်းမၵ်ႉၸိူဝ်းၽူဝ်ႁဝ်း ၸွင်ႇလႆႈ လႆႈတႄႉလႆႈဝႃႈၼေႃႈ။ ၼႆႉၼႃႇ ထွမ်ႇမျၢတ်ႈတႄႉတႄႉ ႁဝ်းလူဝ်ႇၸူမ်းသိူဝ်းၵူႈၵေႃႉၼႆၼေႃႈ။ ဢၵျွင်းႁဝ်းထွတ်ႈႁဝ်းမျၢတ်ႈဢႃႈ ပေႃးၼႆ ဢူဝ်ႈ ႁဝ်းလူဝ်ႇႁူႉ ပဵၼ်ႁႅင်းၸႂ်ႁဝ်းၵူႈတႃႇသေႇၼႃႇ။ ၼွၼ်းတိုၼ်ႇမႃး မိူဝ်ႈလႂ်ၵေႃႈ ယုမ်ႉမူၼ်ႇၼႂ်းတြႃး ယၵ်ႉတြႃးၼႆႉ လပ်းၵႂႃႇႁႄ ပဵၼ်မင်ႇၵလႃႇၵူႈတႃႇသေႇၼႃႇ။ တိုၼ်ႇမႃးၵေႃႈ ႁူႉၼႂ်းတြႃးၵေႃႈ ပဵၼ်မင်ႇၵလႃႇ။ လုၵ်ႉမႃး သုၵ်ႈၼႃႈသုၵ်ႈတိၼ် ၶဝ်ႈႁွင်ႈၼမ်ႉႁွင်ႈၼွင် ႁူႉတြႃး ပဵၼ်လုၵ်ႈ ပဵၼ်လုၵ်ႈၼႆႉၵေႃႈ ပဵၼ်မင်ႇၵလႃႇၵူႈတႃႇသေႇ။ ၵိၼ်ၶဝ်ႈၵေႃႈ ပဵၼ်လုၵ်ႈ ႁဵတ်းၵၢၼ်ႁၢင်ႈၵေႃႈ ပဵၼ်လုၵ်ႈ ယူႇၸွမ်းမင်ႇၵလႃႇ ယူႇၸွမ်းတြႃး ၸိူဝ်းမၵ်ႉၸိူဝ်းၽူဝ်ႁဝ်း ၵူႈတႃႇသေႇ တႃႇသေႇၼႆႉ ၵတ်းငၢၼ်းၼႃႇ။ ပေႃးဝၢင်းၸရမ်ပူဝ်ႇမႃးၼႆႉ ၶဝ်ယၵ်ႉပဵၼ်လုၵ်ႈၶွင်ႁႃလၢႆလႆႈယဝ်ႉဢႃႈ တေႃးသၼၼ်ႉဝႃႈ လေႃးၽၶႂ်ႈလႆႈသိပ်းသၢမ်သႅပ်ႇပိူင် ပူဝ်ႇမႃး ပေႃးတၼ်းယၵ်ႉပဵၼ်လုၵ်ႈ မၼ်းၵေႃႈႁၢႆဝႃႈ။ မေႃးႁတိုမ်တၼ်ႇၵေႃႈ ယၵ်ႉပဵၼ်လုၵ်ႈ မၼ်းၵေႃႈပၢင်ႇလႅင်းလႆႈယဝ်ႉၼေႃႈ။ ၼႆႉ ပဵၼ်လုၵ်ႈတႅပ်းတိၵ်းတိၵ်း ဢီႈသင်ၵေႃႈ ဢမ်ႇၸဵမ်မႄးႁႂ်ႈမဵဝ်း။ လီၵေႃႈပဵၼ်လုၵ်ႈ ႁၢႆႉၵေႃႈပဵၼ်လုၵ်ႈ တုၵ်ႉၶသဵတ်ႈၸႃႇ။ ၵမ်းပဵၼ်လုၵ်ႈသုတ်း တႄႉသီႇပွၵ်ႈၵေႃႈ ပႆႇပူၼ်ႉၼႃႇ ၼႂ်းသင်ႇသႃႇဝတ်ႉတုၵ်ႉၶၼႃႇ။ ပေႃးပဵၼ်လုၵ်ႈသုတ်းပွၵ်ႈၵေႃႈ ၶႅၼ်းၼႃႇ မိူၼ်တင်းလႆႈဝႂ်ယူႇထႅင်ႈၸဵတ်းၸၢတ်ႈၼႆၵေႃႈ လႆႈၶဝ်ႈၸၢမ်ႇသူၼ်မႁႃၶမ်းလႆႈ ၼၼ်ႉၼႃႇ။ ၵႃႈႁဝ်း ၼႃႈၵၢၼ်ၶွင်ႁဝ်းၼႆႉ သုတ်းပွၵ်ႈၼႆႉၵေႃႈ ပႆႇပေႃး ၵမ်းသုတ်းသီႇပွၵ်ႈၵေႃႈပေႃး ဢဝ်တၢင်းတၢႆပဵၼ်လႅၼ်ၶႅၼ်းၼၼ်ႉၼႃႇ မူၼ်ႈမူၼ်ႈသိူဝ်းသိူဝ်း ၶီႇႁိူဝ်းလမ်းလဵဝ်ၵၼ် ၼေႃႈ ၶီႇႁိူဝ်းလမ်းလဵဝ်ၵၼ်ၼႃႇ။ ၵူၼ်းၵျၢင်ႉတြႃးၼႆႉ ၶီႇႁိူဝ်းလမ်းလဵဝ်ၵၼ် ပဵၼ် ယၢမ်ႈပဵၼ်ပေႃႈပဵၼ်မႄႈ လုၵ်ႈယိင်းလုၵ်ႈၸၢႆးၵၼ်။ ၸၢတ်ႈၵွၼ်ႇၵေႃႈ ႁဝ်းၽွမ်ႉၵၼ်သၢင်ႈမႃးၵၢၼ်လီ ၸၢတ်ႈၼႆႉ ႁဝ်းၶိုၼ်းမႃးၺႃးၵၼ်ထႅင်ႈ ၶိုၼ်းမူၼ်ႈမူၼ်ႈသိူဝ်းသိူဝ်း ၼႂ်းၵၢၼ်လီ ၶွင်သုၼ်ႇတူဝ်ႁဝ်း သုၼ်ႇလူမ်းႁဝ်းၵေႃႈ ႁၢင်ႈလီၶႅမ်ႉလႅပ်ႈၵႂႃႇၸွမ်းၵၼ်။ ထၢတ်ႈတြႃးဢၼ်ႁဝ်းၸုင်ၸၼ်ၵၼ်ႁႄ တေၸုင်လႆႈ ပေႃႈမႄႈပီႈၼွင်ႉ သူမဵဝ်းၸိူဝ်ႉၶိူဝ်း ဢၼ်ၶိုၼ်ႈယူႇတၢင်းလင်ၼႆႉၵေႃႈ ပိူၼ်ႈတေလႆႈပႆၸွမ်းတၢင်းထႅင်ႈၼေႃႈ။ ၸႃႉပိူၼ်ႈမီးၸိူဝ်ႉဝႆႉ ပိူၼ်ႈၵေႃႈပႆၸွမ်းႁဝ်း။ ၸႃႉဢၼ်လူမ်ႉႁၢႆတၢႆၸၢၵ်ႇၵႂႃႇပႅတ်ႈႁဝ်းၵေႃႈ ၼမ်တႄႉၼမ်ဝႃႈ ပိူၼ်ႈလႆႈသၢင်ႈၸွႆႈႁဝ်း ပိူၼ်ႈၵႂႃႇပႅတ်ႈႁဝ်း။ ထိုင်ၶိင်ႇႁဝ်းႁဵတ်း ႁဝ်းၵေႃႈပႃးၵၼ်ႁဵတ်း။ ႁဝ်းၵႂႃႇပႅတ်ႈယဝ်ႉၼႆၵေႃႈ လုၼ်ႈလုၵ်ႈလုၼ်ႈလၢၼ် ဢၼ်ပိူၼ်ႈမီးၸိူဝ်ႉဝႆႉ ပိူၼ်ႈတေလႆႈမႃးၸွမ်းထႅင်ႈၼႃႇ။ သဵၼ်ႈတၢင်းၼႆႉ မၼ်းႁုင်ႈႁၢႆၼႃႇၼေႃႈ။ သႃႇသၼႃႇ 5000 ၼႆႉ ၵိုတ်း 2400 ပၢႆ မိူဝ်ႈလဵဝ်ၼႆႉ ပေႃးႁဵတ်းတႄႉ ၶွင်လႆႈတႄႉၼႂ်းသႃႇသၼႃႇၼႆႉ ၵူၺ်းၼႃႇ ပုၼ်ႈတႃႇႁဝ်းတႄႉ သႃႇသၼႃႇ ဢၼ်ႁဝ်းႁူႉလီလီၼႆႉ ၵိုတ်းၵႃႈႁိုဝ်ဢႃႈ။ 4 5 ပီ 9 ပီ 10 ပီဢႃႈၼေႃႈ။ ၵိုတ်းႁၢင်ႈႁႂ်ႈဢိတ်းဢဝ်လူင် ၸွင်ႇႁဝ်းလူဝ်ႇႁိပ်းဢဝ်ႁႃႉ၊ လူဝ်ႇႁိပ်းဢဝ်ၼေႃႈ။ ပေႃးယူႇလၢႆ တႄႉတိၵ်းတႄႉ ဢမ်ႇလႆႈသႂ်ႇၼေႃႈ၊ ယူႇလၢႆတၢႆယၢပ်ႇၼႆၼႃႇၼေႃႈ။ မၼ်းပေႃးလူဝ်ႇယူႇလၢႆၼေႃႈ၊ မၼ်းတၢႆယုမ်ႉယုမ်ႉမႃး ၼႂ်းတြႃးၼႃႇ။ လူဝ်ႇယူႇၸွမ်းတြႃး ယုမ်ႉယုမ်ႉယႃႉယႃႉ ႁႂ်ႈတၢႆငၢႆႈငၢႆႈ ၼႂ်းတြႃးၼႃႇ။ ပေႃးဝႃႈ ဢသၢၵ်ႈဢၼ်ႁဝ်းၵိုတ်းပီ 2 ပီၵေႃႈ ႁဝ်းပျေႃႇၼႂ်းသႃႇသၼႃႇၼႆႉ ၶႅမ်ႉလႆႈပေႃးၵႃႈႁိုဝ်။ သႃႇသၼႃႇတႄႉ ၵိုတ်း 2400 ပၢႆ ပေႃးမႃးၼပ်ႉတႄႉတႄႉၶွင် ဢၼ်ႁဝ်းႁူႉၼႆႉ မီးတႃႇၸူဝ်ႈဢသၢၵ်ႈႁဝ်းၼႆႉ မၼ်းၸႂ်ႈၼႄႇ။ ဢသၢၵ်ႈႁဝ်းထိုင်မႃး 60 70 ၼႆႉ ႁဝ်းတေႁႃၺႃးသႃႇသၼႃႇ 20 30 ပီၼေႃႈ။ ၵုမ်ႇၵူဝ်မူဝ်းမဝ်း ၸွမ်းၵႃႇမၵုင်ႇ ဢႃႇယုင်ႇႁႃႈပႃး တႃႇပျေႃႇမူၼ်ႈၼုင်ႈၼႂ်း ၵၢၼ်သုၼ်ႇလူမ်းလူၵ်ႈ ၼၼ်ႉပႅတ်ႈႁႄႉၼႃႇ။ တေႁႃႁူႉမႃး တႃႇသုၼ်ႇတူဝ်ၸဝ်ႈၵဝ်ႇၼႆႉ ၵမ်ႈၽွင်ႈၵေႃႈ ႁူႉမႃး 5 6 ပီ 9 ပီ 10 ပီ ၵႃႈၼႆႉ ၵမ်းၼႆႉ ဢၼ်ၵိုတ်းထႅင်ႈ တေလၢႆပီၼႆႉ ႁဝ်းလူဝ်ႇလႆႈဢဝ်ပဵၼ် လမ်ႇလွင်ႈၶိုၵ်ႉတီႈသုတ်းဢႃႉ ၵၢၼ်သုၼ်ႇတူဝ်ၶွင်ႁဝ်းၼႆႉ။ ၵၢၼ်သုၼ်ႇတူဝ် ၵၢၼ်သုၼ်ႇလူမ်းၼႆႉ ဢၼ်လႂ်ဢယေးယႂ်ႇ။ သုၼ်ႇတူဝ်ၼေႃႈ၊ သုၼ်ႇတူဝ်ၼႆႉ ဢယေးယႂ်ႇၼေႃႈ၊ လမ်ႇလွင်ႈၶိုၵ်ႉၼေႃႈ။ သုၼ်ႇတူဝ်ၼႆႉ လမ်ႇလွင်ႈၶိုၵ်ႉၵူၺ်းၼႃႇ၊ ႁဝ်းဢမ်ႇႁဵတ်း ႁဝ်းၵေႃႈႁဵတ်းသုၼ်ႇလူမ်းပႅတ်ႈၼႆၼေႃႈ။ ႁဵတ်းသုၼ်ႇလူမ်းၵမ်ႈၼမ် သုၼ်ႇတူဝ်ႁဝ်းပလၢတ်ႇပဝ်ႇပႅတ်ႈၼႆ ၸွင်ႇသင်ႇထုၵ်ႇ။ သုၼ်ႇတူဝ်ၵေႃႈ တေလႆႈသုၼ်ႇလူမ်းမၼ်းယဝ်ႉ ၸွမ်းၵၼ်ၼၼ်ႉၼႃႇ။ လၢႆဝႃႈ ႁဝ်းလူဝ်ႇၽိုၵ်းတြႃးၵူႈတီႈတီႈ ၵႂႃႇသုၵ်ႉၼင်ႈၼွၼ်း ႁဝ်းႁဵတ်းၵၢၼ်ႁၢင်ႈၵေႃႈယဝ်ႉ မီးတြႃးပႃးလုၵ်ႈပႃးၼွင်ႉၼႃႇ တူဝ်တြႃးမျၢတ်ႈပႃးၵႂႃႇပႃးပႆဢႃႈ။ ၽြႃးပဵၼ်ၸဝ်ႈဝႃႈ ပေႃးဢမ်ႇႁၼ်တြႃးၵေႃႈ ဢမ်ႇႁၼ်ၵဝ်ၽြႃးၼႆၼႃႇ။ ႁဝ်းလူဝ်ႇႁၼ်တြႃးၵူႈတႃႇသေႇ ၽြႃးပဵၼ်ၸဝ်ႈၵေႃႈ မီးယူႇၵူႈတႃႇသေႇၸိူင်ႉၼႆ။ ၽြႃးပဵၼ်ၸဝ်ႈမီးယူႇၵူႈတႃႇသေႇ ႁဝ်းႁၼ်တြႃးတႃႇသေႇၵေႃႈ တွပ်ႇၵုင်ႇၵျေးၸူးၽြႃးပဵၼ်ၸဝ်ႈၵူႈတႃႇသေႇဢဝ်ၼၼ်ႉ။ မဵဝ်းၼႆႉလေႃႇ ၽြႃးပဵၼ်ၸဝ်ႈၵျိူၵ်ႈၼႃႇ။ တေဢဝ်ၼိပ်ႉပၢၼ်ႇၵိုတ်း 3 လိူၼ်ၼႃႇ။ ၶုၼ်ၽီဢဝ်လူင်းမႃးလူႇမွၵ်ႇ ၶုၼ်သၢင်ဢဝ်လူင်းမႃးလူႇၼမ်ႉႁွမ်ၼၼ်ႉ။ ၸဝ်ႈၼၼ်ႇတႃႇဝႃႈ ၶုၼ်ၽီၶုၼ်သၢင် ယူႇသေၵူဝ်ယမ်ၽြႃးပဵၼ်ၸဝ်ႈၼႃႇၶႃႈ၊ မႃးလူႇမွၵ်ႇ မႃးလူႇၼမ်ႉႁွမ်ၼမ်ႉႁိုၼ်းၼႃႇ။ မၼ်းၸဝ်ႈယူႇသေၵူဝ်ယမ်ၵဝ် ဢၼၼ်ႇတႃႇဢိူဝ်ႈဝႃႈ ဢမ်ႇပႆႇလႆႈဝႃႈ ယူႇသေၵဝ်ထိုင်တီႈဝႃႈၼေႃႈ။ ဢၼ်ၵဝ်ႁေႃးဝႆႉတြႃးလႄႈ ၵျၢင်ႉၵမ်ၸွမ်းၼႆႉ ဢွၵ်ႇၼႂ်းသင်ႇသႃႇရႃႇဝတုၵ်ႉၶၼႆႉ လႆႈဝႃႈယူႇသေ ယုမ်ႇယမ်ၼပ်ႉထိုဝ်ၵဝ်ၼႆဝႃႈ။ ၸင်ႇဝႃႈ ႁဝ်းႁႃးၼႆႉ ၸွင်ႇတူၵ်းလွၵ်းၼၼ်ႉၼႃႇ။ တူၵ်းလွၵ်းၵၼ်ၼႃႇ မိူၼ်တင်းတွပ်ႇၵုင်ႇၵျေးၸူးၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈၵေႃႈ ၶႂ်ႈႁႂ်ႈႁဝ်းထူပ်းတြႃးၼႆႉ မၼ်းၸဝ်ႈၶႂ်ႈႁႂ်ႈႁဝ်းပဵၼ်ၶုၼ်ၽီၶုၼ်သၢင် ၶုၼ်ၽီၶုၼ်ၵူၼ်းၼႆႉ တၢႆၵိူတ်ႇတၢႆၵိူတ်ႇ မၼ်းၸဝ်ႈလူင်။ ဢလူဝ်ႇၽြႃးပဵၼ်ၸဝ်ႈၵေႃႈ ႁႂ်ႈပေႃးႁၼ်တုၵ်ႉၶသုတ်းသီႇပွၵ်ႈ ႁႂ်ႈပေႃးလႆႈၶဝ်ႈသူၼ်မႃႇႁႃၶမ်းၼၼ်ႉၼႃႇ။ ႁႂ်ႈပေႃးႁွတ်ႈတီႈၵတိၼိပ်ႉပၢၼ်ႇၵျၢမ်းသၢၼ်ၼၼ်ႉၼႃႇ။ ဢလူဝ်ႇၽြႃးပဵၼ်ၸဝ်ႈႁဝ်းတႄႉ လႆႈႁႃမႃးပၼ် သီသင်ႇၶေႇပႃႇသႅၼ်ႇၵမ်ႇၽႃႇၼႆႉ ၸင်ႇဝႃႈႁဝ်းႁႃး တွပ်ႇၵုင်ႇၵျေးၸူးၽြႃးပဵၼ်ၸဝ်ႈ။ ႁဝ်းၵေႃႈမေႃယၢၵ်ႈတြႃးႁင်းၽႂ်မၼ်းၼႃႇၼႆႉ တွပ်ႇၵုင်ႇၵျေးၸူးၽြႃးပဵၼ်ၸဝ်ႈ။ ၵုင်ႇတြႃးၽြႃးပဵၼ်ၸဝ်ႈၵေႃႈ တွပ်ႇၸွမ်းမူတ်း၊ မိူဝ်ႈႁၼ်ပႆႇလူႉၼႆႉ တြႃးၵေႃႈတွပ်ႇ။ ၵုင်ႇသင်ႇၶႃႇလူး ၸွင်ႇႁဝ်းတွပ်ႇ တွပ်ႇပႃးၼေႃႈ။ ဝႃႈႁႂ်ႈၽြႃးပဵၼ်ၸဝ်ႈ ၶဝ်ႈၸၢမ်ႇသူၼ်မၢၵ်ႇႁႃႈၶမ်း ယၢၼ်တႃႇၸဝ်ႈမျၢတ်ႈႁဝ်းၵဵပ်းမႃး တေႃႇထိုင်ပၢၼ်ႁဝ်းႁႃး ဢမ်ႇႁုင်ႈႁၢႆ သႅပ်ႇႁႂ်ႈတပႄးမၼ်း ၶိုၼ်းမႃးႁေႃးပၼ်ၼႃႇ။ ႁဝ်းတွပ်ႇပႃး ၵုင်ႇၵျေးၸူးသင်ႇၶႃႇတေႃႇၸဝ်ႈထႅင်ႈ။ ၵုင်ႇသြႃႇသမႃးလူး ၸွင်ႇတွပ်ႇ တွပ်ႇပႃးထႅင်ႈဢႃႈၼေႃႈ သႅပ်ႇႁႂ်ႈတပႄးမၼ်း။ ၵွပ်ႈပိူဝ်ႈ ႁဝ်းမေႃႁဵတ်းၵၢၼ်တြႃးၼႆႉၵေႃႈ တွပ်ႇပႃး ၵုင်ႇၵျေးၸူးသြႃႇသမႃး။ ၵုင်ႇၵျေးၸူးပေႃႈမႄႈလူး တွပ်ႇပႃးထႅင်ႈဢႃႈၼေႃႈ။ ပေႃးဢမ်ႇမီးပေႃႈမႄႈၼႆၵေႃႈ ႁဝ်းၵေႃႈဢမ်ႇၵိူတ်ႇမႃးၺႃးသႃႇသၼႃႇၼႆႉ။ ႁဝ်းႁဵတ်းၵၢၼ်လီၼႆၵေႃႈ ၵူၺ်းၵုသူဝ်ႇပၼ်ပေႃႈမႄႈၼႆၵေႃႈ ၵိုတ်းဢူႈၵူၺ်းယဝ်ႉ ၵိုတ်းၵူၺ်းယဝ်ႉ ပိူၼ်ႈဢဝ်လႆႈၵုသူဝ်ႇ တင်းဝၼ်းတင်းဝၼ်းၸွမ်းႁဝ်းဢႃႈၼေႃႈ။ ပေႃႈမႄႈၸၢတ်ႈၼႆႉ ႁႅမ်ၵႃႈ 77 ၸၢတ်ႈ တၢႆၵိူတ်ႇတၢႆၵိူတ်ႇၼႂ်းသင်ႇသႃႇရႃႇ လုမ်းလုမ်း ၵႂႃႇမီးယူႇၵႃႈလႂ်ၵေႃႈယဝ်ႉ ပႃးပေႃႈမႄႈႁဝ်းၵူႈတီႈတီႈယဝ်ႉၼေႃႈ။ ၼၼ်ႉၼႃႇ ႁဝ်းႁဵတ်းၵၢၼ်ၼႆႉ ၶႅမ်ႉပေႃးၵႃႈႁိုဝ် ၵၢၼ်ဝိပသ်သၼႃႇႁဝ်းၼႆႉ တွပ်ႇၵုင်ႇၵျေးၸူးၽြႃးပဵၼ်ၸဝ်ႈ တြႃးတေႃႇၸဝ်ႈ သင်ႇၶႃႇတေႃႇၸဝ်ႈ သြႃႇသမႃးၸဝ်ႈ ပေႃႈမႄႈၸဝ်ႈ ၵျေးၸူးတင်းသွင် မဵတ်ႉတႃႇသိုဝ်ႈတၢင်းၼၼ်ႉၼႃႇ ၽြႃးပဵၼ်ၸဝ်ႈသွၼ်ၼႆႉ ၼႃႈတီႈၶွင်ႁဝ်း သိုဝ်ႉမၢၵ်ႈသိုဝ်ႉၽူဝ်ၵေႃႈလႆႈ ၽီၵေႃႈႁၵ်ႉ ၵူၼ်းၵေႃႈႁၵ်ႉ ဢၼ်ပဵၼ်ၽီပဵၼ်ၵူၼ်းၵေႃႈ ပဵၼ်ပေႃႈပဵၼ်မႄႈႁဝ်းၵူႈၵေႃႉၼၼ်ႉ ၵေႃႉလႂ်ဢမ်ႇယၢမ်ႈပဵၼ်ပေႃႈပဵၼ်မႄႈၵၼ် မီးၼႆၼႃႇ ၽြႃးပဵၼ်ၸဝ်ႈဝႃႈ ၼႆႉ တွပ်ႇၵုင်ႇၵျေးၸူးပိူၼ်ႈ တင်းဝၼ်းတင်းဝၼ်း ပိူၼ်ႈဢဝ်တွပ်ႇၵုင်ႇၵျေးၸူးႁဝ်း ႁဝ်းၵေႃႈတွပ်ႇၵုင်ႇၵျေးၸူးပိူၼ်ႈ ႁဝ်းႁႃးၼႆႉၵေႃႈ ၵေႃႉလႂ်ဢမ်ႇယၢမ်ႈပဵၼ်ပေႃႈပဵၼ်မႄႈ လုၵ်ႈယိင်းလုၵ်ႈၸၢႆးၵၼ် မီးၼႆၼႃႇ ႁဝ်းၽႄႈမဵတ်ႉတႃႇၵေႃႈ ထိုင်ၵၼ်ႁူဝ်ႁႅင်းၼႆႉ ဢၼ်ၸႃႉ ၼႆဝႃႈ ပေႃးႁဵတ်းၵၢၼ်ၵတ်းၵၢၼ်ယဵၼ်ၼႆႉ ဢၼ်ပိူၼ်ႈမႃးႁပ်ႉတႃႇၼၵုသူဝ်ႇ ဢၼ်ၸိူဝ်းၼၼ်ႉၵေႃႈ ပိူၼ်ႈမႃးၵူႈတႃႇသေႇတေႃႇ ႁဝ်းၵေႃႈၽႄႈပိူၼ်ႈ ပိူၼ်ႈဢေႃႈၼေႃႈ မိူဝ်ႈႁဝ်းပဵၼ် ႁဝ်းၵေႃႈၵႂႃႇႁႃယွၼ်းထိုင်ပိူၼ်ႈ မၼ်းတိုၼ်းထုင်းၸၢမ်ႇၶွင်သတ်းလူၵ်ႈတင်းလၢႆဝႃႈ မိူဝ်ႈတူၵ်းၵမ် မိူဝ်ႈတူၵ်းၵိၼ်း တူၵ်းတုၵ်ႉတူၵ်းယၢၵ်ႈၼႆႉၵေႃႈ မွင်းႁႃ ဢၼ်တီႈပိူၼ်ႈမႃးၸွႆႈလိူဝ်ၼၼ်ႉၼႃႇ ဢၼ်ႁဝ်းၽႄႈမဵတ်ႉတႃႇၵႂႃႇ ဢိတ်းဢွၼ်ႇဢွၼ်ႇၼႆႉၵေႃႈ ၵႂႃႇၸွႆႈလိူဝ်ပိူၼ်ႈ ၸၼ်ဢွၵ်ႇပႅတ်ႈ ဢၼ်ၼႂ်း ဢၼ်မႂ်ႇမႂ်ႇဢွၵ်ႇၼႆႉ မၼ်းၵေႃႈပဵၼ်လႆႈၵူႈတႃႇသေႇလႃႇၼေႃႈ။ ၵွပ်ႈပိူဝ်ႈၵုင်ႇ ၵၢၼ်ၼႃႈၵၢၼ်တြႃးၶွင်ႁဝ်းၼႆႉ ပဵၼ်ဢၼ်ယႂ်ႇတီႈသုတ်းၼၼ်ႉၼႃႇ ပဵၼ်ဢၼ်ထွတ်ႈမျၢတ်ႈတီႈသုတ်းၼၼ်ႉၼႃႇ ၵၢၼ်ၵျၢင်ႉတြႃး။ တႃႇၼၵေႃႈမီးၼၼ်ႉၼႆႉ သီႇလၵေႃႈမီးၼၼ်ႉၼႆႉ သမထၵေႃႈမီးၼၼ်ႉၼႆႉ ဝိပသ်သၼႃႇၵေႃႈမီးၼၼ်ႉၼႆႉၼေႃႈ။ တႃႇၼၼႆႉၵေႃႈ ဢဝ်ယုၵ်ႉၼၢမ်ႇၶၼ်ႇထႃႇႁႃႈပႃးလူႇၼႆႉ ပဵၼ်တႃႇၼထွတ်ႈမျၢတ်ႈတီႈသုတ်းဢႃႉ။ တင်းသင်ႇသရႃႇလုမ်းလုမ်း ၸွင်ႇႁဝ်းလႆႈလူႇၸိူင်ႉၼႆ ဢမ်ႇလႆႈလူႇၼေႃႈ။ ၸဝ်ႈသၢင်ႇလႆႈလူႇၼႆၵေႃႈ ယွၼ်ႉပဵၼ်ၽီပဵၼ်ၵူၼ်း ၵိူတ်ႇထဝ်ႈပဵၼ်တၢႆ ယွၼ်ႉၵိူတ်ႇထဝ်ႈပဵၼ်တၢႆၶိုၼ်းၼႃႇၼေႃႈ။ ၶုၼ်ၽီၵေႃႈတုၵ်ႉၶ ၸဵပ်းၸႂ်၊ ၼၢင်းၽီၵေႃႈတုၵ်ႉၶ ၶုၼ်ၵူၼ်းၼၢင်းၵူၼ်း မီးလွင်ႈၵိူတ်ႇလွင်ႈထဝ်ႈလွင်ႈပဵၼ်လွင်ႈတၢႆ တုၵ်ႉၶၸဵပ်းၸႂ်လၢႆလၢႆၼႆႉ ၵွပ်ႈပိူဝ်ႈႁဝ်းဢမ်ႇႁူႉၸဵပ်းၸႂ်ၼႃႇ ႁဝ်းလူႇႁဝ်းတၢၼ်း ႁဝ်းၵေႃႈယွၼ်းဢဝ်တုၵ်ႉၶၶိုၼ်း ယွၼ်းဢဝ်တုၵ်ႉၶၶိုၼ်းၼႃႇၼေႃႈ။ ၼႆႉတႄႉ ဢမ်ႇဝႃႈၼၼ်ၼေႃႈ ယုၵ်ႉၼၢမ်ႇၶၼ်ႇထႃႇႁႃႈပႃးၼႆႉတႄႉ ယွၼ်းဢွၵ်ႇၼႂ်းသင်ႇသရႃႇဝတ်ႉတုၵ်ႉၶၼႆႉ ပဵၼ်ၸိူဝ်ႉမၢၵ်ႈၸိူဝ်ႉၽူႈၶွင်ႁဝ်းတႄႉ တႃႇၼၸုင်ႇဢွၵ်ႇပူၼ်ႉဝူတ်ႈ ဝိပုတ်ႉတတႃႇၼ ပၼီႇတတႃႇၼ ဢၼ်ဝႃႈတႃႇၼမဵဝ်းၼႆႉ ဢဝ်ယုၵ်ႉၼၢမ်ႇၶၼ်ႇထႃႇႁႃႈပႃးလူႇၼႆႉ မျၢတ်ႈလိူဝ်ဢၼ် လႆႈလူႇၵွင်မူး 84,000 ၵျွင်းငိုၼ်းၵျွင်းၶမ်း 84,000 ဢၼ်ဝႃႈၼၼ်ႉၼႃႇ။ ၵျွင်းငိုၼ်းၵျွင်းၶမ်း 84,000 လႄႈ ၵွင်မူး 84,000 ၼႆႉ ပုၼ်ႈတႃႇပဵၼ်ၽီလီၵူၼ်းမျၢတ်ႈလႄႈ ပဵၼ်သဵၼ်ႈတၢင်းၵၢမ်ႇၼၼ်ႉၼႃႇ။ ယဝ်ႉ ဢၼ်ႁဝ်းဢဝ်ယုၵ်ႉၼၢမ်ႇၶၼ်ႇထႃႇ ႁႂ်ႈလူႇယႅၵ်ႉၶၼ်ႇထႃႇ ပဵၼ်လုပဵၼ်လုၼႆႉ မၼ်းမျၢတ်ႈ ပဵၼ်ၸိူဝ်ႉမၢၵ်ႈၸိူဝ်ႉၽူဝ်ႇတႄႉ တႃႇႁွတ်ႈၼိပ်ႉပၢၼ်ႇ။ ဢၼ်ပဵၼ်သဵၼ်ႈတၢင်းၵၢမ်ႇ ဢၼ်ပဵၼ်သဵၼ်ႈတၢင်းၺၢၼ်ႇၼၼ်ႉၼႃႇ ဢၼ်လႂ်မျၢတ်ႈဢႃႈ။ သဵၼ်ႈတၢင်းၺၢၼ်ႇၼႆႉ မျၢတ်ႈၸိူင်ႉၼႆ။ ႁဝ်းဢဝ်ယုၵ်ႉၼၢမ်ႇၶၼ်ႇထႃႇ လူႇႁႂ်ႈယႅၵ်ႉၵၢၼ်တြႃးမႃး ပဵၼ်သဵၼ်ႈတၢင်းၺၢၼ်ႇၼေႃႈ။ မျၢတ်ႈလိူဝ်ဢၼ်သဵၼ်ႈတၢင်းၵၢမ်ႇလူႇ ၵျွင်း 84,000 ၵွင်မူး 84,000 ဢၼ်ၼၼ်ႉ ပုၼ်ႈတႃႇပဵၼ်ၽီပဵၼ်ၵူၼ်းၼႆၼၼ်ႉ ပေႃးမၼ်းၸၢင်ႈဝိပသ်သၼႃႇၼႆ ပေႃးမၼ်းၶဝ်ႈမႃးတၢင်းၺၢၼ်ႇၼေႃႈ။ ပေႃႈမႄႈပီႈၼွင်ႉ သူမဵဝ်းၸိူဝ်ႉၶိူဝ်းႁဝ်း လႆႈၵၢၼ်တႃႇၼ ပႂ်ႉပႃးသိၼ်သီႇလ တၢႆၵႂႃႇ ဝႃႈၵေႃႈ ၵႂႃႇသဵၼ်ႈတၢင်းၵၢမ်ႇၼၼ်ႉၶိုၼ်းၼႆလူးႁဝ်း။ ၵွပ်ႈပိူဝ်ႈႁဝ်းၶဝ်ႈမႃးၼႂ်းသဵၼ်ႈတၢင်းၺၢၼ်ႇ သဵၼ်ႈတၢင်းသဵတ်ႈၸႃႇၼႆႉလႆႈၼၼ်ႉၼႃႇ။ တႄႇဝႃႈ မၼ်းမီးၼႂ်းသႃႇသၼႃႇၽြႃးပဵၼ်ၸဝ်ႈလူး သဵၼ်ႈတၢင်းသဵတ်ႈၸႃႇၼႆႉ။ ႁဝ်းမႃးၺႃးသဵတ်ႈၸႃႇတြႃးၼႆႉ ႁဝ်းၼႆႉ ၵၢမ်ႇလီမုၼ်မီးလူး လႆႈမႃးၶဝ်ႈမႃးၼႂ်းသႃႇသၼႃႇႁင်းၽႂ်မၼ်း။ ဢၼ်လႆႈၶဝ်ႈၼႂ်းသႃႇသၼႃႇ ပေႃႈမႄႈပီႈၼွင်ႉႁဝ်း ဢၼ်လူႉႁၢႆတၢႆၵႂႃႇၼႆႉ ပရိူဝ်ႇပရိူဝ်ႇတူၺ်းတူၺ်း ဢၼ်လႆႈယၢပ်ႇၼႃႇ ၵႂႃႇၸၢတ်ႈၵူၼ်းၵေႃႈလႆႈ ဢၼ်ၺႃးယၢပ်ႇၼႃႇ သႃႇသၼႃႇၽြႃးပဵၼ်ၸဝ်ႈၵေႃႈၺႃး မီးၵေႃႉႁေႃးၼႄသဵတ်ႈၸႃႇတြႃး မီးႁူထွမ်ႇတြႃးၵေႃႈ ဢမ်ႇလႆႈႁေႃး ဢမ်ႇလႆႈထွမ်ႇ ႁဵတ်းၵၢၼ်တႃႇၼ ပႂ်ႉပႃးသိၼ်သီႇလ ႁႂ်ႈဢွၼ်ၵၼ်တၢႆၵႂႃႇ ၼၼ်ႉၼႃႇ။ သႃႇသၼႃႇၵေႃႈ ဢမ်ႇလႆႈၺႃးၼႆ ၸိုဝ်ႈတႄႉပဵၼ်ၸၢဝ်းပုတ်ႉယူႇလူး ၵွပ်ႈပိူဝ်ႈဢမ်ႇလႆႈပွင်ႇသဵတ်ႈၸႃႇတၢင်းလူင်ဢႃႈၼေႃႈ။ ႁဝ်းႁႃးၼႆႉတႄႉ မၼ်းဢမ်ႇၸႂ်ႈၸိူင်ႉၼၼ်ၼႃႇ မၼ်းမျၢတ်ႈတႄႉမျၢတ်ႈဝႃႈ တႃႇၼမျၢတ်ႈၼႆႉၵေႃႈ လႆႈလူႇ လူႇပွၵ်ႈလဵဝ်ၼႃႇ ၵႃႈၼေႃႈ လူႇၵူႈတႃႇသေႇ ဢမ်ႇၸႂ်ႈ။ မိူဝ်ႈႁဝ်းႁူႉပဵၼ်လူႉၵေႃႈ ႁဝ်းလူႇပႃး ၼၼ်ႉ တႃႇၼမျၢတ်ႈ မီးၵူႈတႃႇသေႇၼၼ်ႉ။ ႁဝ်းၶမ်ႈၼႆႉၼႆႉၵေႃႈ ႁဝ်းလူႇယုၵ်ႉၼၢမ်ႇၶၼ်ႇထႃႇ ပဵၼ်တႃႇၼမျၢတ်ႈယဝ်ႉ။ သိၼ်သီႇလႁဝ်း ၸွင်ႇမၼ်ႈၵိုမ်း မၼ်ႈၵိုမ်းဝႃႈ ပၼႃႇပလင်ႇ လူဝ်ႇဝူၼ်ႉႁၢင်ႈၼႆႉၼႃႇ ဢဝ်ၸွမ်းပိတ်ႉၸုပၢၼ်ႇ ၽွင်းယၢမ်းဢဝ်ၼႆႉ ဢၼ်ပူၼ်ႉမႃးၵေႃႈ ဢမ်ႇသႅင်ႇၵၼ်တင်းမိူဝ်ႈလဵဝ်ၼႆႉ။ ပေႃးဝႃႈဝူၼ်ႉၶိုၼ်းပေႃးၼႆ ၵုသူဝ်ႇလႆႈၵၢၼ်ဢၵုသူဝ်ႇႁဵတ်းမႃးၵေႃႈ လႆႈတၢင်းၸရိတ်ႉၶူပ်းၶူဝ်မႄႈ သိၼ်ႁဝ်းၵေႃႈဢမ်ႇမၼ်ႈ လႄႈဝႃႈ ဢၼ်ပူၼ်ႉမႃးဢမ်ႇလူဝ်ႇဝူၼ်ႉ ဢၵုသူဝ်ႇဢၼ်ႁဵတ်းမႃး လိုမ်းပႅတ်ႈႁေ တႄႇႁဵတ်းထႅင်ႈၵၢၼ်မိူဝ်ႈတူၺ်း ၸရိူင်ႇ ယႃႇႁဵတ်း ဢဝ်ဢသၢၵ်ႈလႅၵ်ႈႁႂ်ႈပႂ်ႉပႃးသိၼ်ႁဝ်း ၵၢၼ်တီႈၵွင်းမူးၵုသူဝ်ႇႁဵတ်းမႃးၼႆႉၵေႃႈ ၶုၵ်းၸရိတ်ႉၸၼ်မႃးပၼ်ၼႂ်းသဵၼ်ႈတၢင်းၺၢၼ်ႇၼႆႉမူတ်း ႁႂ်ႈလႆႈႁဵတ်းၵၢၼ်သုၼ်ႇတူဝ်ၸဝ်ႈၵဝ်ႇ ၵၢၼ်လီၼႆႉ တေႃႇထိုင်ဝၢင်းၶၼ်ႇထႃႇၼၼ်ႉၼႃႇ။ ၵၢၼ်လီတေႃႇထိုင်ဝၢင်းၶၼ်ႇထႃႇၵေႃႈ ဢဝ်ယုၵ်ႉၼၢမ်ႇၶၼ်ႇထႃႇႁႃႈပႃး ယုၵ်ႉရူႇပတြႃးသင်ႇၶႃႇ လႄႈ ႁဵတ်းၵၢၼ်တြႃးၼႆႉၼႃႇ မၼ်းၶႅမ်ႉႁဵတ်းၼႆ ၸင်ႇမီးလႄႈ လႄႈဝႃႈ တႃႇၼမျၢတ်ႈၵေႃႈ မီးၼိူဝ်ၼႆႉ၊ သီႇလမျၢတ်ႈၵေႃႈ မီးၼိူဝ်ၼႆႉ၊ သမထဝိပသ်သၼႃႇၵေႃႈ မီးၼိူဝ်ၼႆႉဢႃႈ၊ မီးၼိူဝ်သဵၼ်ႈတၢင်းမၵ်ႉၵၢင်ႇၼႆႉ မူတ်းမူတ်းဢႃႈၼႃႇ။ ပဵၼ်ဢၼ်ႁဝ်းႁႃးဢွၼ်ၵၼ်ႁဵတ်းၼေႃႈ။ ၸွင်ႇမျၢတ်ႈ မျၢတ်ႈတႄႉမျၢတ်ႈဝႃႈ ပေႃးမျၢတ်ႈယဝ်ႉၵေႃႈ မၼ်းမီးဢၼ်သုမ်းမႃးၼေႃႈ။ ၸဵဝ်းလႄႈၼၢၼ်းတိုၼ်းႁွတ်ႈဝႃႈ ပဵၼ်ၸိူဝ်ႉမၢၵ်ႇၸိူဝ်ႉၽူႈႁင်းႁဝ်း ၵူႈၵေႃႉၵူႈၵေႃႉဝႃႈ ၸႂ်ထွတ်ႈထွႆႁဝ်း ၸွင်ႇတေမီး မီးဢႃႈၼေႃႈ။ ၸွင်ႇႁဝ်းတေလႆႈၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉ လႆႈဢႃႈၼေႃႈ။ ႁဵတ်းသင်ဢမ်ႇလႆႈဢႃႈ။ သတ်းၼႆႉ ဢဝ်တၢင်းတၢႆဝႆႉလႅၼ်ၶႅၼ်း ပေႃးႁၼ်ပဵၼ်လူႉသုတ်းဝႆႉပွင်ႇၵေႃႈၼႆ ၽြႃးပဵၼ်ၸဝ်ႈႁေႃးဝႆႉလႃႈ။ ပေႃးတေဝၢင်းၶၼ်ႇထႃႇမႃး လူင်လိုမ်းႁေယၵ်ႉၵေႃႈၼႆ သုတ်းလႆႈထႅင်ႈ သၢမ်ပွၵ်ႈ ႁႂ်ႈပဵၼ်သီႇပွၵ်ႈ ဢဝ်ၼိပ်ႉပၢၼ်ႇလႆႈၸၢတ်ႈၼႆႉၵွၼ်ႇလူး။ ပေႃးပဵၼ်လူႉသုတ်းႁေ ပွၵ်ႈႁဝ်းမေႃၵၢၼ်ဝႆႉ လူင်လိုမ်းပေႃးၼႆ ဝၢင်းၶၼ်ႇထႃႇၵႂႃႇ မိူဝ်ႈတေတၢႆ ယၵ်ႉပဵၼ်လူႉပဵၼ်လူႉ လူင်လိုမ်းပေႃးၼႆ သုတ်းလႆႈသၢမ်ပွၵ်ႈၼႃႇ ၽြႃးပဵၼ်ၸဝ်ႈႁေႃးဝႆႉလူး။ ပေႃးႁဝ်းယုမ်ႇၵေႃႈ ယင်းပေႃးတူၺ်းၵေႃႈ ၶၼ်ၼေႃႈ တူဝ်တြႃးတႄႉ ၼႆႉ ႁဝ်းလူဝ်ႇၽိုၵ်းပေႉၸႂ်ႁဝ်းဝႆႉ ၵၢၼ်ပေႉၸႂ်ၶွင်ၵၢၼ်တြႃးၼႆႉ ၵွပ်ႈပိူဝ်ႈႁဝ်းၸွမ်းၸႂ်လႃႈ တၢႆၵိူတ်ႇ တၢႆၵိူတ်ႇလူင်းမႃးၼေႃႈ ပႃႇပတမေႇလမတိမၼေႃး ႁူဝ်ၸႂ်ၵူၼ်းၶူင်းၵၢင်ၼႆႉ ၼုပ်ႉၽိုင်ႉႁႃၵၢၼ်ဢၵုသူဝ်ႇ ၵူႈတႃႇသေႇၼႆႉ ပေႃးဢမ်ႇႁဵတ်းၵၢၼ် ဢွၵ်ႇလွတ်ႈၼႆႉ ၵေႃႈၸွမ်းၸႂ်ပႅတ်ႈတိၵ်းဢႃႈ။ ပေႃးဢမ်ႇတႆႇၸွမ်းသဵၼ်ႈတၢင်းမၵ်ႉၵၢင်ႇ သဵၼ်ႈတၢင်းသဵတ်ႈၸႃႇၵေႃႈ ပေႃးႁဝ်းမႃးၽိုၵ်းၵၢၼ်ၼႃႇ ပေႃးၼႆ ႁဝ်းပေႉၸႂ်ႁဝ်း လႆႈဝႃႈ ၸႂ်ဢၼ်ပႆႇၽိုၵ်းၼႆႉ မႄးယၢပ်ႇၼႃႇ၊ ဢၼ်ယၢပ်ႇလူၺ်ႈၸႂ်ၼႆႉၵေႃႈ ၽြႃးပဵၼ်ၸဝ်ႈဢမ်ႇႁၼ်ၼႃႇ။ ၸႂ်ဢၼ်ၽိုၵ်းၼႆႉ မႄးငၢႆႈၼႃႇ၊ ဢၼ်ငၢႆႈလူၺ်ႈၸႂ်ၼႆႉၵေႃႈ ၽြႃးပဵၼ်ၸဝ်ႈဢမ်ႇႁၼ်ၼႃႇ။ ႁဝ်းမႃးၽိုၵ်းၵၢၼ်ၸႂ်ၼႆႉၼေႃႈ။ ၸွင်ႇလႆႈၸႂ်ႉလႆႈ၊ ၸႂ်ႉလႆႈၵေႃႈမႆႈၼေႃႈ။ ၸွင်ႇႁႂ်ႈၸွမ်းၸႂ် ၸွမ်းဢဝ်ၼေႃႈ။ ၸွမ်းမႃးၵေႃႈ မီးထူဝ်း တၢႆၵိူတ်ႇ တၢႆၵိူတ်ႇ ၼႂ်းၵိလေႇသႃႇၼေႃႈ။ တေလႆႈပေႉၸႂ်ၵေႃႈမႆႈ။ ပေႃးႁဝ်းပေႉ ပေႃးၼႆ ၸီႉၵႂႃႇလႄႈ ၵႃႈလႆႈထွမ်ႇၵႂၢမ်းႁဝ်းၼေႃႈ။ ၽိုၵ်းၵၢၼ်ႁႂ်ႈသွၼ်ႉႁႂ်ႈ သွၼ်ႉႁႂ်ႈၼႆၼႃႇ ၽြႃးပဵၼ်ၸဝ်ႈဝႃႈ ၽိုၵ်းၵၢၼ်ဝႆႉ ပေႃးမေႃၵၢၼ် ႁႂ်ႈသွၼ်ႉႁႂ်ႈ သွၼ်ႉႁႂ်ႈ ပေႃးၼႆ မီးတႃႇၽွၼ်းလီလၢႆလၢႆဢႃႈ။ ၽိုၵ်းၵၢၼ်မေႃ ပေႃးဢမ်ႇသွၼ်ႉႁႂ်ႈ ၸွင်ႇတေမီးၽွၼ်းလီ မီးၽွၼ်းလီၼေႃႈ။ ၵွပ်ႈၼၼ်လႄႈ ၵၢၼ်ႁဝ်းတြႃးႁဝ်းၼႆႉ လႆႈႁဵတ်းၵူႈဝၼ်းၵူႈဝၼ်းၼေႃႈ တေႃႇထိုင်ဝၢင်းၶၼ်ႇထႃႇၼၼ်ႉၼႃႇ။ ႁဝ်းႁဵတ်းၵၢၼ်တြႃးၼႆႉ ၵၢၼ်သုၼ်ႇလူမ်းဢွင်ႇပႃး ပႃးဢေႃႈ။ တႃႇလဵင်ႉၼႃႈႁိူၼ်းတႃယေးႁဝ်းၵေႃႈ ပႃးၵူႈတႃႇသေႇ ယူႇၼႂ်းသတိ လီႁဵတ်းၼႆၵေႃႈ မီးႁၢင်ႈၼၼ်ႉၼေႃႈ။ ၼႆႉ တီႈလႆႈႁဵတ်းၵၢၼ်ဝိပသ်သၼႃႇၼႆႉ ပုၼ်ႈတႃႇသင်ႇသရႃႇဝတ်ႉတုၵ်ႉၶယၢဝ်းယၢဝ်း ႁႂ်ႈပေႃးလႆႈလၵ်းလႅမ် ႁႂ်ႈပွတ်းလူင်း၊ ပုၼ်ႈတႃႇလႆႈတွပ်ႇၵုင်ႇၵျေးၸူး ၽြႃးတြႃး သင်ႇၶႃႇ သြႃႇသမႃး ပေႃႈမႄႈ၊ ပုၼ်ႈတႃႇႁႂ်ႈပေႃးႁူပ်ႉထူပ်းတြႃး ထူးသိုဝ်ႈၼႃႈတႂ်ႈတႃ ၼႆၼၼ်ႉၼႃႇ။ ပေႃးဢမ်ႇႁဵတ်းၵၢၼ်ဝိပသ်သၼႃႇ သဵၼ်ႈတၢင်းမၵ်ႉၵၢင်ႇၼႆႉ ၸွင်ႇႁဝ်းတေႁူပ်ႉတြႃးလႆႈ၊ ဢမ်ႇႁူပ်ႉထူပ်းတြႃးထူးလႆႈၼေႃႈ။ တြႃးထူးဢၼ်ဝႃႈၵေႃႈ ႁၼ်ပဵၼ်လူႉသုတ်း ႁႂ်ႈပိၵ်ႉၽိုၵ်းပူႇပေႇဝႆႉလႄႈၼၼ်ႉၼႃႇ ပိူၼ်ႈႁွင်ႉတြႃးထူး။ မိူဝ်ႈလဵဝ်ၼႆႉ ႁဝ်းၵေႃႈႁၼ်ၼေႃႈဝႃႈ တြႃးထူးၼေႃႈ။ တၢင်းသင်ႇသရႃႇ လုမ်းလုမ်း ႁဝ်းၸမ်တွၼ်ႈႁၼ်ၼေႃႈ။ ၸၢတ်ႈၼႆႉ ႁဝ်းလႆႈႁၼ်ၼေႃႈဝႃႈ ပဵၼ်တြႃးထူးႁင်းႁဝ်းဝႃႈ ၽဵင်းတႄႇဝႃႈ မၼ်းပႆႇသုတ်းလႄႈ ဢမ်ႇပေႃးပဵၼ်ဢရိယႃႇဢွၼ်ႇ ႁင်းၽႂ်မၼ်းၼႃႇ။ မိူဝ်ႈႁဝ်းႁပ်ႉသိၼ်ၼႃႇ ပေႃးၼႆၵေႃႈ ဢႃႇၸႃႇရဢရိယႃႇ သြႃႇသမႃး သၢင်ႈလၢင်းၼႆႉ ယုၵ်ႉၼၢမ်ႇၶဝ်ႈၸႂ်ၵေႃႈ တတ်ႉတၼဢရိယႃႇ။ ႁဝ်းမေႃယႅၵ်ႉပဵၼ်လူႉပဵၼ်လူႉ ဢိမ်ႇၸၢၼ်ႇၼႃႇ ပေႃးၼႆၵေႃႈ လဵၵ်ႉဢရိယႃႇ။ ဢိမ်ႇၸၢၼ်ႇ ဢိမ်ႇၸၢၼ်ႇၼႆႉ ယႅၵ်ႉပဵၼ်လူႉပဵၼ်လူႉသုတ်းယဝ်ႉ ပေႃးၼႆၵေႃႈ ပတိဝေႇထဢရိယႃႇၼႆႉ ပိၵ်ႉၽိုၵ်းတူဝ်ပႄႇဝႆႉလႄႈလႃႈ။ ႁဝ်းပေႃးပဵၼ်ဢရိယႃႇ သေႃးတႃႇပၼ်ႇဢွၼ်ႇ ႁင်းၽႂ်မၼ်းဝႃႈ ၼႆႉဢႃႈ လၢႆသြႃႇသမႃးဝႃႈ တေလုမ်းသုတ်း ဢဝ်လပ်ႉလွင်းလႆႈသွင်ၸၢတ်ႈ ၵႂႃႇပႄႇမၼ်း မျၢတ်ႈမွၵ်ႈၼႆႉလူး သဵၼ်ႈတၢင်းၽြႃးပဵၼ်ၸဝ်ႈသွၼ်ၼႃႇ။ တွၼ်ႈ 7 ၶူပ်ႇ ပဵၼ်ၼၢင်းပဵတ်ႈ ထိုင်ယၢၼ်းတႃႇလႆႈ။ ပေႃးပႄႉၸႂ်တႄႉ တီႈတႄႉတႄႉ ဢၼ်ႁဝ်းယိုတ်းမၼ်ႈထိုင်မၼ်ႈၼႃႇ ႁဝ်းလူဝ်ႇပွႆႇပႅတ်ႈလႄႈ။ ပေႃးပွႆႇပႅတ်ႈၼေႃႈ ၵၢၼ်ငၢၼ်း ႁဝ်းၵေႃႈယိုတ်းဝႆႉၼိူဝ်လႃႈ ယိုတ်းဝႆႉၼိူဝ်ရုပ်ႈၼၢမ်ႇတူဝ်ၸႂ်ၼႆႉၶိုၼ်းၼႆႉၼေႃႈ။ တူဝ်တြႃးမျၢတ်ႈႁဝ်း ပဵၼ်တူဝ်ၸႂ်ႁဝ်း ဢမ်ႇၸႂ်ႈၼႄႇ။ ရုပ်ႈတြႃး ၼၢမ်ႇတြႃးၼႆႉ ပဵၼ်တြႃးမျၢတ်ႈဝႃႈ ရုပ်ႈၼႆႉၵေႃႈ လိၼ် ၼမ်ႉ လူမ်း ၾႆး တြႃးပဵၼ်ၸဝ်ႈၸႂ်တူၺ်း ၼၢမ်ႇၼႆႉၵေႃႈပဵၼ် တုမ်ႇ ဢၼိၸ်ႉၸ တုၵ်ႉၶ ဢၼတ်ႉတ တုၵ်ႉၶ သဵတ်ႈၸႃႇၼႆႁဝ်းဝႃႈ မၼ်းၸဵမ်မဵဝ်းႁဵတ်းမဵဝ်း ႁဝ်းၵေႃႈဢဝ်ၽိတ်း ႁဝ်းသၢၼ်ၶတ်းၽြႃးပဵၼ်ၸဝ်ႈလႃႈ။ တီႈရုပ်ႈ လိၼ် ၼမ်ႉ လူမ်း ၾႆးၵေႃႈ ပဵၼ်ဢၼိၸ်ႉၸ ဢမ်ႇၸဵမ်မဵဝ်းႁဝ်းဝႃႈ မၼ်းၵိုမ်းမူႇ။ ၽြႃးပဵၼ်ၸဝ်ႈဝႃႈ တုၵ်ႉၶ ႁဝ်းၵေႃႈထၢင်ႇဝႃႈ ၶျၢမ်းသႃႇ။ ၽြႃးပဵၼ်ၸဝ်ႈဝႃႈ ဢၼတ်ႉတ ဢမ်ႇဢုပ်ႉပိူင်ႇလႆႈ ႁဝ်းၵေႃႈထၢင်ႇဝႃႈ ဢုပ်ႉပိူင်ႇလႆႈ ပဵၼ်တူဝ်ၵဝ်ၶွင်ၶဝ်။ ၽြႃးပဵၼ်ၸဝ်ႈဝႃႈ ဢသုၽ တူဝ်တူႇတူဝ်ၼဝ်ႈ ႁဝ်းဝႃႈ ႁၢင်ႈၸမ်ႉလႅပ်ႈၸေႃးလဝ်းၼႃႇ။ ၽြႃးပဵၼ်ၸဝ်ႈဝႃႈ တုၵ်ႉၶသဵတ်ႈၸႃႇၼႆ ႁဝ်းဢမ်ႇၶဝ်ႈၸႂ်ႁဝ်းပႅတ်ႈဢႃႈ။ ၵမ်းၼႆႉ ၸွင်ႇႁဝ်းဝႃႈၶဝ်ႈၸႂ် မိူဝ်ႈၶဝ်ႈၸႂ်ၵေႃႈ မၼ်းဝၢင်းဢဝ်လူး ဢယူႇၽိတ်းပိူင်ႁဝ်း ၼႆႉ ႁဝ်းၽိုၵ်းၵၢၼ်တြႃးမႃးၼႆႉ ၽိုၵ်းၶိုၼ်းဢယူႇၽိတ်းပိူင်ႁဝ်းၼၼ်ႉ ထိုင်ပေႃးဝၢင်းၼႆႉ ထိုင်ပေႃးသုတ်းပႅတ်ႈၼၼ်ႉၼႃႇ။ တီႈဝႃႈၼၢမ်ႇၼႆႉၵေႃႈ ႁဝ်းယႃႇၵႂႃႇယိုတ်းၽိတ်းဢဝ်ၼေႃႈ။ ဝေႇတၼႃႇ သၺ်ႇၺႃႇ သင်ႇၶႃႇရ ဝိၺိၺ်ႇၼႆႉ ၼၢမ်ႇၶွင်သီႇဢၼ်ၼၼ်ႉ မၼ်းၵေႃႈပဵၼ်ဢၼိၵ်ႉၸ ဢမ်ႇၸႂ်ႈမႄႈ။ ႁဝ်းၵႂႃႇယိုတ်းၽိတ်းပႅတ်ႈ ၵိုတ်းထၢင်ႇဝႃႈမၼ်းၵိုမ်း ပေႃးဝႃႈတုၵ်ႉၶဝေႇတၼႃႇ ပေႃးၼႆၵေႃႈ ၵဝ်တုၵ်ႉၶၼႃႇဝႃႈ ၼႆၵိုတ်းထၢင်ႇဢမ်ႇႁၼ်တီႈလူႉၼႃႇ ၵိုတ်းထၢင်ႇပဵၼ်ၵွၼ်ႈပဵၼ်မဝ်ဝႆႉတီႈတုၵ်ႉၶဝေႇတၼႃႇ။ ပေႃးဝႃႈသုၶဝေႇတၼႃႇၼႆၵေႃႈ ၶႂ်ႈလႆႈတီႈတီႈဢိမ်ႇတိုၵ်း ဢဝ်မဵဝ်းဢမ်ႇၸဵမ်မႄး ႁဵတ်းမဵဝ်းဢွင်ႇ သုၶၵေႃႈဢမ်ႇၸဵမ်မႄး တုၵ်ႉၶၵေႃႈဢမ်ႇၸဵမ်မႄး ဢုပဵၵ်ႉၶႃႇပၢၼ်ၵၢင်ၵေႃႈဢမ်ႇၸဵမ်မႄး တြႃးႁင်းတြႃးတႄႉဢမ်ႇၸဵမ်မႄး ဢဝ်ဝႃႈ ၵူၺ်းၼႃႇ ႁဝ်းၵေႃႈသၢၼ်ၶတ်းပႅတ်ႈလႆႈလႃႈ။ ႁဝ်းၵေႃႈထၢင်ႇဝႃႈမၼ်းၵိုမ်း ပေႃးလီမႃးၼႆၵေႃႈ ၵိုတ်းထၢင်ႇလီတီႈတီႈတူဝ်ၸူဝ်ႈသၢၵ်ႈ ပေႃးဢမ်ႇလီၼႆၵေႃႈ ၶၢၼ်ၸႂ်ၼႃႇဝႃႈ ၵိုတ်းထၢင်ႇပဵၼ်ၵွၼ်ႈပဵၼ်မဝ်ဝႆႉ။ မိူဝ်ႈႁၼ်ၼၼ်ႉ တုၵ်ႉၶႁဵတ်ႇတ မိူဝ်ႈလူႉ မၼ်းပေႃးပဵၼ်ၶျၢမ်းသႃႇၶိုၼ်ႈၼႃႇ ၵွပ်ႈပိူဝ်ႈၺၢၼ်ႇႁဝ်းဢမ်ႇၽၢႆလႃႈ။ မိူဝ်ႈပဵၼ်တုၵ်ႉၶ မိူဝ်ႈလူႉ မၼ်းပေႃးပဵၼ်ၶျၢမ်းသႃႇၼေႃႈ ၼၼ်ႉၼႃႇ တုၵ်ႉၶၼိရေႃးထၼႆႉ ပိူၼ်ႈမႃးၸွမ်းၵၼ်ဝႃႈ ၵူၺ်းၼႃႇ ၺၢၼ်ႇႁဝ်းပႆႇႁၼ်ၼေႃႈ ထမ်းၼွင်းၼႆႉ မၼ်းပဵၼ်ၸိူင်ႉၼႆ တၢင်းၵႂႃႇလႆႈ မၼ်းပဵၼ်ဝႆႉမွၵ်ႈၵႃႈၼၼ်ႉၼႃႇ ပဵၼ်လူႉပဵၼ်လူႉၼႆႉ မိူဝ်ႈပဵၼ်တုၵ်ႉၶထၢၼ်ႇၵေႃႈယဝ်ႉ မိူဝ်ႈလူႉပဵၼ်ၶျၢမ်းသႃႇၸွမ်းမႃးၼႃႇ ၵူၺ်းၼႃႇ ႁဝ်းဢမ်ႇႁၼ်ၼႃႇ ပဵၼ် သူၽေႃးတႄႉဝႃႈပဵၼ်လူႉ ႁဝ်းဢမ်ႇႁၼ်ၼႃႇၼေႃႈ ၺၢၼ်ႇႁဝ်းမၼ်းပႆႇၵႂႃႇႁၼ် ဢမ်ႇႁၼ်ၼေႃႈ ၸွင်ႇတေလီၸႂ်လႄႈ ဢမ်ႇၸႂ်လႄႈ ႁဝ်းၽိုၵ်းၵၢၼ်ဢဝ်ႁႅင်းလႄႈ မၼ်းပဵၼ်ၼႃႇၼေႃႈ ႁဝ်းၵေႃႈၶွႆႈထွမ်ႇၵႂႃႇဝႆႉၼႆလႃႈ။ ပေႃးၼိဝႃႇရၼႁဝ်းပၢင်ႇဢဝ် ပေႃးၼႆ ၶုၵ်းၸႂ်လႆႈမႃး ၵူႈၵေႃႉမေႃၵူႈၵေႃႉလူး။ မၼ်းၸင်ႇၵူႈၵေႃႉၼႆႉ ၼႆႉပဵၼ်သိၺ်ႇၺႃႇၵၢၼ်တွင်းလူး ပဵၼ်ပရိယတ်ႉလူး။ ပေႃးၼိဝႃႇရၼႁဝ်းပၢင်ႇ ပေႃးၼႆ ႁူႉလႆႈၵူႈၵေႃႉလူး မေႃလၢတ်ႈၵူႈၵေႃႉလူး မေႃလၢတ်ႈၵေႃႈ ၶဝ်ႈဢူၵ်းၶဝ်ႈၸႂ်ၵူႈၵေႃႉလူး။ တီႈတႄႉ တုၵ်ႉၶၼိရေႃးထၼႆႉၼၼ်ႉ တုၵ်ႉၶသဵတ်ႈၸႃႇလႄႈ ၼိရေႃးထၼႆႉ ပိူၼ်ႈမႃးၸွမ်းၵၼ်။ တုၵ်ႉၶသဵတ်ႈၸႃႇပဵၼ်လူႉၵေႃႈ ၼိရေႃးထမႃးၸွမ်းဢႃႈ။ တႄႇဝႃႈ ပဵၼ်လူႉႁူႉၸႅင်ႈႁႅင်းယွတ်ႈမူတ်းယဵၼ် ဢၼ်မၼ်း ပဵၼ်လူႉ ပဵၼ်လူႉၼႆႉ တုၵ်ႉၶသဵတ်ႈၸႃႇ ဢၼ်ႁူႉၸႅင်ႈ မၵ်ႉၵသဵတ်ႈၸႃႇ မၵ်ႉၵသဵတ်ႈၸႃႇၼႆႉ ၵႂႃႇႁူႉပဵၼ်လူႉ ပဵၼ်လူႉၼၼ်ႉၼႃႇ။ ၶၼ်ႇထႃႇရုပ်ႈၼၢမ်ႇႁဝ်းၼႆႉ ပဵၼ်လူႉ ပဵၼ်လူႉ မၵ်ႉၵႃႈႁမ်ႉၵေႃႈ ၵႂႃႇႁၼ်ပဵၼ်လူႉ ၼၼ်ႉၼႃႇ။ ပေႃးမၵ်ႉၵႃႈႁၼ်ပဵၼ်လူႉ တိၵ်းတိၵ်းၵေႃႈ ဢၼ်ႁႅင်ႈၵႂႃႇ မၼ်းတမူႉတႄႉ ၵိလေႇသႃႇ မၼ်းလႆႈႁဵတ်းၵၢၼ်ႁႂ်ႈမၼ်းႁႅင်ႈပႅတ်ႈၼၼ်ႉၼႃႇ။ ပေႃးၵိလေႇသႃႇ မၼ်းလႆႈႁဵတ်းၵၢၼ်ႁႅင်ႈ ပေႃးၼႆၵေႃႈ လွင်ႈငြိမ်းယဵၼ် ၼိရေႃးထၵေႃႈ ၵိူတ်ႇၶိုၼ်ႈၼၼ်ႉၼႃႇ။ တႄႇဝႃႈ ပဵၼ်လူႉႁူႉၸႅင်ႈႁႅင်းယွတ်ႈမူတ်းယဵၼ် ပဵၼ်လူႉႁူႉၸႅင်ႈႁႅင်းယွတ်ႈမူတ်းယဵၼ် တႄႇဝႃႈ တုၵ်ႉၶၼိရေႃးထ တုၵ်ႉၶၵေႃႈပဵၼ်လူႉ ၼိရေႃးထၵေႃႈငြိမ်းယဵၼ်ၼႆၼႃႇ။ ဢၼ်ႁၼ်ၼၼ်ႉ ပဵၼ်မၵ်ႉၵၢင်ႇႁၼ်ဝႃႈ မၵ်ႉၵၢင်ႇၵေႃႈႁၼ်ပဵၼ်လူႉ ပေႃးၼႆၵေႃႈ လွင်ႈငြိမ်းယဵၼ်ၵေႃႈၵိူတ်ႇၶိုၼ်ႈၼႃႇ။ ၵွပ်ႈပိူဝ်ႈသမုတယၼႆႉ မၼ်းလႆႈႁဵတ်းၵၢၼ်ၼၼ်ႉၼႃႇ။ သမုတယသဵတ်ႈၸႃႇ တၼ်ႇႁႃႇ လေႃးၽ ရႃႇၵ ၵိလေႇသႃႇ ၸိူဝ်းၼႆႉ မၼ်းလႆႈႁဵတ်းၵၢၼ် ပေႃးၼႆၵေႃႈ ငြိမ်းယဵၼ်ၵိူတ်ႇၶိုၼ်ႈၼႃႇဝႃႈ။ ႁဝ်းမေႃလၢတ်ႈၼၼ်ႉၼႆႉ ဢရိယသၢတ်ႈငြိမ်းယဵၼ်ၼႆႉ ႁဝ်းႁၼ်ၵၼ်ဝႃႈ ၵၢၼ်ႁႅင်းၽႂ်ႁႅင်းမၼ်း ၸွင်ႇႁဝ်းႁၼ် ပေႃးဢမ်ႇႁၼ် ၸွင်ႇႁဝ်းလႆႈႁဵတ်းၵၢၼ်ယူႇတိၵ်းၼေႃႈ။ ၼႆႉ ႁဝ်းႁၼ်တၢင်းၺၢၼ်ႇပၺ်ႇၺၢၼ်ႇမၼ်း ႁဝ်းႁၼ်ဝႃႈ ဢရိယသၢတ်ႈၵတ်းယဵၼ်ၸိူဝ်းၼႆႉ ပဵၼ်ၸိူဝ်ႉမၵ်ႉၸိူဝ်ႉၽူဝ်ႇႁဝ်း တင်းဝၼ်းတင်းဝၼ်း။ ၼႂ်းၶၢဝ်းတၢင်း 10 ဝၼ်းၼႆႉ ၸွင်ႇႁဝ်းလႆႈဝၢင်းတႄႉဝၢင်းဝႃႈ ဝၢင်းတႄႉဝၢင်းဝႃႈၼေႃႈ သူးတၢႆၼေႃႈ။ ပေႃးၼင်ႈႁိုင်ႁိုင် ဢဝ်ၺၢၼ်ႇတူဝ်ထူပ်း ဝၢင်းတိုၼ်းႁၼ်မႃးၼေႃႈ။ ၽြႃးပေႃႈၸဝ်ႈမႃးႁဝ်းၼေႃႈ ယေႃးၵီႇတင်းၼမ် လူဝ်ႇပႅင်းၵမ် ၵႂၢမ်းယမ်သြႃႇပႃႈ ၼႂ်းတူဝ်ၼႆႉ ၸိုင်တူင်ႉတွၼ်ႈၼိုင် ၺၢၼ်ႇထိုင်တိုၼ်းတုၵ်ႉယၢၵ်ႈၼႆႉၸႃႉ မႃးတူင်ႉတူင်ႉတွတ်ႇတွတ်ႇၼႆႉ ႁဝ်းၵူႈတႃႇသေႇ ၼႂ်းတူဝ်ၼႆႉၼေႃႈ။ ပေႃးၺၢၼ်ႇႁဝ်းထိုင် ပေႃးၼႆ တူဝ်တုၵ်ႉတူဝ်ယၢၵ်ႈၼႆႉ ႁဝ်းႁၼ်တူဝ်ထူပ်းၵႂႃႇတိၵ်းတိၵ်းၼႃႇ။ ပေႃးႁၼ်တိၵ်းတိၵ်း ၸွင်ႇႁဝ်းလႆႈဢိမ်ႇၸၢၼ်ႇ၊ ပေႃးဢိမ်ႇၸၢၼ်ႇ ၸွင်ႇလႆႈသုတ်း သုတ်း ယထႃႇၽူႇတၺၢၼ်ႇ ၼိပ်ႉပိၼ်ႇတၺၢၼ်ႇ မၵ်ႉၺၢၼ်ႇၼႆလူး။ ယထႃႇၽူႇတၺၢၼ်ႇ တေလႆႈႁၼ်ပဵၼ်လူႉၸပ်းၸပ်းၵၼ်၊ ၼိပ်ႉပိၼ်ႇတၺၢၼ်ႇ ဢိမ်ႇၸၢၼ်ႇ ဢိမ်ႇၸၢၼ်ႇတိၵ်းတိၵ်း ပေႃးၼႆ မၵ်ႉၺၢၼ်ႇ သုတ်းၵမ်းလဵဝ်လူး တႅပ်းၵမ်းလဵဝ်လူး။ ယေႃးၵီႇတင်းၼမ် လူဝ်ႇပႅင်းၵမ် ၵႂၢမ်းယမ်သြႃႇပႃႈ ၼႂ်းတူဝ်ၼႆႉ ၸိုင်တူင်ႉတွတ်ႇၼိုင် ၺၢၼ်ႇထိုင်တိုၼ်းတုၵ်ႉယၢၵ်ႈ ယၵ်ႉယူႇႁိုင်ႁိုင် ယႃႇပေၼိုင် ၸဵဝ်းထိုင်ၵႃႈလႃႈ ၸဵဝ်းထိုင်တီႈၽူဝ်ႇမၢၵ်ႈ။ ပေႃးယၵ်ႉႁိုင်ႁိုင်ၼႆ ၸဵဝ်းထိုင်ၼေႃႈ။ ၸွင်ႇႁဝ်းယၵ်ႉႁိုင်ၼႄႇ ႁႃႉ ၸွင်ႇထိုင်ဢႃႈၼႄႇ။ လူဝ်ႇယၵ်ႉႁိုင်ႁိုင် ပႆႇထိုင်တီႈဝၼ်းတႄႉ။ ယၵ်ႉယူႇႁိုင်ႁိုင် ယႃႇပေၼိုင် ၸဵဝ်းထိုင်တီႈၽူဝ်ႇမၢၵ်ႈ။ ၵုမ်ႇၽိုၼ်ႉၵုမ်ႇၼိုင် ပေႃးၼႆၸိုင် ၶမ်ႁိုင်ၼၼ်ႉ တုၵ်ႉယၢၵ်ႈ၊ ပေႃးၵုမ်ႇၽိုၼ်းတႄႉ ၶမ်ႁိုင်ဢႃႈၼေႃႈ။ တေလႆႈသူဢႃႈၼေႃႈ၊ ပေႃးသူတႄႉ တိုၼ်းႁၼ်ၼၼ်ႉၼေႃႈ။ ၸဵပ်းမႃး ၵႃႈႁိုဝ် ယိူၼ်ႉၸႂ်တိုဝ်း ၼႃႈထိုဝ်ၶၼ်ႇတီႇၽၢၵ်ႈၼေႃႈ။ ပေႃးႁဵတ်းပွင်ပႅင်လႆႈၶိုၼ်းၼႅင် ထမ်းသႅင်မႃးသၢၵ်ႈၼႆႉ ယေႃးၵီႇမေႃမႄထမ်းပုတ်ႉၼႆႉ ၵူဝ်ႁႄသွတ်ႇသႅတ်ႇထၢၵ်ႈၼႆၼၼ်ႉၼေႃႈ။ ၶတ်းၸႂ်ယႅၵ်ႉၼူၵ်ႇ ဢဝ်ၺၢၼ်ႇတူၵ်း ၼႂ်းမုၵ်ႉတူဝ်တုၵ်ႉယၢၵ်ႈၼၼ်ႉၼႃႇ ပဵၼ်လုၵ်ႈပိင်းတူဝ်ၺၢၼ်ႇဢွၼ်ႁူဝ် ယိၼ်းၵူဝ်ၽူင်ႉတႅၵ်ႇငၢၵ်ႈၼႃႇ။ မၼ်းပဵၼ်လုၵ်ႈပိင်းသူမႃးတင်းတူဝ်ၵေႃႈယဝ်ႉဢႃႈ တင်ႈႁႂ်ႈဢဝ်သူၵႂႃႇမၼ်း ပေႃးၼႆတႄႉ မၼ်းတႅၵ်ႇငၢၵ်ႈၵႂႃႇၵမ်းလဵဝ်ၼေႃႈ။ ပဵၼ်လုၵ်ႈႁဝ်းၸပ်းမႃး ပူႇႁႃပႃႈႁဝ်းၽဵင်ႇ ပေႃးၼႆတႄႉ ၶႂ်ႈႁၵ်ႉႁၵ်ႉလႄႈ ၶႂ်ႈမႆႈမႆႈလႄႈ လုၵ်ႈၵေႃႈယဝ်ႉမႆႈမႆႈလႄႈ ႁိမ်ႁွင်ႉဝႃႈၵဝ်ၵဝ် မၼ်းၸႂ်ႈၵဝ်လူင်ၼႆႉ ဢမ်ႇပႄႉတၢင်းၼိုင်ႈ တၢႆၵိူတ်ႇ တၢႆၵိူတ်ႇ ၼႂ်းသင်ႇသႃႇရဝတ်ႉတုၵ်ႉၶ ယၢဝ်းယၢဝ်းၼႆႉမႃး ဢမ်ႇပႄႉတၢင်းၼိုင်ႈ တၢႆယူႇၼႂ်းမိူင်းၵိလေႇသႃႇဝႃႈ ၵမ်းၼႆႉ တေလၵ်းလႅမ်မႃး ဢမ်ႇၸွမ်းဢလူဝ်ႇမႃးဝႃႈၼႆ တၢႆၵေႃႈယဝ်ႉလႄႈ တၢႆၼႂ်းတြႃးၼႆႉ ယၢပ်ႇၼႃႇ။ ပေႃးပုထုၸိၼ်ႇတၢႆ ဢရိယႃႇ သူင်ႇႁႂ်ႈသၢင်ႈၵိူတ်ႇ တိုၼ်းတေလႆႈတၢႆၼေႃႈၼေႃႈ ၸွင်ႇတၢႆတႄႉ ပုထုၸိၼ်ႇၼႆႉလႃႇတၢႆ ၸႂ်ပုထုၸိၼ်ႇတၢႆ ၸႂ်ဢရိယႃႇၵေႃႈၵိူတ်ႇလႆႈၼၼ်ႉၼႃႇ။ ၼၼ်ႉၼႃႇ ၸဵပ်းမႃးၵႃႈႁိုဝ် ယိူၼ်ႉၸႂ်တိုဝ်း ၼႃႈထိုဝ်ၶၼ်ႇတီႇၽၢၵ်ႈၼၼ်ႉ ပေႃးႁဵတ်းတႄႉလႆႈတႄႉဢလူင် ပေႃးၶႂ်ႈၼႃႇ ၵူၼ်းတီႈပဵၼ်တၼ်ႇႁႃႇႁႄႉထႅင်ႈၼေႃႈ ႁဵတ်းၵႂႃႇမၢၼ်ႇမၢၼ်ႇ ၵူၼ်းၼႃႇ လူဝ်ႇတူဝ်ႈပၼ်တိၵ်းတိၵ်းၼႃႇ ယႃႇပေႁႂ်ႈပဵၼ်ပူႇထွႆ တူဝ်ႈပၼ် တူဝ်ႈပၼ်တိၵ်းတိၵ်း ပၼ်ႁႅင်းၸႂ်ႁဝ်း တူဝ်ႈပၼ်တိၵ်းတိၵ်း ၵိၼ်ၵႄႇ ၼွၼ်းၵႄႇ လၢတ်ႈၵႄႇ ႁဵတ်းၵၢၼ်ၼမ်ၼမ် ႁဝ်းၵျၢင်ႉၵႂႃႇမိူဝ်ႈ 10 ဝၼ်းၼႆႉၵေႃႈ ထိင်းဢိၼ်ႇသတေႇႁဝ်း ၽႂ်မၼ်း ဢိၼ်ႇသတေႇႁဝ်း ပေႃးမီးႁႅင်း ပေႃးဢိၼ်ႇသတေႇႁဝ်းမီးႁႅင်းၵေႃႈ ပူႇႁဝ်းမီးႁႅင်း ပေႃးပူႇႁႅင်းၵေႃႈ မၵ်ႉၺၢၼ်ႇႁဝ်းၽၢႆ ပေႃးမၵ်ႉၵၢင်ႇႁဝ်းၽၢႆၵေႃႈ တႅပ်းၵိလေႇသႃႇလႆႈၼၼ်ႉၼႃႇ။ ၼႆဝႃႈ ယူႇၵပ်းဢိၼ်ႇသရေႇ ဢိၼ်ႇသရေႇ သိၼ်ႁူသိၼ်တႃ သိၼ်သူပ်း တေမီးဢိၼ်ႇသရေႇထိင်းဝႆႉ ၵႂႃႇၵေႃႈၵႂႃႇ လၢၵ်ႈလၢၵ်ႈလွႆးလွႆး ယႅၵ်ႉတြႃးပဵၼ်လူႉပဵၼ်လူႉ ဝႆးၵေႃႈလွင်ႈဝႆး ယႃႇႁႂ်ႈၽၢတ်ႇပဵၼ်လူႉ။ ပေႃးယူႇၸွမ်း ၼႃႈၵၢၼ်ဝိပသ်သၼႃႇ ယႅၵ်ႉၶၼ်ႇထႃႇ ပဵၼ်လူႉပဵၼ်လူႉၼႆတႄႉ ဝႆးၵေႃႈႁၢင်ႈလီၼႃႇ ဝႆးၼႃႇ။ ပေႃးဝၢင်းထိူင်းၵေႃႈ ပေႃးဢမ်ႇႁၼ်ပဵၼ်လူႉ မၼ်းၵေႃႈဢမ်ႇႁၢင်ႈလီ။ ပေႃးႁၼ်ပဵၼ်လူႉဝႆးၵေႃႈ မၼ်းႁၢင်ႈလီၼၼ်ႉၼႆႉ။ ဢဝ်ပဵၼ်ၺၢၼ်ႇဝႃႈ ၺၢၼ်ႇၸပ်းၺၢၼ်ႇဝႃႈ ႁဵတ်းၼၼ်ၼႆႉ။ ဝၢင်းပွၵ်ႈၼႆႉ သဵၼ်ႈတၢင်းသင်ႇၶႃႇရႁၢၼ်းႁဝ်းၸဝ်ႈၼႆႉ လႅၼ်ႈယွႆႈဢဝ် ႁႂ်ႈသင်ၸႃႇ ထၢၼ်ႇၼၼ်ႉၼေႃႈ တိုၵ်းၵိလေႇသႃႇၼႃႇ မီးၸဵမ်မီးၸေႃႇတေႃႇ ပေႃးႁဝ်းၵႂႃႇႁၼ် ႁဝ်းၶႂ်ႈၶူဝ် ထၢၼ်ႇၼၼ်ႉ တိုၵ်းၵိလေႇသႃႇ လႅၼ်ႈယွႆႈဢဝ်ၼႆၼႃႇ မၼ်းတေႃႇတေႃႇ ၵေႃႈၼၼ်ႉၵေႃႈ ႁဝ်းႁဵတ်းဢဝ်ၼႃႇ ၸိူင်ႉၼႆလႄႈ တိုၵ်းဢဝ်ၵူႈၵေႃႉဢႃႈ တိုၵ်းဢဝ်သေတႃႉၼႆၵေႃႈ ပေႃးႁဵတ်းတႄႉတႄႉ မၼ်းၶႂ်ႈငၢႆႈၼႃႇ။ တြႃးတႄႉၼႆႉ ပေႃးႁဵတ်းတႄႉၼႆႉ ၵူၼ်းႁဵတ်းတႄႉၼႆႉ ငၢႆႈၼႃႇ ဢမ်ႇယၢပ်ႇၽႂ်ဢိတ်းဝႃႈ။ တြႃးတူႉၼႆႉ ပေႃးၵူၼ်းႁဵတ်းတႄႉၼႆႉ ၶၢၼ်ၸႂ်ၼႃႇဝႃႈ။ တြႃးတူႉႁမ်ႉ ပေႃးၵူၼ်းႁဵတ်းတႄႉၼႆႉ ၶၢၼ်ၸႂ်ၼႃႇဝႃႈ။ တြႃးတူႉႁမ်ႉ ပေႃးၵူၼ်းႁဵတ်းတူၺ်း မေႃမၢင်ၼႆႉ ငၢႆႈၼႃႇဝႃႈ။ ၵႂၢင်ႈဢႃႈၼေႃႈ။ ပေႃးႁဵတ်းတႄႉ တြႃးတႄႉၼႆႉၼေႃႈ ပေႃးၵူၼ်းႁဵတ်းတႄႉၼႆႉ ငၢႆႈၼႃႇ ဢမ်ႇယၢပ်ႇၽႂ်ဢိတ်းဝႃႈ။ တြႃးတူႉၼႆႉ ပေႃးၵူၼ်းႁဵတ်းတႄႉၼႆႉ တုၵ်ႉၶၼႃႇ ၶၢၼ်ၸႂ်ၼႃႇဝႃႈၼေႃႈ။ ၵွပ်ႈပိူဝ်ႈၶႂ်ႈဢၼ်တႄႉၼႆႉ ဢၼ်တူႉၵေႃႈ ၶၢၼ်ၸႂ်ၼေႃႈ။ တြႃးတႄႉၼႆႉ ပေႃးႁဵတ်းတႄႉတႄႉ ငၢႆႈၼေႃႈ ၽြႃးပဵၼ်ၸဝ်ႈႁေႃး။ တြႃးတူႉၼႆႉ ပေႃးၵူၼ်းႁဵတ်းတႄႉၼႆႉ တုၵ်ႉၶၼႃႇ။ ပေႃးၵူၼ်းႁဵတ်းလဵၼ်ႈၼၼ်ႉ သင်ထုၵ်ႇၼၼ်ႉၼႃႇ ပေႃးတြႃးတူႉ။ ပေႃးတြႃးတႄႉၼႆႉ ပေႃးၵူၼ်းႁဵတ်းလဵၼ်ႈၼႆႉ တေတုၵ်ႉၶသုတ်းဢႃႈ မၼ်းလႆႈပွၵ်ႈဢႃႈ ၵွပ်ႈပိူဝ်ႈမၼ်းႁဵတ်းတႄႉလူး။ ၼၼ်ႉၼႃႇ ႁဝ်းၵေႃႈၶတ်းၸႂ် ပေႃးႁဵတ်းတႄႉလႆႈတႄႉဝႃႈ တႃႇတေႁၼ်တြႃးထူးသီႇၼႃႇတတႃႇ မီးသဵၼ်ႈတၢင်းႁဝ်းဢွၼ်ၵၼ်ႁဵတ်းယူႇၼႆႉ တူဝ်တြႃးမျၢတ်ႈ ဢုပႃႇတုပႃႇၼွၼ်း ႁင်းၽႂ်မၼ်းၼႃႇ ၵွပ်ႈပိူဝ်ႈႁဝ်းၵေႃႈယိုတ်းပႅတ်ႈလႆႈၼႃႇ။ ၽြႃးပဵၼ်ၸဝ်ႈ ၶိုၼ်းဢဝ်ဢၼိၸ်ႉၸ တုၵ်ႉၶ ဢၼတ်ႉတ ႁႂ်ႈမႃးသၢင်ႈလၢင်းၼႄႁဝ်းဝႆႉ ပႃးၵမ်ယိုတ်းၽိတ်းၵၼ်ၼႆလူးၼႆႉ ယိုတ်းၼိူဝ်ရုပ်ႈ ယိုတ်းၼိူဝ်ဝေႇတၼႃႇ ယိုတ်းၼိူဝ်သၺ်ႇၺႃႇ သင်ႇၶႃႇရ ဝိၺိၺ်ႇ တီႈဝေႇတၼႃႇၵေႃႈ ၵိုတ်းထၢင်ႇမၼ်ႈၵိုမ်း ၵိုတ်းထၢင်ႇ ပဵၼ်တူဝ်ၵဝ်ၶွင်ၵဝ်တႄႉ ၵိုတ်းထၢင်ႇဢုပ်ႉပိူင်ႇလႆႈ ၵိုတ်းထၢင်ႇၶျၢမ်းသႃႇ သၺ်ႇၺႃႇၵၢၼ်တွင်းၵေႃႈ ၵိုတ်းထၢင်ႇပဵၼ်ၶွင်ၵဝ်တႄႉ တႄႉၵၢၼ်တွင်းၵေႃႈ ပေႃးမီးၶၼ်ႇထႃႇႁႃႈပႃး မီးၵူႈဢၼ်ၼႃႇ မၼ်းၵေႃႈ ဢၼိၸ်ႉၸ တုၵ်ႉၶ ဢၼတ်ႉတ တုၵ်ႉၶ သဵတ်ႈၸႃႇ မိူၼ်ၵၼ်ၼႃႇ။ သင်ႇၶႃႇရၸဝ်ႈသေႃး သူၼ်းၶိုင်သၢင်ႈႁႃႈပွင်ၵေႃႈ ဝိူၼ်ၼၼ်ႉၼႃႇ ၼႃႈၵၢၼ်ၶၼ်ႇထႃႇႁႃႈပႃး ပေႃးမီးၶၼ်ႇထႃႇႁႃႈပႃးၵေႃႈ ဝိူၼ်ၵၼ်မူတ်း။ မၼ်းၵေႃႈ ဢၼိၸ်ႉၸ ဢမ်ႇၸဵမ်မႄး တုၵ်ႉၶ ၶၼ်ႇထႃႇသင်လႄႈ ဢၼတ်ႉတ ဢမ်ႇဢုပ်ႉပိူင်ႇလႆႈ မၼ်းၵေႃႈ တုၵ်ႉၶ သဵတ်ႈၸႃႇ။ ၸႂ်ႁူႉၵေႃႈ မိူၼ်ၼၼ်ၼႃႇ ၸႂ်ႁူႉၵေႃႈ ဢမ်ႇၸဵမ်မႄး မၼ်းၵေႃႈ ဢၼိၸ်ႉၸ တုၵ်ႉၶ ဢၼတ်ႉတ တုၵ်ႉၶ သဵတ်ႈၸႃႇ။ ႁဝ်းမႃးယိုတ်းပႅတ်ႈမူတ်းဢႃႈ တီႈဢၼိၸ်ႉၸ ဢမ်ႇၸဵမ်မႄး ႁဝ်းဝႃႈမၼ်ႈၵိုမ်း လုမ်းလႅဝ် တီႈတုၵ်ႉၶ ၶၼ်ႇထႃႇသင်လႄႈ ႁဝ်းဝႃႈၶျၢမ်းသႃႇ တီႈဢၼတ်ႉတ ဢမ်ႇဢုပ်ႉပိူင်ႇလႆႈ ႁဝ်းမႃးဢုပ်ႉပိူင်ႇလႆႈၼႆႉ ပဵၼ်ဢယုၽိပိူင်ႈ ၽြႃးပဵၼ်ၸဝ်ႈ ပဵၼ်တိတ်ႉထိ ဢွၵ်ႇၵၼ်ၼႃႇ။ တီႈၼိူဝ်ၶၼ်ႇထႃႇႁႃႈပႃး ဢဝ်မႃးပဵၼ်ၵဝ် ပဵၼ်ၵဝ်ၼႆ တႄႉၵႆႇတိတ်ႉထိၼႆႉ ႁဝ်းႁိမ်ႁွင်ႉဝႃႈ ၵဝ်ၵဝ် မၼ်းၸႂ်ႈၵဝ်တႄႉဢေႃႈ။ ပေႃးႁဝ်းဢဝ်ၺၢၼ်ႇတြႃးတူၺ်း တူဝ်ထူပ်းႁဝ်းၵေႃႈ ႁၼ်ဝႃႈ ဢၵျွင်းဢမ်ႇၸႂ်ႈၵဝ်ၼႆ။ ၸွင်ႇႁဝ်းႁၼ် ႁၼ်ၼေႃႈၼေႃႈ။ ႁၼ်ၵူႈၵေႃႉလူး ဢၵျွင်းဢမ်ႇၸႂ်ႈၵဝ်ၼႆ။ ပေႃးႁဝ်းယိုတ်းမႃးပဵၼ်ၵဝ် တီႈၼႆႈၵေႃႈ ပဵၼ်တၵ်ႉၵႃႇယတိတ်ႉထိၼႆၼႃႇ။ တီႈၼႆႈ ၶၼ်ႇထႃႇႁႃႈပႃးၼႆႉ ဢယူႇၽိတ်းပိူင်ႈပႅတ်ႈ။ ပေႃးမီးတၵ်ႉၵႃႇယတိတ်ႉထိၵေႃႈ ဢယူႇသိုပ်ႇယၢဝ်းၵေႃႈ မႃးထႅင်ႈဝႃႈ ၶႂ်ႈပဵၼ်ၽီပဵၼ်ၵူၼ်း ၶုၼ်ၽီၶုၼ်ၵူၼ်း ၼၢင်းၽီၼၢင်းၵူၼ်း တီႈၵႃႈၼၼ်ႉ ၶႂ်ႈၸႃမူတ်း တီႈၵႃႈၼိပ်ႉပၢၼ်ႇ ပႆႇၶႂ်ႈလႆႈဝႃႈ ၼႃႇ ႁဝ်းတၵ်ႉၵႃႇယတိတ်ႉထိဝႃႈ သဵၼ်ႈတၢင်းလွင်ႈဝႃႈ ဢၼ်ၼၼ်ႉ ၼိပ်ႉပၢၼ်ႇၵေႃႈ ဢမ်ႇလႆႈၵေႃႈ ၵူၺ်းၶႂ်ႈပဵၼ်ၽီပဵၼ်ၵူၼ်း တီႈၵႃႈ ဢုသေႇတတိတ်ႉထိ ဢၼ်ဝႃႈ ဢယူႇၶၢတ်ႇပုတ်း ပဵၼ်ၵၢၼ်မိူဝ်ႈ ပေႃးတၢႆၵေႃႈ တူၵ်း ဢပႄႇသီႇတီႈ တူၵ်းငရၢႆးပုၼ်ႉၼၼ်ႉ ဢယူႇၶၢတ်ႇပုတ်းၼၼ်ႉၼႃႇ လူဝ်ႇလႆႈပျေႃႇ မၼ်းပေႃးတၢႆယဝ်ႉဢႃႈ ၼႆၼႃႇ။ ၼၼ်ႉ ဢယူႇၶၢတ်ႇပုတ်း ဢုသေႇတတိတ်ႉထိ ပဵၼ်သဵၼ်ႈတၢင်းၸူမ်ၼႆႉ။ တိတ်ႉထိ ဢယူႇၽိတ်းပိူင်ႈၼႆႉ မီးပဵၼ် 62 ၼေႃႈ။ ဢၼ်လမ်ႇလွင်ႈၶိုၵ်ႉတႄႉ မီးသၢမ်တူဝ်ၼႆႉ။ သၢမ်တူဝ်ၼႆႉ ပေႃးၶဝ်ႈၸႂ်ၵေႃႈ ပဵၼ်ဝိပသ်သၼႃႇႁႅင်းယႂ်ႇပႅတ်ႈယဝ်ႉဢႃႈ။ ပေႃးႁဝ်းဢမ်ႇၶဝ်ႈၸႂ် ပေႃးၼႆ ပဵၼ်ဝိပသ်သၼႃႇႁႅင်းဢူၼ်ႈ။ ပေႃးႁႅင်းဢူၼ်ႈ ပေႃးၼႆၵေႃႈ မၼ်းၼၢၼ်းၶၢတ်ႇ တိတ်ႉထိ ဝိၸိၵိတ်ႉသႃႇၶွင်ႁဝ်း။ ပေႃးႁဝ်းပဵၼ်ဝိပသ်သၼႃႇႁႅင်းယႂ်ႇ ပေႃးၼႆၵေႃႈ ၵဵဝ်ႇၶၢတ်ႇ။ ပေႃးႁူႉဝႆႉ ပေႃးၼႆ မၼ်းပႆႇၶၢတ်ႇဢေႃႈ မၼ်းတႃႇပူႇၸႂ်လႄႈ ၶၢင်ႈဢဝ်လႃႈ။ ဢူၺ်း ႁိမ်ႁွင်ႉဝႃႈ ၵဝ်ၵေႃႈ မၼ်းၸႂ်ႈၵဝ်လူင်ၼႆ ႁၵ်းၵႂႃႇၵေႃႈယဝ်ႉလႄႈ ၵႅင်ႉၵႂႃႇၵေႃႈယဝ်ႉလႄႈ မႆႈၵႂႃႇၵေႃႈယဝ်ႉလႄႈ ၽႆးလုၵ်ႉႁႂ်ႈၵေႃႈယဝ်ႉ မႅင်ႈလႄႈ ၵဝ်မီးၼႃႈတီႈတူၺ်းဢႃႈမႃး ႁိမ်ႁွင်ႉဝႃႈ ၵဝ်ၵေႃႈ မၼ်းၸႂ်ႈၵဝ်လူင်ၼႆ ဢဝ်ၺၢၼ်ႇၽြႃးပဵၼ်ၸဝ်ႈသွၼ်ဝႆႉ လေႃးၵီႇမၵ်ႉၵႃႇႁႃႈပႃး ပူႇႁႃႈပႃး ႁႂ်ႈယၵ်ႉဢႃႈ ၼႃႈတီႈတႄႉ ဢဝ်မၼ်းၸႂ်ႈၵဝ်တႄႉဢေႃႈ မၼ်းပဵၼ်တုမ်ႇဢၼိၸ်ႉၸ ဢမ်ႇၸႂ်ႈ မႄးပဵၼ်လူႉ ပဵၼ်လူႉၼႄႁဝ်း မၼ်းၸႂ်ႈတူဝ်ၵဝ်ဢိတ်း ပိၺ်ႇၺႃႇလေႃးၵတႄႉ ႁွင်ႉဝႃႈၵဝ် ပေႃးဢဝ်တၢင်းထမ်ႇမဝႃႈ သဵၼ်ႈတၢင်းဢွၵ်ႇလွတ်ႈ တၢင်းၺၢၼ်ႇတႄႉ မၼ်းၸႂ်ႈၵဝ်ႁႂ်ႈဢိတ်းဢွင်ႇ ႁၼ်တူဝ်ထူပ်းႁူဝ်ၽင်မၼ်းၼႃႇ မၼ်းပဵၼ်တုၵ်ႉၶၼႄႁဝ်းၵေႃႈ ႁၼ်တူဝ်ထူပ်းႁူဝ် မၼ်းပဵၼ်ဢၼတ်ႉတ ဢမ်ႇဢုပ်ႉပိူင်ႇလႆႈ မၼ်းၵေႃႈႁၼ်တူဝ်ထူပ်းႁူဝ်ၽင်မၼ်းၼႃႇ တူၺ်းတိၵ်းတိၵ်းၼၼ်ႉၼႃႇ ထိုင်ပေႃးယုမ်ႇၽြႃးပဵၼ်ၸဝ်ႈတဵမ်ထူၼ်ႈၼႆ မၼ်းၼႆႉ ပဵၼ်ဝိပသ်သၼႃႇႁႅင်းယႂ်ႇၵႂႃႇယဝ်ႉၼႃႇ။ ဢၼ်ၸႂ်ၶႂ်ႈပျေႃႇၶႂ်ႈမူၼ်ႈ မိူင်းၽီမိူင်းၵူၼ်းတိၵ်းတိၵ်းၵေႃႈ မၼ်းဝၢင်းၵႂႃႇယဝ်ႉ ပဵၼ်ၵူၼ်းၵေႃႈဢမ်ႇလီ ပဵၼ်ၽီၵေႃႈဢမ်ႇၺႃး လူင်ၼႆႉ တုၵ်ႉၶၸဵတ်ႈၸႃႇလၢႆလၢႆၼႆႉ ပေႃးႁၼ်တူဝ်ထူပ်းတိၵ်းတိၵ်း ၶဝ်ၵေႃႈဢိမ်ႇၸႂ်ၼႃႇၼေႃႈ တုၵ်ႉၶတင်းၽႄတင်းၵုမ်ႇ ပဵၼ်ၶုၼ်ၽီၼၢင်းၽီၵေႃႈ တုၵ်ႉၶၸဵတ်ႈၸႃႇဝၼ်းၼႆႉ ၶုၼ်ၵူၼ်းၼၢင်းၵူၼ်းၵေႃႈ တုၵ်ႉၶၸဵတ်ႈၸႃႇဝၼ်းၼႆႉၼႆႉ ပဵၼ်တုၵ်ႉၶၸဵတ်ႈၸႃႇ မၼ်းတိုၼ်းလီႁဵတ်းဢိတ်းဢေႃႈၼေႃႈ။ တႃႇတေပဵၼ်ဢႃႇယုသိုပ်ႇယၢဝ်း ၶႂ်ႈပျေႃႇတိၵ်းတိၵ်းဢႃႈ ပဵၼ်သဵၼ်ႈတၢင်းလွင်ႈၼၼ်ႉ မၼ်းတေၼင်ႇၼႆလႃႇ တုၵ်ႉၶၸဵတ်ႈၸႃႇၼေႃႈ။ ပေႃးလူႇတိုဝ်ႉၼႆၵေႃႈ ၵႂႃႇၶိုၼ်းဝၢၼ်ႈၵဝ်ႇမိူင်းလႂ် ၶႅၼ်းတုၵ်ႉၶထႅင်ႈၼၼ်ႉၼႃႇ။ မႃးပဵၼ်ၽီပဵၼ်ၵူၼ်းဢေႃႈ ၼိုင်ႈၸႅပ်ႉၼိုင်ႈၵမ်း မႂ်းလူင် မၼ်းၸင်ႇတေပဵၼ်ၽီပဵၼ်ၵူၼ်းႁႂ်ႈၼႆ ၵူႈၸၢတ်ႈၸၢတ်ႈတူၺ်း။ ပေႃးတၢႆၼႂ်းလေႃးၽ တေႃးသ မေႃးႁၵေႃႈ ၵႂႃႇၶိုၼ်းၼႃႇ ၵႂႃႇၶိုၼ်းဢပႄႇသီႇတီႈယဝ်ႉလႃႇ။ တၢႆၼႂ်းတေႃးသ ၵႂႃႇငရၢႆး၊ တၢႆၼႂ်းလေႃးၽ ပဵၼ်ၽီတၢႆ၊ တၢႆၼႂ်းမေႃးႁ ပဵၼ်တိရိတ်ႉသၢၼ်ႇၼႆၼႃႇ။ မၼ်းၵႂႃႇၶိုၼ်းဝၢၼ်ႈၵဝ်ႇမိူင်းလင်တိၵ်းတိၵ်းဢႃႈ မၼ်းပဵၼ်တုၵ်ႉၶႁႂ်ႈၼၼ်ႉတိၵ်းတိၵ်း။ ၵွပ်ႈၼၼ်လႄႈ ႁဝ်းလူဝ်ႇတၢႆၼႂ်းၺၢၼ်ႇ၊ ႁဝ်းၽိုၵ်းၼႂ်းပုၼ်ႈၼႃႇ တၢႆၼႂ်းၺၢၼ်ႇ။ လၢႆဝႃႈ ဢဝ်တၢင်းတၢႆၼႂ်းဝဵင်းလႅၼ်ၶႅၼ်ၼၼ်ႉၼႃႇ ၵူၺ်းႁႂ်ႈၵၢၼ်တြႃးၼႆႉတႄႉ လူဝ်ႇၸႂ်လႆႈၶေႃးၶူမ်ႁၼ် လႆႈၵူႈၵေႃႉၼႆၼၼ်ႉၼႃႇ။ ပေႃးတၢင်းၸိူၵ်ႈတၢင်းထွမ်ႇၼႆႉ ၶဝ်ႈၸႂ်လႆႈ ပဵၼ်ဝိပသ်သၼႃႇႁႅင်းယႂ်ႇတီႈၼႆႈၶႃႈ။ ဢႃႇယုၵူၼ်းမိူဝ်ႈၶမ် လူဝ်ႇလႆႈပျေႃႇ မၼ်းပေႃးတၢႆယဝ်ႉၼႃႇ မၼ်းယဝ်ႉလႃႇ တၢႆမၼ်းယဝ်ႉၼႆဢႃႈ။ ထဝ်ႈၼႃႇမႃး ပေႃးထဝ်ႈမႄႈထဝ်ႈ မီးလုၵ်ႈလၢၼ်လွမ်တူၺ်းႁဝ်း ႁဝ်းတၢႆၵေႃႈ ႁဝ်းပူၼ်ႉဝူတ်ႈႁဝ်းဢႃႈ မၼ်းပူၼ်ႉႁႂ်ႈၸႃႉ ၵၢၼ်မၼ်းပလႄႇ ၵၢၼ်ဝိပသ်သၼႃႇ ၵၢၼ်မၵ်ႉၵၢင်ႇႁႂ်ႈႁၼ်တုၵ်ႉၶသုတ်းသီႇပွၵ်ႈ ႁႂ်ႈပဵၼ်ယၢၼ်းတႃႇ မၼ်းပူၼ်ႉဝူတ်ႈဢေႃႈ။ ၼႂ်းလေႃးၵႃႉမႃးပူၼ်ႉဝူတ်ႈဝႃႈ မၼ်းပူၼ်ႉဝူတ်ႈဢီႈသင်ဢႃႈ မၼ်းပူၼ်ႉဢၼ်သုသၵ်ႉၵႃႇ ဢၼ်ၵဵပ်းမၼ်းၵမ်းၼႆႉ ဢၼ်ႁဝ်းၵူတ်းတူၺ်းၼႆႉ ႁၼ်ပူၼ်ႉ ၵူၺ်းၼႃႇ တူဝ်ႁဝ်းမၼ်းပူၼ်ႉဢႃႈ ဝၢင်းၶၼ်ႇထႃႇၵူၼ်းႁဝ်းၵေႃႈမီးၼႂ်းမေႃႈၶၢင်ၵူၼ်းၼိုင်ႈ ၵေႃႈပဵၼ်တိရိတ်ႉသၢၼ်ႇၼိုင်ႈ ပဵၼ်ပိၵ်ႉတႃႇ ႁဝ်းဢမ်ႇႁၼ်ၸွမ်းႁဝ်းဢႃႈ ၵမ်းၵေႃႈပဵၼ်လူႉသုတ်းသီႇပွၵ်ႈ ပဵၼ်ယၢၼ်းတႃႇ မၼ်းပူၼ်ႉဝူတ်ႈလူင်ၼႆႉ ဢႃႇယုၶၢတ်ႇပုတ်းၼႆႉၵေႃႈ မႃးၵဝ်းႁဝ်းပႅတ်ႈ ပဵၼ်ဢႃႇယုၽိတ်းပိူင်ႈ ဢုသေႇတတိတ်ႉထိ ၵၢၼ်မႃးၵၢတ်ႈၽူႈယွၼ်း ၵၢၼ်မႃးၵၢတ်ႈၽူႈယွၼ်း ၵႃႈပၢႆတူၵ်းၵႂႃႇ ငရၢႆးပုၼ်ႉၼႃႇၼေႃႈ ပဵၼ်သဵၼ်ႈတၢင်းၸူမ်လူး ဢၼ်ၼႆႉမိူၵ်ႈၼႃႇ သဵၼ်ႈတၢင်းလွင်ႈ ႁႂ်ႈပဵၼ်ၽီပဵၼ်ၵူၼ်းတိၵ်းတိၵ်းၼၼ်ႉၼႃႇ ႁႂ်ႈၵၢၼ်တႃႇၼ ပုပ်ႉပ သိၼ်သလႃႉၼႆႉ ယွၼ်းပဵၼ်ၽီပဵၼ်ၵူၼ်းတိၵ်းတိၵ်း ၵူၺ်းၼႃႇ မၼ်းႁႂ်ႈပိူင်ႈလႆႈၼႆႉ ပိူင်ႈဝႆႉ တေတၢႆမႃး ပေႃးၼႆ ၸႂ်ၸပ်း ဢုၸ်ႉၸႃႇပိတ်ႉၸေး ပေႃးၼႆၵေႃႈ ပဵၼ်ပိၵ်ႉတႃႇၵႂႃႇထႅဝ် တေတၢႆမႃး ဢမ်ႇၶႂ်ႈၽၢတ်ႇလုၵ်ႈလၢင်းၼၢင်းမေး ၸဝ်ႈၽူဝ်ငိုၼ်းၶမ်းၼႆၵေႃႈ ၸႂ်တိတ်းၸႂ်ႁွႆႈၼႆ ပဵၼ်ပိၵ်ႉတႃႇ ၸႂ်လမ်သႂ်ၵမ်ႇ ပေႃးၼႆၵေႃႈ တုၵ်ႉငရၢႆးပႅတ်ႈထႅဝ် ၵၢၼ်တြႃးၵေႃႈ ဢမ်ႇၽိုၵ်းႁဵတ်းဝႆႉ ထိုင်ၵၼ်မူတ်းတၢႆ ပေႃးၼႆၵေႃႈ လူင်လူင်လိုမ်းလိုမ်း ပေႃးၼႆၵေႃႈ ပဵၼ်တိရိတ်ႉသၢၼ်ႇပႅတ်ႈထႅဝ် ၸွင်ႇလီၵူဝ် ႁဝ်းၽိုၵ်းၼႆႉ ၽိုၵ်းတၢႆၼႂ်းတြႃးၼႃႇ ဢၼ်ႁဝ်းႁႃးၼႆႉ ၸွင်ႇလီၵူဝ်ၼႃႇ ၵူဝ်ၼေႃႈ လူဝ်ႇတၢႆၼႂ်းတြႃးၼေႃႈ ၽိုၵ်းဝႆႉႁႅင်းၼႆ မေႃၼေႃႈ ပေႃးဢမ်ႇၽိုၵ်းၵၢၼ်တြႃး ပေႃးၼႆ လီၵူဝ်ၵႃႈႁိုဝ် လွင်ႈတၢႆလွင်ႈသီႇပိူင်ဢၼ်ဝႃႈၼၼ်ႉ ဢမ်ႇၶႂ်ႈၽၢတ်ႇ ဢမ်ႇၶႂ်ႈဝၢင်းပႅတ်ႈၶၼ်ႇထႃႇၸဝ်ႈၵဝ်ႇ ႁၵ်ႉမၼ်း ပိဝ်ပဵင်းသီယၢင်ႇ ၶိုင်သၢင်ႈႁၢင်ႈပွင်ပၼ် တင်းဝၼ်းတင်းဝၼ်း ၼုင်ႈပၼ် ပူၵ်းပၼ် ႁေႃႇပၼ် သုၵ်ႈပၼ် သီပၼ် ၵိၼ်ပၼ်မၼ်း ၸွမ်းၼင်ႇဢၼ်ၵျိူၵ်ႈႁႃပၼ်မၼ်း လုၵ်ႈၽႃႇၽႅၼ်သွင်ၵေႃႉၼေႃႈ ယုၵ်ႉလႄႈၼၢမ်ႇမၼ်း ၵဝ်ၵေႃႈႁၵ်ႉဢႃႈ ယုၵ်ႉၼၢမ်ႇပူႇပူႇၵေႃႈႁၵ်ႉ ယုၵ်ႉၼၢမ်ႇမႄႈသိၼ်ႁဝ်း မႄႈသိၼ်ႁဝ်းၵေႃႈႁၵ်ႉ ယုၵ်ႉၼၢမ်ႇပေႃႈသိၼ်ႁဝ်း ၸလူင်ႁဝ်းၵေႃႈႁၵ်ႉဢႃႈ ယုၵ်ႉၼၢမ်ႇၶွင်မၼ်း လုၵ်ႈၽႃႇၽႄႁဝ်းၼၼ်ႉၼႆၵေႃႈၼႃႇ မၼ်းဢဝ်ၼိၵ်ႈၸၢၵ်ႈပဵၼ်ပေႃႈမႄႈၼၼ်ႉၼႆႉ ပေႃးပဵၼ်ပေႃႈပဵၼ်မႄႈၵေႃႈ ၼိၵ်ႈၸၢၵ်ႈၼၼ်ႉၼႃႇ။ ယုၵ်ႉၼၢမ်ႇပူႇၵေႃႈ ၼိၵ်ႈၸၢၵ်ႈပူႇ၊ ယုၵ်ႉၼၢမ်ႇယေႃးၵီႇၶဝ်ၵေႃႈ ၼိၵ်ႈၸၢၵ်ႈယေႃးၵီႇၶဝ်ၼၼ်ႉၼႃႇ။ မၼ်းတိုၼ်းႁၵ်ႉႁဝ်းလေႃႇ ယုၵ်ႉၼၢမ်ႇၶၼ်ႇထႃႇၼႆႉ လုၵ်ႈၽႃႈပဵၼ်သွင်ၵေႃႉၼႆႉ။ ပေႃးႁဝ်းႁၼ်လွင်ႈၼိၵ်ႈၸၢၵ်ႈႁဝ်း ႁဝ်းၵေႃႈဢိမ်ႇၸၢၼ်ႇၼေႃႈၼေႃႈ။ ပေႃးႁဝ်းဢမ်ႇႁၼ်လွင်ႈၼိၵ်ႈၸၢၵ်ႈႁဝ်း ပေႃးၼႆ ႁဝ်းၵေႃႈပဵၼ်တတ်ႉတရတိတ်ႉထိဢိူဝ်ႈ။ ၸူဝ်ႈတီႈပဵၼ်ၵူၼ်းၼေႃႈ မၼ်းၵိူတ်ႇမႃးၵေႃႈတုၵ်ႉၶ ထဝ်ႈတုၵ်ႉၶ ပဵၼ်တုၵ်ႉၶ တၢႆတုၵ်ႉၶ လႆႈႁွင်ႉလႆႈႁႆႈလႆႈမႆႈ လႆႈၵိၼ်ၸွမ်းၵၼ်ၵေႃႈတုၵ်ႉၶ မၼ်းႁၼ်ၼေႃႈ။ ၵေႃႈႁၼ်ဝႃႈပဵၼ်ၽီၸေႃႇ ပဵၼ်ၶုၼ်ၽီၸေႃႇ ၼၢင်းၽီၸေႃႇ ၶုၼ်ၵူၼ်းၸေႃႇ ၼၢင်းၵူၼ်းၸေႃႇၼႆႉ ၵေႃႈႁဵတ်းၵၢၼ်တႃႇၼ ပႂ်ႉပႃးသိၼ်သီႇလ တေလႆႈမုင်ႈထိုင်ၼိပ်ႉပၢၼ်ႇ ၶျၢမ်းသႃႇ မုင်ႈႁႂ်ႈၵေႃႈယွၼ်းဢဝ်ထႅင်ႈၼၼ်ႉၼႃႇ။ ယွၼ်းပဵၼ်ၶုၼ်ၽီၶုၼ်ၵူၼ်း ၼၢင်းၽီၼၢင်းၵူၼ်းႁႃႉၼႆ ယွၼ်းၶဝ်ႈတွင်ႉထႅင်ႈ ယွၼ်းလႆႈတၢႆတီႈၶႃႈၼႆ ၼၼ်ႉၼႆႉ ဢထိပ်ႉပႄႇၼႆႉ ယွၼ်းႁႂ်ႈၺႃး လွင်ႈထဝ်ႈလွင်ႈပဵၼ်လွင်ႈတၢႆတီႈၶႃႈ ယွၼ်းႁႂ်ႈလႆႈႁႆႈၸွမ်းၵၼ်တီႈၶႃႈၼႆ ၼၼ်ႉၼႃႇ။ ပေႃးပွင်ႇသဵတ်ႈၸႃႇ ၸွင်ႇလီယွၼ်း လီယွၼ်းႁႂ်ႈဢိတ်းဢဝ်ၼေႃႈ။ ႁဝ်းလူႇၼႆႉၵေႃႈ ႁဝ်းၸွႆႈသႃႇသၼႃႇဢႃႈ ၼႃႈတီႈၶွင်ႁဝ်း တၢၼ်ႇႁႅင်းၽႂ်ႁႅင်းမၼ်း ႁႅင်းတူဝ်ႁႅင်းၸႂ်ႁႅင်းၺၢၼ်ႇ ႁႅင်းဢုတ်ႉၸႃႇၶူဝ်းၶွင် ပႃးၵၼ်မူၼ်ႈမူၼ်ႈသိူဝ်းသိူဝ်းႁဵတ်း ပဵၼ်တီႈယူႇတီႈသဝ်း ၽူႈလီၽူႈမျၢတ်ႈႁဝ်းလႃႈ။ သႃႇသၼႃႇၼၼ်ႉၵေႃႈ သႃႇသၼႃႇၼႆႉၵေႃႈ ထမ်းသွၼ်ၽြႃးပဵၼ်ၸဝ်ႈ ႁိူဝ်ႈႁိူင်းၵႃႈလႂ်ၵေႃႈ ပဵၼ်သႃႇသၼႃႇၵၼ်ၼၼ်ႉၼႄႇ။ ပဵၼ်တီႈႁဝ်းယူႇႁဝ်းၵိၼ်ၶိုၼ်းၼႆႉ ပဵၼ်တီႈၽူႈမႃးပႂ်ႉသီႇလသမႃႇထိပိၺ်ႇၺႃႇၶဝ် မႃးယူႇမႃးသဝ်းမႃးၵိၼ်မႃးႁဵတ်းၵၢၼ်တႃႇၼသီႇလ သမထဝိပသ်သၼႃႇလႃႈ သႃႇသၼႃႇၼၼ်ႉၵေႃႈ ၼၼ်ႉၼႃႇ ၼႃႈတီႈႁဝ်းၸွႆႈသႃႇသၼႃႇၼႆႉယဝ်ႉၼႃႇ ၼိပ်ႉပၢၼ်ႇလႆႈယွၼ်းဢဝ်ၵေႃႈ မၼ်းလႆႈဢေႃႈ။ ဢၼ်ႁဝ်းႁဵတ်းၼႆႉ မၼ်းလႆႈၼႆႉ မၼ်းၵေႃႈလႆႈၸွမ်း တင်းဝၼ်းတင်းဝၼ်းၼႃႇ ဢမ်ႇတၢပ်ႈယွၼ်း ပေႃးမွၵ်ႈဢုတ်ႉၸႃႇလေႃးၵီႇၼႆႉၼေႃႈ။ ႁဝ်းႁဵတ်းၵၢၼ်ဢၼ်သုင်သုတ်းၼႆႉၵေႃႈ ၸိူဝ်းမၵ်ႉၸိူဝ်းၽူဝ်လႆႈထႅင်ႈ ဢုတ်ႉၸႃႇလေႃးၵီႇၵေႃႈလႆႈ လေႃးၵုတ်ႉတရႃႇဢုတ်ႉၸႃႇၵေႃႈလႆႈဢဝ်ဢႃႈ။ မွၵ်ႈလေႃးၵီႇဢုတ်ႉၸႃႇၶႃႈလႃႇ လႆႈပၢႆးၺၢၼ်ႇ လေႃးၵုတ်ႉတရႃႇဢုတ်ႉၸႃႇ ဝႃႈၼႆ ပေႃးလႆႈၺၢၼ်ႇၵတ်းယဵၼ် ၸိူဝ်းမၵ်ႉၸိူဝ်းၽူဝ်ၵႂႃႇၸွမ်းဢႃႈ ၼႂ်းၵၢၼ်တႃႇၼသီႇလႁဝ်း ၸွင်ႇလီ ၸွင်ႇလီၸူမ်း သမ်ႉပေႃးမွၵ်ႈၵႃႈၼႆႉၼႃႇၼေႃႈ။ ၼႃႈၵၢၼ်မျၢတ်ႈၸိူဝ်းၼႆႉ တူၺ်း ၽြႃးပဵၼ်ၸဝ်ႈႁႃမႃးၼႆႉ ၸင်ႇတေတူၺ်းယႂ်ႇမႃးၵႃႈႁိုဝ်လႃႇ။ ႁဝ်းႁႃတၢႆၵိူတ်ႇ တၢႆၵိူတ်ႇမႃးၼႆႉ ပေႃးႁဝ်းမႃးၺႃးသေၸႃႇတြႃးၸိူဝ်းၼႆႉ ၸွင်ႇႁဝ်းတေလၵ်းလႅမ် တေႁတ်းႁၢၼ်ၼေႃႈ ဢမ်ႇၸႂ်ႈ။ မိူဝ်ႈလဵဝ် ၸွင်ႇႁဝ်းပႃးလၵ်းလႅမ် ၸွင်ႇႁဝ်းပႃးႁတ်းႁၢၼ် ၼႆႉၼႃႇ ၸၢင်ႈၵူဝ်ဢီႈသင် ႁဝ်းပႆႇမႃးသဵၼ်ႈတၢင်းၵၢမ်ႇ လူဝ်ႇၵူဝ်ၼေႃႈ လိူင်ႈမီးလိူင်ႈၽၢၼ်ၶွင်သဵၼ်ႈတၢင်းၵၢမ်ႇၼႆႉ ၽြႃးပဵၼ်ၸဝ်ႈ ၸႂ်ႉဢဝ်ၺၢၼ်ႇတတ်းၼႆႉၸိူင်ႉၼႆ ႁဝ်းတေၵႂႃႇၵူဝ်ႁႅင်းၵၢမ်ႇ မိူဝ်ႈႁဝ်းဢမ်ႇႁူႉဝႆႉၵွၼ်ႇၼေႃႈ ၵူဝ်ၵၢမ်ႇၼႃႇၼေႃႈ ထပ်းၵၢမ်ႇဢႃႈ မႄးၵၢမ်ႇဢႃႈ မႄးၸူဝ်ႇမႄးၵိၼ်းဢႃႈ သုၶူဝ်တႆးတဵၼ်းဝႃႈၼၼ်ႉၸိူင်ႉၼႆ ဢၼ်ၼၼ်ႉၵႂႃႇမႄးၵၢမ်ႇ ပေႃးၵၢမ်ႇမၼ်းၵႂႃႇပဵၼ်ဢီႈသင် ၵႂႃႇပဵၼ်ၸႃႇတိ ၵၢမ်ႇၼႆႉမၼ်းၵႂႃႇၼိပ်ႉပၢၼ်ႇၼေႃႈ ၶႂ်ႈမႄးၵႃႈႁိုဝ်မႄးၼေႃႈ ၵႃႇမပိတ်ႉသယႃႇၸႃႇတိၼႆႉၸိူင်ႉၼႆ ၸႃႇတိၵႃႈလႂ်မႄးဢူဝ်း ၸႃႇတိၵေႃႈ ၸရႃႇမရၼၼေႃႈ ၵေႃႈမႃးၸႃႇတိၼႃႇ ပေႃးၼႆ ဢမ်ႇၸႂ်ႈၼေႃႈ ၸႃႇတိၵေႃႈ ၸရႃႇမရၼဢႃႈ သဵၼ်ႈတၢင်းၶၼ်ႇထႃႇတႄႉ ဢၼ်ၽြႃးပဵၼ်ၸဝ်ႈ ၸႂ်ႉတႅပ်းၺၢၼ်ႇၼေႃႈ ဢဝ်ၺၢၼ်ႇတႅပ်းပႅတ်ႈၵၢမ်ႇ မၼ်းၵေႃႈပဵၼ်ဢႁေႃးသိၵၢမ်ႇဢႃႈၼေႃႈ ပေႃးဢမ်ႇဢဝ်ၺၢၼ်ႇတႅပ်း ၸွင်ႇတေပဵၼ်ဢႁေႃးသိၵၢမ်ႇလႆႈ မၼ်းပဵၼ်လႆႈၼေႃႈ လႆႈဢဝ်ၺၢၼ်ႇတႅပ်းၼႃႇ ၽြႃးပဵၼ်ၸဝ်ႈ ၸႂ်ႉဢဝ်ၺၢၼ်ႇတႅပ်း တႅပ်းၼိူဝ်ၶၼ်ႇထႃႇႁႃႈပႃးႁဝ်းၼႆႉ ၶိုၼ်းၼႆႉၼၼ်ႉ လႆႈဝႃႈ တႅပ်းၼိူဝ်ရုပ်ႈပဵၼ်လု ပဵၼ်လုၵေႃႈလႆႈ၊ တႅပ်းၼိူဝ်ဝေႇတၼႃႇပဵၼ်လုၵေႃႈလႆႈ၊ တႅပ်းၼိူဝ်ၸႂ်ပဵၼ်လုၵေႃႈလႆႈ။ ႁဝ်းၵျိူၵ်ႈဢၼ်လႂ် ႁဝ်းၵေႃႈတူၺ်းဢၼ်ၼၼ်ႉ၊ ၵျိူၵ်ႈဢၼ်လႂ်ၵေႃႈယၵ်ႉ မၵ်ႉဢၼ်လႂ်ၵေႃႈၵိၼ်ၼႆၼၼ်ႉၼေႃႈ။ ၸဝ်ႈသုၶမဝႃႈၼၼ်ႉ ၵျိူၵ်ႈဢၼ်လႂ်ၵေႃႈယၵ်ႉၸပ်းၸပ်းၵၼ်တိၵ်းတိၵ်းဢႃႈ။ ႁဝ်းမၵ်ႉဢၼ်လႂ်ၵေႃႈ ႁဝ်းၵိၼ်ဢၼ်ၼၼ်ႉတိၵ်းတိၵ်းဢႃႈ။ မၵ်ႉရုပ်ႈၼႆၵေႃႈ ၵိၼ်ရုပ်ႈတိၵ်းတေႃႇပေႃးသုတ်း၊ မၵ်ႉဝေႇတၼႃႇၵေႃႈ ၵိၼ်ဝေႇတၼႃႇတိၵ်းတေႃႇပေႃးသုတ်း၊ မၵ်ႉၸႂ်ၼႆၵေႃႈ ၵိၼ်ၸႂ်တိၵ်းတေႃႇပေႃးသုတ်းၼႆၼႃႇ။ ၵိၼ်တင်းယၵ်ႉဢၼ်လဵဝ်ၵၼ်ၶိုၼ်းၼႆႉ။ ၼၼ်ႉၼႃႇ ၺၢၼ်ႇႁဝ်းပွင်ႇသႅင်လႅင်းၼႃႇ ႁဝ်းယူႇၼႂ်းတြႃးၼႃႇ ၵႃႈၼၼ်ႉၼႃႇ ၵႂႃႇၸုပ်ႉၼုင်ႈၼၼ်ႉၼႃႇၵေႃႈ တြႃးမျၢတ်ႈပႃး ပႃးၵႂႃႇပႃးပႆ ၵူႈတႃႇသေႇဝႃႈ။ ဢၼ်ႁဝ်းၽိုၵ်းၵၢၼ်ၼႆႉ ၽိုၵ်းသမ်ႉႁႂ်ႈမၼ်းႁႂ်ႈပေႃးၶၢတ်ႇၶၢၼ်း ၶိုဝ်းဢၼ်ဢႃႇယုသိုပ်ႇယၢဝ်းၼၼ်ႉပေႃးၶၢတ်ႇ ဢႃႇယုၶၢတ်ႇပုၼ်ႉၼၼ်ႉပေႃးၶၢတ်ႇၼႆၼေႃႈ။ တိတ်ႉထိၼႆႉၼႃႇ ဢႃႇယုၽိတ်းပိူင်ၼၼ်ႉၼႃႇ လႆႈဝႃႈ ဢပႄႇသီႇတိၼႆႉ မၼ်းလီၵူဝ်လူင် လီၵူဝ်ၼႃႇ တိတ်ႉထိၼႆႉ တိတ်ႉထိဝိသိကိတ်ႉသႃႇၼႆႉ ပဵၼ်ၸိူဝ်ႉငရၢႆး ဢဝ်ၸိူဝ်ႉဢပႄႇသီႇတိဢဝ်ၼႃႇ ဢဝ်ႁဝ်းၵႂႃႇဢပႄႇတိတ်ႉထိ မၼ်းယွမ်းတူဝ်ၼႆႉ ၵွပ်ႈပိူဝ်ႈတိတ်ႉထိဝိသိကိတ်ႉသႃႇၼႆႉ ပေႃးၶႃသွင်ဢၼ်ၼႆႉၶၢတ်ႇယဝ်ႉ ပေႃးၼႆ ၶႂ်ႈမိူဝ်းပေႃးႁွင်ႉပေႃးႁႆႈၵေႃႈ ဢမ်ႇလႆႈဝႃႈၼႃႇ။ ၵဝ်ၶႂ်ႈမိူဝ်းငရၢႆးၼႃႇၼႆ မၼ်းဢမ်ႇလႆႈမိူဝ်းဝႃႈ။ ၵဝ်ၶႂ်ႈပဵၼ်တိရိတ်ႉသၢၼ်ႇၼႃႇ မၼ်းဢမ်ႇလႆႈပဵၼ်ၼႃႇဝႃႈ။ ၵဝ်ၶႂ်ႈပဵၼ်ပိတ်ႉၸႃႇဢသုရၵၢႆႇ မၼ်းဢမ်ႇလႆႈပဵၼ်ၼႃႇဝႃႈ။ ပေႃးတိတ်ႉထိဝိသိကိတ်ႉသႃႇၶၢတ်ႇယဝ်ႉ ၵွပ်ႈပိူဝ်ႈၶႃသွင်ဢၼ်ၼႆႉလႃႇ ဢပႄႇသီႇတိၼႆႉ မၼ်းလီၵူဝ် လီၵူဝ် ဢၼ်သူင်ႇပၼ်သွင်ဢၼ်ၼႆႉဢႃႈ တႄႉတႄႉ ၼႆ ၽြႃးပဵၼ်ၸဝ်ႈ ၸႂ်ႉတႅပ်းဢမ်ႇတၢင်ႇ ၼႂ်းၵိလေႇသႃႇ 10 ပႃးၼႆႉ သွင်ဢၼ်ၼႆႉ လႆႈၶၢတ်ႇဢမ်ႇတၢင်ႇၼႃႇ တိတ်ႉထိလႄႈ ဝိသိကိတ်ႉသႃႇ။ ဝိသိကိတ်ႉသႃႇ မၼ်းၵေႃႈ ၸႂ်ႉႁိုဝ်ၼေႃႈ ၸႂ်ႉႁိုဝ်ၼေႃႈၼၼ်ႉၼႃႇ။ ပေႃးပွင်ႇသဵတ်ႈၸႃႇ ၸွင်ႇတေမီးဢႃႈၼႃႇ မီးဢႃႈ မီးၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈၵူၺ်းဢႃႈ။ လိူဝ်ၽြႃး တြႃး သင်ႇၶႃႇၵေႃႈ ဢမ်ႇၸၢင်ႈလီယုၵ်ႉမိုဝ်းဝႆႈႁင် တႃႇတေပဵၼ်ဢရိယႃႇ မီးၼႂ်းသႃႇသၼႃႇၽြႃးပဵၼ်ၸဝ်ႈႁဝ်းၼႆႉၵူၺ်းဢႃႈ။ မိူဝ်ႈႁၼ်ပဵၼ်လုပဵၼ်လုၸွမ်းၵေႃႈ ႁဝ်းယုမ်ႇၽြႃးပဵၼ်ၸဝ်ႈလူး။ ၽြႃးပဵၼ်ၸဝ်ႈၼႆႉ မီးတႄႉ တြႃးမီးတႄႉ သင်ႇၶႃႇမျၢတ်ႈမီးတႄႉ ၼိပ်ႉပၢၼ်ႇၶျၢမ်းသႃႇၵေႃႈမီးတႄႉ ႁဝ်းၵေႃႈယုမ်ႇတဵမ်ထူၼ်ႈၵႂႃႇ။ ၸႂ်ႈႁိုဝ်ၼေႃႈ ၸႂ်ႈႁိုဝ်ၼေႃႈ ႁိုဝ်မီးဢႃႈ။ ပေႃးႁဝ်းပႆႇပွင်ႇသဵတ်ႈၸႃႇ ပႆႇယၵ်ႉတြႃးၼမ်ၼမ် ပႆႇႁၼ်တူဝ်ထူပ်းပေႃးၼႆ ပိူၼ်ႈဝႃႈဢၼ်လႂ်လီ ႁဝ်းၵေႃႈယုမ်ႇမိူၼ်ၼၼ်ႉလူင်းၵႂႃႇလေႃႈ။ ပိူၼ်ႈဝႃႈဝႆႈထမ်ႈလီ ႁဝ်းဝႆႈထမ်ႈ၊ ဝႆႈႁူးလီ ႁဝ်းဝႆႈႁူး၊ ဝႆႈလွၼ်ပူၵ်ႇလီ ႁဝ်းဝႆႈလွၼ်ပူၵ်ႇ၊ ႁဵတ်းလူင်းၵႂႃႇ ၵႃႈပွင်ႇၵႃႈပဵၼ်ၼၼ်ႉလေႃႈ။ ဢၼ်လူၼ်ႉဢၼ်လိူဝ်ၼမ်ၼႃႇၼၼ်ႉၼႃႇ။ ပေႃးဝႃႈႁဝ်းလၵ်းလႅမ်ၼႂ်းသဵတ်ႈၸႃႇတႄႉ မၼ်းထိုင်မီးလႃႇ ဢၼ်လီဝႆႉ ၽြႃးမျႃႉ တြႃးမျႃႉ သင်ႇၶႃႇမျႃႉ။ ပေႃးမႃးဢဝ်တႄႉတႄႉၵေႃႈ မီးၼႂ်းဢူၵ်းၼႂ်းၸႂ်ႁဝ်းမူတ်းယဝ်ႉ၊ ၽြႃးမျႃႉၵေႃႈ မီးၼႂ်းၸႂ်ႁဝ်း၊ တြႃးမျႃႉ သင်ႇၶႃႇမျႃႉ သြႃႇသမႃး ပေႃႈမႄႈ မီးၼႂ်းဢူၵ်းၼႂ်းၸႂ်ႁဝ်းတႃႇသေႇ၊ မီးၼႂ်းပဵၼ်လူႉမူတ်းမူတ်းယဝ်ႉဢႃႈ။ တႃႇၼမျႃႉၵေႃႈ မီးၼႂ်းၼၼ်ႉ၊ သီႇလ သမႃႇထိ ပိၺ်ႇၺႃႇ မီးၼႂ်းပဵၼ်လူႉမူတ်းယဝ်ႉ။ မျၢတ်ႈႁႂ်ႈၼႆႉၵေႃႈ ၸၢင်ႈမီးသင်ႁႃႉ၊ ဢၼ်လူၼ်ႉဢၼ်လိူဝ် ၸၢင်ႈမီးသင်၊ ၸွင်ႇတေလီမီး။ ဢၼ်လူၼ်ႉဢၼ်လိူဝ် ဢမ်ႇလူဝ်ႇမီးသင်ၼေႃႈ။ ပေႃးယဝ်ႉပဵၼ်လူႉ ပေႃးယဝ်ႉထိုင်ဢၼ်ၼႆႉ တြႃးမျႃႉၵေႃႈ မီးၼႂ်းပဵၼ်လူႉၼၼ်ႉၼႃႇ။ ၽြႃးမျႃႉၵေႃႈ မီးၼႂ်းၼၼ်ႉ၊ သင်ႇၶႃႇမျႃႉၵေႃႈ မီးၼႂ်းၼၼ်ႉ၊ သြႃႇသမႃး ပေႃႈမႄႈ မီးၼႂ်းပဵၼ်လူႉၼၼ်ႉၼႆႉ ၵေႃႈမျၢတ်ႈတီႈသုတ်းဢႃႈ။ တႃႇၼမျႃႉၵေႃႈ မီးၼႂ်းၼၼ်ႉ၊ သီႇလမျႃႉၵေႃႈ မီးၼႂ်းၼၼ်ႉ။ ၸႂ်ၼွမ်း ၸႂ်ၼွမ်းၼႆႉ ၵေႃႈၶၢတ်ႇၵၼ်ၼၼ်ႉၼႆႉ ၼႆဝႃႈ ဢႃႇယုၽိတ်းပိူင်လႄႈ တိတ်ႉထိ ဝိၸိၵိတ်ႉသႃႇ သွင်ဢၼ်ၼႆႉ တေလႆႈၶၢတ်ႇ။ ပေႃးၶၢတ်ႇယဝ်ႉ ပိၵ်ႉၽတ်းပူႇပေႇဝႆႉလႄႈ တီႈယူႇၼႂ်းသဵတ်ႈၸႃႇၼႆႉ ၸွမ်းၼင်ႇလႆႈႁေႃးပၼ်တြႃးၼႆႉ ႁႂ်ႈပဵၼ်ဢိင်ပဵၼ်ႁႅင်းၸွႆႈ ၸဝ်ႈၵျေးၸူးၵျၢင်ႉတြႃးၶဝ် ႁႂ်ႈလႆႈႁတ်းႁၢၼ် ႁႂ်ႈၵၢၼ်သုၼ်ႇတူဝ်ၸဝ်ႈၵဝ်ႇ ၼႂ်းၶၢဝ်းတၢင်း 10 ဝၼ်းၼႆႉ ႁႂ်ႈလႆႈမီးၺၢၼ်ႇလႄႈ ၽၢႆႇၽႂ်းၸဝ်ႈဢိူၺ်း ႁႂ်ႈလႆႈႁၼ်ပဵၼ်လူႉသုတ်း ၼိပ်ႉပၢၼ်ႇ ၽုတ်းမႃး သိုပ်ႇၼႃႈတႃတႃၵၼ် ၶၼ်ၶၼ်ၽႂ်းၽႂ်း ၼႂ်းၶၢဝ်းတၢင်း 10 ဝၼ်းၼႆႉ ၵူႈၵေႃႉသေၵမ်းလူၺ်ႈတႃႉ။ ဢဝ် ပေႃးမိူၼ်ၽႄႈမဵတ်ႉတႃႇၼေႃႈ ဢၼ်ႁဝ်းၶႃႈ လႆႈႁဵတ်းၵၢၼ်တႃႇၼၼႆႉလႄႈသင်၊ လႆႈႁပ်ႉၶၢမ်ႇသိၼ်သီႇလၼႆႉလႄႈသင်၊ လႆႈႁဵတ်းၵၢၼ်တြႃး သမထဝိပသ်သၼႃႇၼႆႉလႄႈသင်၊ လႆႈထွမ်ႇတြႃး လႆႈႁေႃးတြႃးၼႆႉလႄႈသင်၊ ဢၼ်လႆႈႁဵတ်းၵၢၼ်လီမႃးၸိူဝ်းၼႆႉ ၵုသူဝ်ႇၽွၼ်းလီမၼ်း မီးမႃးၼမ်ယႂ်ႇထၢၼ်ႈႁိုဝ်ၼႆၵေႃႈ ႁဝ်းၶႃႈတၵ်းယိုၼ်ႈမႅင်ႇၽႄပၼ် ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ၸဝ်ႈမႄႈၼၢင်းမိူင်း ၽႃႉၸၢႆးၽႃႉယိင်းတင်းသဵင်ႈလႄႈ ပေႃႈမႄႈၸဝ်ႈၵျေးၸူး ၸဝ်ႈၶူးဢႃႇၸရိယ ၺႃႇတိၵႃႇ ႁူမ်ႈလူၺ်ႈ ၽီတေဝႃႇသိၵျႃး ႁွမ်းပႃး ၶုၼ်သၢင်သႁမ်ပတိ ၸႃႉၵႂႃႇ ၽီလီၽီထွတ်ႈၽီမျၢတ်ႈ ၽီပႂ်ႉသႃႇသၼႃႇ မုၼ်ၶမ်းၽြႃးပဵၼ်ၸဝ်ႈႁဝ်းလႄႈ ဢိၵ်ႇလူၺ်ႈ ၵႃႈပဵၼ်သတ်ႉတဝႃႇ ဢၼ်မီးၼႂ်းသၵ်ႉၵျႃႇဝရႃႇ ဢၼၼ်ႇတသၵ်ႉၵျႃႇဝရႃႇ ၸိူဝ်းၼႆႉတင်းမူတ်းတင်းသဵင်ႈ ၵုသူဝ်ႇတၢင်းလီ ဢၼ်ႁဝ်းၶႃႈ ယိုၼ်ႈမႅင်ႇၽႄၵႂႃႇၼႆႉ ႁႂ်ႈလႆႈၽဵင်ႇပဵင်းၵၼ်သေ ဢွၼ်ၵၼ်သႃႇထု သႃႇထု ဢၼုမေႃးတၼႃႇ ႁူမ်ၸူမ်းၸွမ်းဢဝ် ႁင်းၽႂ်ႁင်းမၼ်း သေၵမ်းလူၺ်ႈတႃႉ။ သႃႇထု သႃႇထု သႃႇထု။ သပ်ႉပေႇ သတ်ႉတႃႇ ဢဝေႇရႃႇ ႁွၼ်ႇတု။ သပ်ႉပေႇ သတ်ႉတႃႇ ဢပျႃႇပၸႃႇ ႁွၼ်ႇတု။ သပ်ႉပေႇ သတ်ႉတႃႇ ဢၼီႇၵႃႇ ႁွၼ်ႇတု။ သပ်ႉပေႇ သတ်ႉတႃႇ သုၶီႇ ဢတ်ႉတၼင်ႇ ပတိႁရၼ်ႇတု။ 3 မူင်းၶိုင်ႈ ႁဝ်းလုၵ်ႉၵၢင်ၼႂ် ၸဝ်ႈလူင်ႁဝ်း တေတွႆႇၶလွင်းၼေႃႈ၊ 3 မူင်းၶိုင်ႈတွႆႇ ၵေႃႈ ဝဝ်ႈတူဝ်ဝဝ်ႈၸိုင် သုၵ်ႈၼႃႈလၢင်ႉတႃၵေႃႈ မႃးၼင်ႈတြႃးၵၼ်ၼႃႇ။ ၸႃႉၶႂ်ႈၼင်ႈတီႈၵျွင်းၵေႃႈလႆႈၼေႃႈ၊ ၵႂႃႇယၢပ်ႇမႃးယၢပ်ႇၵေႃႈ ၼင်ႈတီႈၵျွင်းၵေႃႈလႆႈ၊ ၸႃႉၶႂ်ႈမႃးၼင်ႈတီႈၼႆႈၼႆႉၵေႃႈလႆႈၼႃႇ။ ၵွပ်ႈပိူဝ်ႈႁဝ်းၵေႃႈ ပဵၼ်ၵူၼ်းၵဝ်ႇၵၼ်ၵူႈၵေႃႉဢႃႈ၊ ႁဝ်းၵေႃႈ မေႃၵၢၼ်တင်းၽႂ်မၼ်း။ ၽဵင်းတႄႇဝႃႈ ႁဝ်းမႃးပွႆႇပႅတ်ႈ ၽြႃးတၢၼ်ႇ ၼဵၵ်ႉၶမပၢႆႈ ဢွၵ်ႇမႃးၼႂ်းထိူၼ်ႇၵမ်ႇမၵုင်ႇ ဢႃႇယု 5 ပၢႆး ထၢင်ႇႁၢင်ႈမႃး ႁဵတ်းၵၢၼ်သုၼ်ႇတူဝ်ႁဝ်း 10 ဝၼ်းၼႃႇ။ ပေႃးလႆႈၼမ်ႉၺၢတ်ႈၼမ်ၼမ် လႆႈၸိူဝ်းမၢၵ်ႈၸိူဝ်းၽူႈၼမ်ၼမ်ၼႃႇ။ ႁဝ်းၵေႃႈ ၶႂ်ႈလွတ်ႈလၢတ်ႈၵၼ်ၵူႈၵေႃႉ မေႃၵၢၼ်တင်းၽႂ်မၼ်း။ 3 မူင်းၶိုင်ႈ ႁဝ်းလုၵ်ႉ ပေႃး 6 မူင်းၵေႃႈ မႄးတႃႇၶဝ်ႈ ၵိၼ်ၶွင်မဝ် ၶွင်တွင်ႉဢႃႈၼေႃႈ။ မီးသင်ၵေႃႈၵိၼ် ပႃးၵၼ်ၵိၼ်။ ၸဝ်ႈဢၼ်ဝေႇယႃႇဝိတ်ႉၸၼႆႉၵေႃႈ ပႃးၵၼ်ႁဵတ်းဝႆႉ ၵေႃႉသွင်ၵေႃႉၼႆႉ ၽႂ်ၶၢမ်ႇတႃႇပုၼ်ႉၵေႃႈၶၢမ်ႇႁေ ၸႅၵ်ႇဝၼ်းၵၼ်ၵေႃႈလႆႈ။ ဝၼ်းသွင်ၵေႃႉၼႆႉ သၢမ်ၵေႃႉၼႆႉ ၵေႃႈလႆႈ။ ၵွပ်ႈပိူဝ်ႈႁဝ်းမီးဝေႇယႃႇဝိတ်ႉၸဝႆႉ။ ၵမ်းၼႆႉ ႁဝ်း 8 မူင်းၼႆႉၵေႃႈ ၶိုၼ်ႈၼင်ႈတြႃးထႅင်ႈ။ 10 မူင်းၶိုင်ႈၼႆႉၵေႃႈ မႄးတႃႇၶဝ်ႈ။ 12 မူင်းၼႆႉ ၶိုၼ်ႈၼင်ႈတြႃး ၽႄႇမဵတ်ႉတႃႇ ၽႄႇမဵတ်ႉတႃႇပၼ် ပေႃႈမႄႈပီႈၼွင်ႉ သူၼ်ၼိူဝ်သိူဝ်ႈၶိူဝ်းႁဝ်း တႆးၵေႃႉတႆးသႄႈႁဝ်းၼႆႉၼေႃႈ၊ ၵေႃႉႁၵ်ႉၵေႃႉၸင်းႁဝ်းၼႆႉ ၽႄႇပဵၼ်ၵေႃႉပဵၼ်ၵေႃႉၼေႃႈ။ ပေႃႈႁဝ်းၼႆႉၵေႃႈ ႁႂ်ႈပေႃႈၸဝ်ႈၵျေးၸူးၶႃႈ တူဝ်ၸဝ်ႈသွင်ပႃး လႆႈၵိၼ် လႆႈၵိၼ်သေၵမ်း။ ၶိုၼ်ႈၼႃႈပေႃႈႁဝ်းၵေႃႈ မႃးတူၵ်းၵၼ်ၼႂ်းၸႂ်ၵႂၢမ်းႁူႉႁဝ်း။ မႄႈႁဝ်းၼႆႉၵေႃႈ မႃးတူဝ်းၽၼ်ႇဝႆႉ ၸႂ်ၵႂၢမ်းႁူႉၼႆႉ ၸွမ်းၼင်ႇႁဝ်းမေႃဝႃႈၼၼ်ႉၼေႃႈ။ လႆႈပဵၼ်ပၢၵ်ႇသွင်ပၢၵ်ႇၵေႃႈ ယိင်ႈၶႅၼ်းလီဢႃႈ။ တႃၼွၼ်းႁဝ်းၵေႃႈ တေဢမ်ႇၶဝ်ႈ သေမႄႈတၢႆယဝ်ႉ ႁဝ်းၵေႃႈ သိုပ်ႇၼင်ႈတြႃးၵႂႃႇထႅင်ႈလႆႈၼႆ။ ပေႃႈမႄႈႁဝ်း ဢၼ်လူမ်ႉႁၢႆတၢႆၵႂႃႇၵေႃႈ ဝႃႈၼေႃႈ ပေႃႈမႄႈႁဝ်းၶႃႈ ၵူႈၸဝ်ႈသွင်ပႃး လႆႈၵတ်းယဵၼ် လွတ်ႈၽေးၶဵၼ်သေၵမ်း၊ လႆႈၵိူတ်ႇႁူပ်ႉထူပ်းၺႃး သႃႇသၼႃႇ ဢၼ်ၸႅတ်ႈဢၼ်မၢၼ်ႇသေၵမ်း။ ႁဝ်းၶႂ်ႈဝႃႈၼမ်ၼမ်ၵေႃႈလႆႈ ဝႃႈၵိၼ်ၵိၼ်ၵေႃႈလႆႈ။ မူၺ်ႇပၼ် ပေႃႈႁဝ်း မႄႈႁဝ်း ပီႈႁဝ်း ၼွင်ႉႁဝ်း လုၵ်ႈႁဝ်း မေးႁဝ်း ၽူဝ်ႁဝ်း တႆးၵေႃႉတႆးသႄႈႁဝ်း သြႃႇသမႃးႁဝ်းၼႆႉ မူၺ်ႇပၼ် ႁႂ်ႈသမႃႇထိႁဝ်းလႆႈၵႂႃႇ ၼႂ်းမဵတ်ႉတႃႇတြႃး။ ပေႃး 2 မူင်းၶိုင်ႈၼႆႉ ႁဝ်းထွမ်ႇႁေႃးတြႃးထႅင်ႈ ၸႅတ်ႈတြႃးထႅင်ႈၼႆၼေႃႈ။ ၸႃႉၶႂ်ႈထၢမ်တြႃးၵေႃႈလႆႈ ပေႃးႁေႃးတြႃးယဝ်ႉၼေႃႈ။ 6 မူင်း ႁဝ်းၶိုၼ်းၼင်ႈတြႃးထႅင်ႈ။ ႁဝ်းတေလႆႈယိူၼ်ႉတၢင်းလၢတ်ႈဢိတ်းၼိုင်ႈၼေႃႈ၊ ယိူၼ်ႉတႃၼွၼ်းႁဝ်း ၵိၼ်ၵိၼ်ၼွၼ်းၵိၼ် လၢတ်ႈၵိၼ် ႁဵတ်းၵၢၼ်ၼမ်ၼမ်ၼႆၼေႃႈ။ ပဵၼ်ပုၼ်ႈတႃႇသုၼ်ႇတူဝ်ၶွင်ႁဝ်း ဢမ်ႇၸႂ်ႈၶီႈထီႇဢီႈသင်။ ဢၼ်တီႈႁဝ်းၵိၼ်ၵိၼ်ၼႆႉၵေႃႈ တဵၵ်းၶိုၼ်းၼီႇဝရၼ ထိၼမိတ်ႉထၼီႇဝရၼၼႆႉ ဢဝ်ႁေႃးၵၢၼ်မႃးၵၢတ်ႈၽူဝ်ႇမႃး ၵူႈၸၢတ်ႈၸၢတ်ႈ ပဵၼ်ႁူဝ်ထၢပ်ႈၼၼ်ႉၼေႃႈ။ ၵုမ်ႇပေႃးၵိၼ်ၼမ်ၵေႃႈ ၼွၼ်းၼမ်ၼၼ်ႉၼႃႇ။ တႄႇဝႃႈ မွင်ယူႇတွင်ႉႁဝ်းၵေႃႈလႆႈဢႃႈ။ ပေႃးလူၺ်ႈသြႃႇၵေႃႈ ဢမ်ႇလူဝ်ႇလၢတ်ႈတေႃႇၽႂ်ၼေႃႈ၊ လူၺ်ႈပူႇၵေႃႈ ဢမ်ႇလူဝ်ႇလၢတ်ႈတေႃႇၽႂ် လူဝ်ႇယိူၼ်ႉၵၼ်။ ပေႃးတေယေႃးၵီႇဢဝ်ႁဵတ်းၶဝ်ႈႁဵတ်းၽၵ်းၼႆၵေႃႈ ပေႃးဢမ်ႇၸၢင်ႈႁဵတ်းၵေႃႈ လၢတ်ႈတေႃႇၵၼ်ႁေ ႁိုဝ်ပေႃးဢုပ်ႇၵၼ်ယဝ်ႉ ႁဵတ်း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  ယႃႇပေႁဵတ်းၼႃႇ။ ဝၢင်းထဝ်ႈ ဝၢင်းထဝ်ႈၼႆႉ ယႂ်ႇၵေႃႈယႂ်ႇၸႃႉ ၵႂႃႇယႃႉပိူၼ်ႈၵေႃႈ ဢမ်ႇႁူႉတူဝ်။ မၢင်ပွၵ်ႈ ပူႇလႆႈၵႂႃႇယိၼ်းမႅၼ်ႈ မီးၼႃႇ။ ပေႃးတူၺ်းတၢင်းၼွၵ်ႈတႄႉလႄႈ ၽူႈႁူႉၸႃႉ ပိူၼ်ႈၼႃႇ တၢင်းၼႂ်းမၼ်းႁူႉ ယႃႉတူဝ်ၸဝ်ႈၵဝ်ႇၵေႃႈ ယႃႉပႃးပိူၼ်ႈၼႆ မီး ၸိူင်ႉၼႆ ပူႇၵေႃႈႁၼ်ဢေႃႈ။ ၵူၺ်းၶႂ်ႈဝႃႈ ၵူၺ်းယႃႉပူႇတႄႉ ၵူၺ်းယႃႉတေပၢႆႈတေၽၢၵ်ႇၵၼ် ပေႃးၸေႃႇၼေႃႈ။ ယႃႇပေပေႃးပဵၼ်မေး ၸဝ်ႈၵျေးၸူးၼႃႇၼႃႇ ႁႂ်ႈလႆႈႁၵ်ႉၵၼ်လႆႈဝႃႈ တူဝ်ႁဝ်းၵေႃႈႁႂ်ႈလီ ၼေႃႈ ပိူၼ်ႈၵေႃႈႁႂ်ႈလီ ႁႂ်ႈထိင်းဢိၼ်ႇသရေႇႁႅင်းၽႂ်မၼ်း ဢိၼ်ႇသရေႇႁႃႈပႃးၼႆႉၼႃႇၼေႃႈ ဢိၼ်ႇသရေႇႁႂ်ႈမီးႁႅင်း ထိင်းသိၼ်ႁူသိၼ်တႃ သိၼ်သူပ်း သိၼ်ၸႂ် ပႃႈၼႃႈပႃႈလင် ယႃႇပေဝူၼ်ႉႁၢင်ႈ ဢဝ်ယူႇၸွမ်းပိတ်ႉၸုပၢၼ်ႇၼေႃႈ ၶိုဝ်းသမႃႇထိႁဝ်းမီးႁႅင်း ပူႇႁႃႈပႃးႁဝ်းမီးႁႅင်း ပေႃးဢိၼ်ႇသရေႇႁဝ်းမီးႁႅင်းၵေႃႈ ပူႇႁႃႈပႃးႁဝ်းမီးႁႅင်း ပေႃးပူႇႁႃႈပႃးမီးႁႅင်းၵေႃႈ ၺၢၼ်ႇႁဝ်းၵေႃႈၽၢႆလႄႈၼေႃႈ မၵ်ႉၵၢင်ႇႁဝ်းၵေႃႈၽၢႆလႄႈ ပေႃးၽၢႆတႅပ်းၵိလေႇသႃႇလႆႈလူး ၼၼ်ႉၼႃႇ ပုၼ်ႈတႃႇႁဝ်းၵေႃႈလီ ပိူၼ်ႈၵေႃႈလီၼႆ လူၺ်ႈပူႇၵေႃႈ ဢမ်ႇတၢပ်ႈလူဝ်ႇလၢတ်ႈၽႂ် ၶႂ်ႈထၢမ်ၵေႃႈ မႃးထၢမ်တီႈပူႇ လူဝ်ႇယၢင်ႇၵေႃႈ မႃးလၢတ်ႈတီႈပူႇ ပဵၼ်ႁႃ သင်ဝႃႈမီး ဝေႇယႃႇဝိတ်ႉၸႃႇၼႆၵေႃႈ ပေႃးမီးၵေႃႉၶၢမ်ႇၵေႃႈ ပေႃးႁူႉဝႃႈ မိူဝ်ႈၽုၵ်ႈမိူဝ်ႈႁိုဝ်းၵႂႃႇ ဢဝ်ၵူၼ်းမႃးၼမ်ၼႆၵေႃႈ ယုမ်ႇမီး ပေႃးဢမ်ႇမီးၵေႃႈ တၵႃႇႁဝ်း တၢင်းႁိူၼ်းပိူၼ်ႈမႃးလူႇၼႆ ၸမ်ပဵၼ်လႆႈၸွႆးၼေႃႈ။ ၵွပ်ႈပိူဝ်ႈၵူၼ်းဝေႇယႃႇဝိတ်ႉၸႃႇ ပိူၼ်ႈလုၵ်ႉတၢင်းႁိူၼ်းမႃးၼႆ ပိူၼ်ႈၵေႃႈဢမ်ႇၶႂ်ႈႁူႉ ပိူၼ်ႈၵေႃႈမႃးၸူးႁဝ်းၵူၼ်းၵဝ်ႇလႆႈတီႈၵႃႈ ႁဝ်းႁဵတ်းၼႆၵေႃႈ ႁဝ်းၵေႃႈယၵ်ႉပဵၼ်လုၵ်ႈပဵၼ်လုၵ်ႈပႆႁေ ယၵ်ႉၸွမ်းတြႃး ယူႇၸွမ်းတြႃး မၼ်းၵေႃႈဢမ်ႇပဵၼ်သင် မၼ်းၸင်ႇလႆႈႁဵတ်းႁူႉတၢင်းဝၼ်းၼေႃႈ။ ဢၼ်ႁဵတ်းႁူႉတၢင်းဝၼ်းၵေႃႈ ပႃးၵမ်ႁဝ်းဢမ်ႇမေႃၽႅၼ်ၵၢၼ်ၼႆ ဢၼ်ပူႇၶႂ်ႈဝႃႈတႄႉ ႁဵတ်းလူၼ်ႉႁဵတ်းလိူဝ် ႁဵတ်းၼမ်ၵိၼ်သဵင်ႈ ႁဵတ်းႁိုင်တၢၼ်ႇတၢၼ်ႇၼႆ ပေႃးၵိၼ်ၼႆလီၼႃႇ ၼႆႁဵတ်း တေၸႂ်မႃးၶွင် မႄႈၶွင်ဢုပ်ႉဢူင်မႃးပၼ်ပူႇဝႆႉဝၼ်းၵေႃႈႁဵတ်း ယႃႇမႃးၵိုၼ်းၵႂႃႇၼႃႇ ႁဵတ်းႁိုင်မွၵ်ႈပေႃးၵိၼ်ၼႆ ပေႃးႁဵတ်းၼမ်မၼ်းၵေႃႈတုၵ်ႉၶၼမ်လူး မၼ်းပႃးၵမ်ၽႂ်လူး ပႃးၵမ်ႁဝ်းဢႃႈ ႁဵတ်းၵိၼ်ၵႄႇ မၼ်းၶူတ်ႉ ႁဝ်းၵေႃႈလၵ်ႉတူၺ်းလူး ႁဝ်းၶူတ်ႉမွၵ်ႈ ၼိုင်ႈၵေႃႉၼႆႉ ၵိၼ်မွၵ်ႈၵၢင်ႈ ႁဝ်းႁူႉလူး ႁဵတ်းၼမ်ၵေႃႈ ႁဝ်းထွၵ်ႇပႅတ်ႈၼမ်ၼႆ ႁၢမ်ႈၽႂ်ႁိုဝ် ႁဝ်းႁိုဝ် မိူၼ်ၸိူင်ႉတီႈပူႇလၢတ်ႈတႃႇသေႇၼႆႉ ၶူတ်ႉမႃးတေႃႇၵၼ်ဝၢၼ်ႇလဵဝ်ၵေႃႈလႆႈလူး ဢၼ်ၼၼ်ႉၸိုင်တႄႉ ယႃႇဢဝ်မႃးၼမ် ၼႆလၢတ်ႈၵႂၢမ်းတႆးတေႃႇၵၼ်ၼၼ်ႉ ၶၢင်ႈၼႆႉ ဢူဝ်ႈ ၼႆႉၸႂ်ႈဢဝ်မႃး ႁႂ်ႈမႃးတဵမ်ဝၢၼ်ႇ ယုၵ်ႉမႃးၵၼ်ၵူၵ်ႉဢႃႈ တီႈတႄႉ ပေႃးဢဝ် တၢင်းဢဝ်ဝႆႉ တၢင်းယုၵ်ႉၵႂႃႇၶိုၼ်းၵေႃႈ မိူၼ်ၵၼ်ၼႄႇၼႃႇ သမ်ႉမႃးမဵဝ်းဢဝ်လေႃးၵၼ် တၢၼ်ႇတၢၼ်ႇၵေႃႈလႆႈဢႃႈ ၼၼ်ႉၼႃႇ ႁဝ်းႁဵတ်းဢဝ်တြႃးပဵၼ်ယႂ်ႇၼႃႇ တြႃးပဵၼ်ယႂ်ႇ မိူဝ်ႈႁဝ်းဢမ်ႇသိုပ်ႇဝႃႈ ႁဝ်းၵေႃႈၵိၼ်ၸေႃႇၸေႃႇ ပေႃးႁဝ်းဢဝ်သိုပ်ႇၼႆ ႁဝ်းၵေႃႈဢဝ်တြႃးပဵၼ်ယႂ်ႇ ၵေႃႉသွင်ၵေႃႉ သၢမ်ၵေႃႉၼႆႉၵေႃႈ ၸွႆႈၵၼ်ၼႆ ပေႃးယဝ်ႉၵေႃႈ ႁဵတ်းၵၢၼ်ၵၼ်ၼႃႇ ပေႃးမႃး ၼင်ႇႁိုဝ်တေမီးဝႄႈၸဝ်ႈတၢင်ႇၼႃးၼႆႉၵေႃႈ ပဵၼ်ၸွႆႈႁေႃးထႅင်ႈ မိူဝ်ႈၽုၵ်ႈမိူဝ်ႈၵေႃႈ ႁႃထႅင်ႈၸဝ်ႈတၢင်ႇၼႃးတၢင်းၼွၵ်ႈ ၼႂ်းၶၢဝ်းတၢင်း 10 ပၼ်းႁိုင်ၵေႃႈမီးၼႆႉ ၵေႃႈႁႃတူၺ်း မိူဝ်ႈၽွင်းမီးၼႆႉ ႁဝ်းၵေႃႈ ဢွၼ်ၵၼ်ႁဵတ်းႁေ ဢွၼ်ၵၼ်ၵေႃႈ လႄႈၵၼ်ႁဵတ်းႁေ 3 မူင်းၶိုင်ႈလုၵ်ႉ 6 မူင်း မႄႈတႃႇၶဝ်ႈ 8 မူင်း ၶိုၼ်ႈယၵ်ႉတြႃးထႅင်ႈ 12 မူင်း 10 မူင်းၶိုင်ႈ မႄႈတႃႇၶဝ်ႈ ၵိၼ်ၶဝ်ႈထႅင်ႈ 12 မူင်း ၽႄႈမဵတ်ႉတႃႇ 2 မူင်းၶိုင်ႈ ထွမ်ႇတြႃး 6 မူင်း ၶဝ်ႈၵျွင်းထႅင်ႈ ၼႆၼေႃႈ။ ဢၼ်ၼၼ်ႉၼႃႇ ႁဝ်းယိူၼ်ႉၵၼ်ႁင်းၽႂ်မၼ်း ႁဝ်းယိူၼ်ႉၵၼ်လႆႈၵေႃႈလီ ပေႃးဢမ်ႇယိူၼ်ႉၵၼ်လႆႈ ပေႃးၼၼ် ပေႃးၵေႃႉလၢတ်ႈဢိၼ်ႇ ၵေႃႉလၢတ်ႈဢွၼ်ႇ မၼ်းတႅၵ်ႇၵႂႃႇၵမ်းလဵဝ် လိုမ်းတူဝ်ၵမ်းလဵဝ်ၼႃႇ လိုမ်းတူဝ်ၵမ်းလဵဝ်ဢႃႈ။ မၢင်ပွၵ်ႈၼႆႉ ၸႂ်ယႃႉပၼ်တႃၼွၼ်း လၢတ်ႈတႄႉ ပေႃးပူႇလၢတ်ႈၵမ်းဢွင်ႇႁႆႈပၼ် ႁူႉလၢႆၵမ်းပႅတ်ႈ တၢင်းၼွၵ်ႈ မႃးယႃႉပူႇပႅတ်ႈပူႇလႆႈၵိုတ်းပႅတ်ႈ မၢင်ပွၵ်ႈၼႃႇ ဢမ်ႇၽိူဝ်ႇပိူင်တေပွင်ႇ ဢမ်ႇၶႂ်ႈဢုပ်ႇၽႂ်တိၵ်းတိူဝ်ႉ ပေႃးပူႇထၢမ် ၸိုဝ်ႈၵေႃႈၶႂ်ႈလၢတ်ႈဢႃႈ မွၵ်ႈၵႃႈၼႃႈၼႆႉၵေႃႈလႆႈဢႃႈ တီႈတႄႉ မၢင်ပွၵ်ႈၵေႃႈ ယႃႉပၼ်တႃၼွၼ်းၵၼ် ငဝ်ၼႃႇပူၼ်ႉ ဢၼ်ၼၼ်ႉ ႁဝ်းလူဝ်ႇလၵ်းလႅမ်ၼေႃႈ။ ႁူႉၸၵ်းပိူၼ်ႈၸႂ်ႁဝ်း ပိူၼ်ႈႁဝ်းႁိုဝ်လီ ႁဝ်းၵေႃႈႁိုဝ်လီ ႁဝ်းယႃႇပေယႃႉၵၼ်။ ၶဝ်ႈၶဝ်ႈဢွၵ်ႇဢွၵ်ႇၼႆႉ ၵူႈမီးသတိၼေႃႈ၊ ႁဝ်းၵေႃႈမီးသတိ ယေႃးၵီႇၵဝ်ႇၵူႈၵေႃႉၼေႃႈ။ ၼူတ်ႈထူင်ယၢင် သုၵ်ႉသုၵ်ႉသၵ်ႉသၵ်ႉ ၸိူဝ်းလႂ်သင် ထွင်ႇၾႆးထၢတ်ႈ ၽတ်ႉထၼႃႇၵၼ် ၸိူဝ်းလႂ်သင် ၸၢတ်ႈတၢင်ႇႁႅင်းႁႅင်း ၸိူဝ်းလႂ်သင်ၼႆၼေႃႈ။ ႁႂ်ႈၵျၢမ်းၵျၢမ်းၵႂႃႇၵေႃႈ ဢဝ်သတိၼႆႉ ပဵၼ်လုၵ်ႈပဵၼ်လုၵ်ႈ မတ်ႉၵူတ်းႁဝ်း ၵျၢမ်းၵျၢမ်း ႁႂ်ႈၵႂႃႇႁင်းၽႂ်မၼ်းၼႆႉ ၵႂႃႇလၢၵ်ႈလၢၵ်ႈလွႆးလွႆး။ မိူဝ်ႈႁဝ်းၵႂႃႇၼႆႉၵေႃႈ ၵူမ်ႈႁူဝ် ယႃႇပဵၼ်လုၵ်ႈပဵၼ်လုၵ်ႈၼေႃႈ၊ ဢမ်ႇလူဝ်ႇဝၢႆႇသၢႆႉဝၢႆႇၶႂႃ မုင်ႈၵႂႃႇႁႂ်ႈ ႁဝ်းပႆၼႆႉၵေႃႈ ႁႂ်ႈႁၼ်ပဵၼ်လုၵ်ႈ၊ မိူဝ်ႈႁဝ်းပႆၼႆႉ ႁဝ်းယိၼ်းဢဝ်ၼႆႉၵေႃႈ ပဵၼ်လုၵ်ႈဝႃႈ၊ ႁဝ်းႁၼ်ၽၢတ်ႇတႃႁဝ်း ယိၼ်းၵေႃႈ ပဵၼ်လုၵ်ႈဝႃႈၼႆႉ ႁဝ်းပဵၼ်လုၵ်ႈတႅပ်းပႅတ်ႈတိၵ်းတိၵ်း။ ၼႆႉမၼ်းၸႂ်ႈၸိူင်ႉၼၼ်လႄႈ ႁႂ်ႈဝႃႈ ဢဝ်သိုဝ်ႉဝႃႈ ၼႃႈႁဝ်းမုင်ႈဝၢႆႇၵႂႃႇ တူၺ်းသုင်ၼႃႇ ယႃႇပေတူၺ်းသုင် ပိူၼ်ႈတူၺ်းမွၵ်ႈ 4 သွၵ်ႇတၢင်းၼႃႈ တေဢမ်ႇလႆႈတူၺ်းသုင် ပိူၼ်ႈသႅၵ်ႇသႅၵ်ႇမႃးဝႃႈ တူၺ်းၼႃႈပိူၼ်ႈၼေႃႈ ၵမ်းလႆႈႁၼ်ၼႃႈၵေႃႈဢမ်ႇပေႃး ဢၼ်ၼၼ်ႉဝႆႉသတိၵၼ် ယႃႇပေႁဵတ်း။ မၼ်းလိူင်ႈမၼ်းၸိူင်းႁႅင်းၵႃႈ ႁဵတ်းႁႂ်ႈႁဝ်းမီးဢိၼ်ႇသရေႇ။ ပေႃးဢိၼ်ႇသရေႇမီးၵေႃႈ ပူဝ်ႇႁဝ်းၵေႃႈမီးႁႅင်းၼေႃႈ။ ပေႃးပူဝ်ႇႁဝ်းမီးႁႅင်း မိတ်ႈမၢၵ်ႇၵၢင်ႇႁဝ်းၵေႃႈ မၼ်းၽၢႆႇ၊ ပေႃးဢမ်ႇၽၢႆႇ မၼ်းၵေႃႈဢမ်ႇတတ်းလႆႈ ပေႃးဝႃႈ မေႃတႄႉ မေႃၵၢၼ် မၼ်းတတ်းလႆႈၼႃႇ။ ႁဝ်းလူဝ်ႇတတ်းလႆႈၼႃႇၼေႃႈ။ ဢၼ်ၼၼ်ႉၼႆႉ မႄးလၢတ်ႈပၼ်ၵႂၢမ်းႁူႉၵၼ်ၼေႃႈ။ ဢၼ်ၼၼ်ႉတႄႉ ဢဝ်ၵမ်ၼင်ႈလႆႈၼေႃႈ။ ပေႃးလိူဝ်ဝေးလႃးၼႆႉတႄႉ ၼင်ႈလႆႈ၊ ၼင်ႈတေႃႇမိူဝ်ႈလႅင်းၵေႃႈလႆႈ၊ ၵေႃႉသွင်ၵေႃႉၼႆႉၵေႃႈ ၸူးၵၼ်ၼင်ႈၵေႃႈလႆႈ။ မိူဝ်ႈၼွၼ်းၼႆႉၵေႃႈ ႁႂ်ႈလပ်းၵႂႃႇၼႂ်းတြႃး၊ တိုၼ်ႇမႃးၵေႃႈ ႁႂ်ႈႁူႉၼႆၼေႃႈ။ မိူဝ်ႈႁဝ်းၵိၼ်ၼႆႉၵေႃႈ ႁႂ်ႈ မိူဝ်ႈယၵ်ႉပဵၼ်လုၵ်ႈပဵၼ်လုၵ်ႈ ၵိၼ် ၵိၼ်ၼႂ်းတြႃးၼႆႉ။ သၵူတ်ႉလွႆးလဵင်း ဢၢပ်ႇၼမ်ႉဢၢပ်ႇၼွင် ၵူႈတီႈတီႈ ႁဵတ်းၶဝ်ႈႁဵတ်းၽၵ်း ႁႂ်ႈယူႇၸွမ်းတြႃး၊ ၽယႃးယၢမ်းယၵ်ႉပဵၼ်လုၵ်ႈ ၸပ်းၸပ်းၵၼ်တိၵ်းတိၵ်း။ ၸိူဝ်းဝႃႈ ၸႂ်ႁဝ်းၽုင်ႉၵႂႃႇၼႆၵေႃႈ ၽုင်ႉၵႂႃႇၵေႃႈလႆႈ ၵေႃႈၸွမ်းယၵ်ႉပဵၼ်လုၵ်ႈၵႂႃႇတိၵ်းတိၵ်းၼႆ။ ဢဝ်ပဵၼ်လုၵ်ႈတႅပ်းပႅတ်ႈ တႅပ်းပႅတ်ႈတိၵ်းတိၵ်းၼေႃႈ။ လီၵေႃႈပဵၼ်လုၵ်ႈ ႁၢႆႉၵေႃႈပဵၼ်လုၵ်ႈ တုၵ်ႉၶသၸ်ႉၸႃႇၵေႃႈယဝ်ႉၼႆ။ ဢဝ်ၸိူင်ႉၼၼ် တႅပ်းတိၵ်းတိၵ်း ၼႆၸိူင်ႉၼၼ်ၼေႃႈ။